မႂ်ႇသုင် ၶၢဝ်းယၢမ်း ၵၢင်ၼႂ်လႃႈၶႃႈၼေႃႈ၊ 8 မူင်း 29 ၼႃးထီး ၸိုင်ႈထႆးၶႃႈ။ ၶႃႈတႅမ်ႈဝႆႉ ႁူဝ်ၶေႃႈမၼ်းဝႃႈ ပဵၼ်ၵူၼ်းယႃႇၶႂ်ႈတၢႆ ယူႇလၢႆယႃႇၶႂ်ႈမီးငိုၼ်း ၼႆႉပဵၼ်တိုၼ်း ၼႆႉပဵၼ် ၽဵင်ႇတိုၼ်းပဵၼ်သၽႃႇဝၼႆၶႃႈၼေႃႈ။ ပေႃးၶႃႈယူႇလၢႆသေလႄႈ ၶႂ်ႈမီးငိုၼ်း တေႁဵတ်းႁိုဝ်မီးၶႃႈၼေႃႈ။ ပဵၼ်ၵူၼ်းယႃႇၶႂ်ႈတၢႆ ဢၼ်ၶႃႈဝႃႈၼၼ်ႉ ႁဝ်းၶႃႈၶႂ်ႈတၢႆၵေႃႈ ပေႃးဢမ်ႇထိုင်ဝၼ်းမၼ်း ဢမ်ႇတၢႆၶႃႈၼေႃႈ။ ဢမ်ႇၶႂ်ႈတၢႆသေတႃႉၼႆၵေႃႈ ပေႃးထိုင်ဝၼ်းမၼ်း ယူႇလၢႆ ၼွၼ်းဝၼ်းသေလႄႈ တၢႆၵႂႃႇၵေႃႈမီး၊ ၼွၼ်းၵၢင်ၶိုၼ်းသေလႄႈ တၢႆၵႂႃႇၵေႃႈမီးၶႃႈ။ ၼႆႉပဵၼ်ၽဵင်ႇတိုၼ်းပဵၼ်သၽႃႇဝမိူင်းၵူၼ်းၼေႃႈၶႃႈၼေႃႈ။ မၢင်ၵေႃႉ မၢင်ၵူၼ်း သဵင်ၵွင်ႈသဵင်မၢၵ်ႇ သမ်ႉပေႃးပၼ်ႇ ႁွပ်ႈတူဝ်ႁွပ်ႈၶိင်း ယင်းဢမ်ႇတၢႆ သၢႆၸႂ်ယင်းတိုၵ်ႉၵိုတ်းယူႇၵေႃႈမီးၶႃႈၼေႃႈ။ မၢင်ၵေႃႉမၢင်ၵူၼ်း ပဵၼ်ၽူႈမၢၵ်ႈၵူၼ်းမီး လွင်ႈၵူဝ်တၢႆတႄႉ ၼမ်ၼႃႇၶႃႈၼေႃႈ။ ၵႂႃႇတၢင်းလႂ်ၶီႇၶိူင်ႈမိၼ် ၵႂႃႇတၢင်းလႂ်ၶီႇလူတ်ႉၶီႇၵႃး ဢၼ်ၶိုၵ်ႉၶႅမ်ႉ ဢၼ်ၵႄႈဢၼ်ၶႅၼ်ႇလၢႆလၢႆ သမ်ႉဝႃႈလူတ်ႉၵႃး ၵႂႃႇပိၼ်ႈၵႂႃႇလူမ်ႉၵႂႃႇတူၵ်းလုၵ်းတူၵ်းလဝ်ၵေႃႈ လူတ်ႉၵႃးၼၼ်ႉပဵၼ်ၸႃႉဢၼ် ဢမ်ႇၵွႆလႆႈငၢႆႈငၢႆႈ ဢမ်ႇႁႄႉလႆႈသၢႆၸႂ် ၵေႃႉဢၼ်ၶီႇမၼ်းၵေႃႈယင်းမီးၶႃႈၼေႃႈ။ မၢၵ်ႇၵွင်ႈယိုဝ်းလူတ်ႉၵႃးၼၼ်ႉ ဢမ်ႇၶဝ်ႈၵေႃႈမီးၶႃႈ။ ပိူၼ်ႈႁဵတ်းမႃး တႃႇၵႅတ်ႇၶႄသၢႆၸႂ်ၵူၼ်းၵူဝ်တၢႆၶႃႈ။ ၸိူဝ်းပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆႉ ပိူၼ်ႈသိုဝ်ႉလူတ်ႉသိုဝ်ႉၵႃး သိုဝ်ႉမႃးၶီႇ ပဵၼ်ၸႃႉဢၼ်ၶိုၵ်ႉၶႅမ်ႉ ပဵၼ်ၸႃႉဢၼ်ႁႄႉၵင်ႈလႆႈ ၽေးပဵၼ်လၢႆလွင်ႈဝူၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၸွင်ႇၶဝ်လၢတ်ႈတၢင်းတၢႆၶႃႈ ၸႃႉဢၼ်ၵူဝ်တၢႆၼႆႉ ဢမ်ႇလွတ်ႈၶႃႈၼေႃႈ။ ထိုင်ဝၼ်းမၼ်းမႃးၵေႃႈ တၢႆမိူၼ်ၵၼ်။ ၸဝ်ႈဝုၼ်ယႂ်ႇၶုၼ်ႁေႃၶမ်း ပိူင်ၼမ်ႉငမ်းလိၼ်ယင်း ၼွၼ်းၽေး ယင်းသဵင်ႈၵၢမ်ႇသုတ်းမုၼ်ၵႂႃႇ ပႅတ်ႈ ၼႂ်းႁၢင်ႈၼႂ်းႁေႃ ၼႂ်းဝၢၼ်ႈၼႂ်းမိူင်းၶႃႈၼေႃႈ။ ဢၼ်ၼႆႉပဵၼ်ၽဵင်ႇတိုၼ်းပဵၼ်မိူင်းၵူၼ်းဢေႃႈၶႃႈ။ ၵမ်းၼႆႉ ယူႇလၢႆသေလႄႈ ၶႂ်ႈမီးငိုၼ်း ဢၼ်ၼႆႉၵေႃႈ ပဵၼ်ၽဵင်ႇတိုၼ်းပဵၼ်ၶႃႈ။ တေဢဝ်လွင်ႈၽဵင်ႇတိုၼ်းပဵၼ် ဢၼ်ပေႃးၽဵင်ႇတိုၼ်းပဵၼ်ၼႆႉ မၼ်းပဵၼ်မႃးၸွမ်းၽဵင်ႇမၼ်းတိုၼ်းမၼ်းၶႃႈ။ ပေႃးငဝ်ႈတိုၼ်းမၼ်းပဵၼ်ၸိူင်ႉႁိုဝ်ၵေႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ႁဝ်းၶႃႈယူႇလၢႆသေလႄႈ ၶႂ်ႈမီးငိုၼ်းၼႆႉ ပွင်ႇဝႃႈ ႁဝ်းၶႃႈဢမ်ႇၶႂ်ႈမီးငိုၼ်းၶႃႈ။ ပေႃးယူႇလၢႆ ငိုၼ်းတေႁိုဝ်မႃးၶႃႈ။ ႁဝ်းမီးငိုၼ်းမီးၶမ်း ပေႃးၶႃႈဢမ်ႇၵႃႉဢမ်ႇၶၢႆၼႆၵေႃႈ ငိုၼ်းၵေႃႈမီးယူႇၵႃႈၼၼ်ႉၼႆၶႃႈ။ ပေႃးၶႃႈယူႇလၢႆၵၼ်ၼႃႇ။ ၵမ်းၼႆႉၵေႃႈ မႃးၵဝ်မီးငိုၼ်းမီးၶမ်းၵႃႈၼၼ်ႉၵႃႈၼၼ်ႉၼႆ ၵဝ်ယူႇလၢႆတိၵ်းတိၵ်းၼႆ သေလႄႈ ဢမ်ႇၵႃႉဢမ်ႇၶၢႆ ဢမ်ႇပိၼ်ႇဢမ်ႇဝၢႆႇၵေႃႈ တေႁိုဝ်မီးမႃးထႅင်ႈၶႃႈ၊ မီးမႃးထႅင်ႈၵၼ်ၼေႃႈ။ ၵမ်းၼႆႉ လၢတ်ႈလွင်ႈ တၢင်းဝူၼ်ႉတၢင်းႁူႉၶႃႈၼေႃႈ၊ တၢင်းဝူၼ်ႉၵဝ်ၸဝ်ႈၵဝ်ႇ တၢင်းႁူႉၸဝ်ႈၵဝ်ႇ လႆႈႁဵၼ်းလႆႈသွၼ်မႃး ဢွင်ႇၸၼ်ႉၸွမ် ဢၼ်ၼႆႉၼႃႇ ဢွင်ႇ MBA MA ပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇ ပရိၺ်ႇၺႃႇၽၢႆႇၵၢၼ်ဝၢၼ်ႈၵၢၼ်မိူင်း ပရိၺ်ႇၺႃႇၽၢႆႇ တမ်းရူတ်ႇ တႁၢၼ်ၼႃႇ ပရိၺ်ႇၺႃႇၽၢႆႇယၢင်ႇလႂ် မၼ်းတေမီး တီႈဢၼ်ၸဝ်ႈၵဝ်ႇႁဵၼ်းၽၢႆႇလႂ်ၼၼ်ႉၶႃႈၼေႃႈ။ ၼႂ်းပရိၺ်ႇၺႃႇထူဝ်းၵႅဝ်ႈ ဢဵၵ်ႇၵႅဝ်ႈၶႃႈၼေႃႈ၊ တီႈၵႅဝ်ႈၶႃႈ။ မၼ်းတေပဵၼ်ၸိူင်ႉၼႆ မီးမႃးၸိူင်ႉၼႆသေယဝ်ႉလႄႈ သင်ဝႃႈၸဝ်ႈၵဝ်ႇၼႆႉ မီးတၢင်းႁူႉယဝ်ႉၼႆ ၸဝ်ႈၵဝ်ႇၼႆႉ ဢွင်ႇမႃးတွၵ်ႇတိူဝ်ႇတွၵ်ႇတႃႇလူင်ၼႆ ၸဝ်ႈၵဝ်ႇဢမ်ႇသွၵ်ႈႁႃတၢင်းႁူႉၸဝ်ႈၵဝ်ႇထႅင်ႈၵေႃႈ မိူၼ်ဝႃႈၸဝ်ႈၵဝ်ႇ ဢမ်ႇႁႃတၢင်းႁူႉမႃးမႂ်ႇမႂ်ႇၵေႃႈ မိူၼ်ၼင်ႇဝႃႈ မီးဢၼ်ၵဝ်ႇၵဝ်ႇဝႆႉၶႃႈၼႃႇ။ ၸွင်ႇတေၽိူမ်ႉထႅမ်မႃးၶႃႈ ဢမ်ႇၽိူမ်ႉထႅမ်မႃးၶႃႈ။ ၸဝ်ႈၵဝ်ႇၼႆႉ ပဵၼ်ၵူၼ်းႁူႉၵူၼ်းၵျၢင်ႉ ၼႂ်းမိူင်းၵူၼ်းလူင်ၼႆႉ ၵႂႃႇႁေႃးတြႃးတီႈလႂ်ၵေႃႈ ပိူၼ်ႈထွမ်ႇ၊ ၵႂႃႇႁဵတ်းပၢင်ၵုမ်တီႈလႂ်ၵေႃႈ ပိူၼ်ႈထွမ်ႇ၊ ပိူၼ်ႈၼပ်ႉယမ်ဢဝ်ၶေႃႈၵႂၢမ်း ၸဝ်ႈၵဝ်ႇသင်ႇသွၼ် ပွၼ်ႈပၼ်ၸိူဝ်းၼၼ်ႉ တင်းမူတ်းတင်းသဵင်ႈသေတႃႉၼႆၵေႃႈ ပေႃးၸဝ်ႈၵဝ်ႇသမ်ႉ ဢမ်ႇသွၵ်ႈႁႃတၢင်းႁူႉမႂ်ႇမႂ်ႇမႃးထႅင်ႈ တၢင်းႁူႉဢၼ်ၵျႃႉဢၼ်ၶႅၼ်ႇ ဢၼ်ၶိုတ်းၸွမ်းၵၢပ်ႈၸွမ်းပၢၼ်ၼၼ်ႉ ၸွင်ႇမၼ်းတေမႃးထႅင်ႈၶႃႈ။ ဢမ်ႇမႃး။ ယွၼ်ႉပိူဝ်ႈၼႆလႄႈ ပေႃးႁႃဢဝ်ၸိူဝ်းၼႆႉမႃးထတ်းသၢင် ၽိင်ႈတိုၼ်းပဵၼ်ၼၼ်ႉၼႆ မၼ်းပဵၼ်ၸွမ်းၽိင်ႈမၼ်းၵမ်းလဵဝ်ၶႃႈၼေႃႈ။ ၵမ်းၼႆႉ ပေႃးလၢတ်ႈၸိူဝ်းၼႆႉၵေႃႈ ၶႃႈတေဢဝ်ပိူင်တႅၵ်ႈ ၵၢၼ်ႁႆႈၵၢၼ်သူၼ်ၵၢၼ်ၼႃးမႃးတႅၵ်ႈၶႃႈၼေႃႈ။ ၶႃႈၽုၵ်ႇၶဝ်ႈၵၢပ်ႇၵူႈပီ ၽုၵ်ႇထၢၼ်ႇလႂ်ၵေႃႈ ဢမ်ႇၶႂ်ႈလီယဝ်ႉ။ ပေႃးၶႃႈတိုၵ်ႉၽုၵ်ႇၶဝ်ႈၵၢပ်ႇတႄႉတႄႉၵေႃႈ မၢႆထိုင်ဝႃႈ ၸဝ်ႈၵဝ်ႇၼၼ်ႉၵေႃႈ တေႁိုဝ် တူၵ်းတွၼ်းမႃးလႄႈ လႅၵ်ႈလၢႆႈမႃး ႁႂ်ႈမၼ်းၵျႃႉလိူဝ်ၵဝ်ႇၶႃႈ၊ ဢမ်ႇၵျႃႉၶႃႈ။ ႁူႉယူႇဝႃႈ ၽုၵ်ႇၵူႈပီ မၼ်းၶႂ်ႈလီၶဝ်ႈၵၢပ်ႇၼႆႉ ႁဝ်းၽုၵ်ႇၶဝ်ႈၵၢပ်ႇတီႈၵေႃႈ ၸွင်ႇမၼ်းတေတူဝ်ႈတွၼ်းမႃးၶႃႈ။ လူဝ်ႇလႅၵ်ႈလၢႆႈၸိူဝ်ႉၽၼ်းမၼ်းၶႃႈ၊ လူဝ်ႇလႅၵ်ႈလၢႆႈဢၼ်ၶိုၵ်ႉဢၼ်ၵျၢမ်ႇမႃးၽုၵ်ႇၶႃႈ ၸႂ်ႈၶႃႈ။ ၼင်ႇႁိုဝ်မၼ်းတေၶႅမ်ႉမႃး ပီၼႆႉႁဝ်းႁႃး ႁဵတ်းမႃးပဵၼ် သဵင်ႈပဵၼ်ၵႃႈႁိုဝ် ၼမ်ႉမျၢတ်ႈၼမ်ႉတွၼ်းမၼ်း ဢမ်ႇမီးၼမ် ဢမ်ႇႁၼ်လီသင်မႃးၼႆ ႁဝ်းႁႃးလူဝ်ႇလႅၵ်ႈလၢႆႈဢေႃႈၶႃႈ။ လွင်ႈတႃႇတေလႅၵ်ႈလၢႆႈၼၼ်ႉ ပႆႇလႅၵ်ႈလၢႆႈသမ်ႉဝႃႈ ၵူဝ်မၼ်းပဵၼ်ၼၼ် ၵူဝ်မၼ်းပဵၼ်ၼႆ။ ပေႃးၶႃႈတိုၵ်ႉမီးတၢင်းၵူဝ်ၼႆ တွၼ်ႈတႃႇတေလႅၵ်ႈလၢႆႈဢီႈသင်ၵေႃႈ ဢမ်ႇလႅၵ်ႈလၢႆႈလႆႈ။ မၢင်ပွၵ်ႈမၢင်လႂ် ႁဝ်းၶႃႈတေလႅၵ်ႈလၢႆႈၼႆႉ ၵူဝ်မၼ်းမိူၼ်ၼင်ႇဢၼ်ၵဝ်ႇ ၵူဝ်မၼ်းမိူၼ်ၼင်ႇဢၼ်လႆႈပူၼ်ႉမႃး ၵူဝ်မၼ်းၼႃႇလိူဝ်ၼႆႉၼႆ ယင်းပႆႇႁဵတ်းပေႃးၵူဝ်ၼႆႉ ဢမ်ႇမီးဢီႈသင်ၶိုပ်ႈၼႃႈလႆႈၶႃႈ။ မၢင်ပွၵ်ႈမၢင်လႂ် ဢၼ်ၶႃႈဝႃႈ ပဵၼ်ၵူၼ်းယၢပ်ႇၶႂ်ႈတၢႆမႃးၼၼ်ႉၼႆႉ ပေႃးသုၵ်ႉႁူဝ်သုၵ်ႉၸႂ်မႃး မၢင်ပွၵ်ႈမၢင်လႂ် ပႃးတင်းၶႃႈ တႃႇလီတၢႆလႃႈ ၶႂ်ႈတၢႆၼႃႇ ၶႃႈၼေႃႈ။ ၵႂၢမ်းၸိူဝ်းဢၼ်ဝႃႈ ၶႂ်ႈတၢႆၼႆႉ မၼ်းပဵၼ်တီႈႁၢၼ်ႉၸႂ် ႁၢၼ်ႉၸႂ်ၵႂႃႇၸူၵ်ႈယၢပ်ႇၸူၵ်ႈၵမ်းဝႆႉၵၼ်ၼေႃႈ။ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉ ပေႃးမၼ်း တႃႇမီးတၢင်းႁူၵ်ႉႁူသုၵ်ႉၸႂ်မႃးၼမ်ၼႆ လိူဝ်သေဝႃႈၶႂ်ႈတၢႆ လိူဝ်သေ မၼ်းၶႂ်ႈႁဵတ်းသင်ၶႃႈၼေႃႈ။ ၵူၼ်းၵေႃႉဝႃႈၶႂ်ႈတၢႆၼႆႉ မၼ်းမိူၼ်ဝႃႈ လွင်ႈဢၵျၢမ်ႇ လွင်ႈဢၺၢၼ်ႇ လွင်ႈဢၼ်တေႁဵတ်း ၵူႈလွင်ႈလွင်ႈၵႂႃႇတၢင်းၼႃႈၼႆႉ မၼ်းမီးတၢင်းယိူင်းဢၢၼ်းသင်ၶႃႈ ၵူၼ်းၶႂ်ႈတၢႆ။ ဢမ်ႇဝႃႈပိူၼ်ႈ ပႃးႁဝ်းၶႃႈ ပေႃးဝူၼ်ႉၸိူင်ႉၼႆ မၢင်ပွၵ်ႈမၢင်လႂ် ႁဵတ်းဢၼ်လႂ်ၵေႃႈ ပိူၼ်ႈဢမ်ႇႁၼ်လီ၊ လၢတ်ႈဢၼ်လႂ်ၵေႃႈ ပိူၼ်ႈဢမ်ႇႁၼ်ထုၵ်ႇ၊ ၽုၵ်ႇဢၼ်လႂ်ၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ်မႃးၼႆ ၸဝ်ႈၵဝ်ႇၶႂ်ႈပဵၼ်သင်ၵႃႈ ၶႂ်ႈတၢႆၵေႃႈဝႃႈ။ ၵၢၼ်ၸိူဝ်းၼႆႉတႄႉ ႁူႉမီးၼႂ်းၸႂ်ၵူၼ်းၵူႈၵေႃႉ။ ပိူင်တႅၵ်ႈမၼ်း ၶႂ်ႈပႅတ်ႈမေးၼႆၶႃႈၼေႃႈ။ ပေႃးပႅတ်ႈမေးယဝ်ႉ တေၵႂႃႇဢဝ်မေးထႅင်ႈၵေႃႈ ဢမ်ႇမီး ဢမ်ႇမီးသင်ဢႃႈ ဢမ်ႇမီးတီႈဢၼ်မုင်ႈမွင်းထႅင်ႈဢႃႈ။ ၵႂႃႇဢဝ်ထႅင်ႈၵေႃႈ ၵူဝ်မၼ်းႁူႉႁူႉၸႂ်ထႅင်ႈ။ ၸဝ်ႈၵဝ်ႇႁဵတ်းႁႆႈႁဵတ်းသူၼ် ပီလႂ်ၵေႃႈ မိူၼ်ပီလႂ် ဢမ်ႇမိူၼ်ဢူၵ်းမိူၼ်ၸႂ်။ ၵႂႃႇႁဵတ်းဢၼ်လႂ်ၵေႃႈ ၵူဝ်မၼ်းမိူၼ်ၸိူင်ႉၼႆထႅင်ႈ။ လိူဝ်သေၶႂ်ႈတၢႆ မီးယၢင်ႇထႅင်ႈၶႃႈ ၶႂ်ႈတၢႆဢႃႈ။ ပိူၼ်ႈဝႃႈ ၵူၼ်းၵွတ်ႇ ၶႂ်ႈတၢႆၼႆၶႃႈၼႃႇ၊ သထေးၵွတ်ႇ ၶႂ်ႈၵုသူဝ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၽိင်ႈသၽႃႇဝတႄႉယဝ်ႉၶႃႈ။ ယွၼ်ႉၼႆလႄႈ လွင်ႈၵၢၼ်ၶႂ်ႈတၢႆ ၶႂ်ႈမီးၼႆႉၵေႃႈ မၼ်းမီးယူႇၼႂ်းၸႂ်ၵူၼ်းၵူႈၵေႃႉၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈဢမ်ႇၽိင်ႈၸႂ်ႁဝ်းလႆႈ၊ ႁဝ်းၶႃႈဢမ်ႇဝူၼ်ႉတၼ်းၶိုတ်းလႆႈ၊ မၢင်ပွၵ်ႈလၢတ်ႈဢွၵ်ႇပၢၵ်ႇၵႂႃႇ ပဵၼ်တီႈဢၼ်ၼႅင်ႈၶိုၼ်းၶႃႈ။ မႂ်ႇသုင်သွင်ၵေႃႉၶႃႈၼေႃႈ၊ ၶဝ်ႈမႃးထွမ်ႇမႃးယိၼ်း လႄႈ ၶႃႈတေလၢတ်ႈလၢႆလၢႆလွင်ႈၶႃႈၼေႃႈ၊ လွင်ႈ ထၢတ်ႈၸႅတ်ႈၵွင်းမူး တီႈၵွင်းမူးၼႃႇမိူင်း တီႈငဝ်ႈၸိုင်ႈလွႆတႆးလႅင်းၼၼ်ႉၵေႃႈ သင်ပီႈၼွင်ႉၶႂ်ႈႁူမ်ႈလူမ်တၢၼ်းၵပ်းသိုပ်ႇမႃးလႆႈၶႃႈ။ ဢၼ်ၶႃႈလၢတ်ႈၼႆႉတႄႉ တေဢမ်ႇမီးႁူဝ်ၶေႃႈ ၶၵ်ႉထီႉၼိုင်ႈ ၶၵ်ႉထီႉသွင် ၶၵ်ႉထီႉသၢမ် ဢမ်ႇမီးၶႃႈၼေႃႈ။ လၢတ်ႈၵႂႃႇတီႈဢၼ်ၶႃႈၶႂ်ႈလၢတ်ႈ ၶုၵ်းၸႂ်လႆႈဢၼ်လႂ်ၵေႃႈ လၢတ်ႈၵႂႃႇဢၼ်ၼၼ်ႉႁေ ပီႈၼွင်ႉၶဝ် မႅၼ်ႈၸႂ်ဢၼ်လႂ်ၵေႃႈ ထွမ်ႇဢဝ်တီႈဢၼ်မႅၼ်ႈၸႂ်ၵႂႃႇ။ တီႈဢၼ်ဢမ်ႇမႅၼ်ႈၸႂ် တီႈဢၼ်ဢမ်ႇမႅၼ်ႈႁူၼၼ်ႉ ၶၢမ်ႈပူၼ်ႉၵႂႃႇ ၶႃႈၼေႃႈ။ ဢဝ်ႁဵတ်းပဵၼ်သၽႃႇဝ ၽိင်ႈတိုၼ်းပဵၼ် ဢၼ်ႁဝ်းၶႃႈပဵၼ်ယူႇ ဢၼ်ႁဝ်းၶႃႈလႆႈယူႇ ဢၼ်ႁဝ်းၶႃႈယိၼ်းယူႇၼၼ်ႉ ႁဝ်းၶႃႈႁဵတ်းၸွမ်းငဝ်းလၢႆးၸိုင် ႁဵတ်းၸွမ်းငဝ်းလၢႆးမၼ်းၸိူင်ႉၼၼ်ၶႃႈၼေႃႈ။ ပေႃးၸဝ်ႈၵဝ်ႇၶႂ်ႈၵိၼ်ဢၼ်ၸဵမ်း ၸဝ်ႈၵဝ်ႇသမ်ႉၵႂႃႇၵိၼ်ၺၢၼ်ႇသူမ်ႈၵေႃႈ ႁူႉတေဢမ်ႇမႅၼ်ႈၸႂ်ၸဝ်ႈၵဝ်ႇ။ ၸဝ်ႈၵဝ်ႇၶႂ်ႈၵိၼ်ဢၼ်ၶူမ် ၸဝ်ႈၵဝ်ႇသမ်ႉၵႂႃႇၵိၼ်ၺၢၼ်ႇသူမ်ႈၵေႃႈ ႁူႉတေဢမ်ႇမႅၼ်ႈၸႂ်ၸဝ်ႈၵဝ်ႇၶႃႈယဝ်ႉ။ ဢၼ်ၼႆႉပဵၼ်ၽိင်ႈသၽႃႇဝမိူင်းၵူၼ်းဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈ ဝၢၼ်ႈႁဝ်းမိူင်းႁဝ်းၶႃႈ တိုၵ်းၵၼ်ယိုဝ်းၵၼ် ပဵၼ်ၼၼ်ပဵၼ်ၼႆၼႆ ၵူၼ်းဢွၼ်ၵၼ်တိုၼ်ႇသၢၼ်ႇ ဢွၼ်ၵၼ်တၢင်ႇလူင်း ဢွၼ်ၵၼ်လၢတ်ႈလူင်း ဢွၼ်ၵၼ်ဝႃႈလူင်း ၼိူဝ်ၽဵတ်ႉၼိူဝ်လႅင်းၼႆၵေႃႈမီးၼမ်။ ဢၼ်တၢင်ႇလူင်းပၼ်တၢင်းႁၼ်ထိုင်ၵေႃႈမီးၼမ်၊ ဢၼ်တၢင်ႇလူင်းသဵၼ်ႈၼႄၵႃႈဝႃႈၵႃႈပဵၼ်ၵေႃႈမီးၼမ်။ ဢၼ်လႂ်ၵေႃႈမီးယူႇ သမ်ႉယူႇတီႈႁဝ်းၶႃႈ လိူၵ်ႈထွမ်ႇဢဝ်ဝႆႉၼႃႇ လိူၵ်ႈယိၼ်းဢဝ်ဝႆႉၼႃႇ။ ယဝ်ႉၵေႃႈ ႁဝ်းၶႃႈၶႂ်ႈပၼ်ႁႅင်းဢၼ်လႂ်လႃႇ ယူႇတီႈႁဝ်းၶႃႈၶႂ်ႈပၼ်ႁႅင်းဝႆႉၶႃႈၼႃႇ။ ၶႂ်ႈပၼ်ဢၼ်ႁႅင်းၽၢႆႇဢၼ်လီၵေႃႈမီးယဝ်ႉ၊ ၶႂ်ႈပၼ်ႁႅင်းၽၢႆႇဢၼ်ဢမ်ႇလီၵေႃႈမီးယဝ်ႉ။ တီႈဢၼ်မီးၼၼ်ႉ ယူႇတီႈၸဝ်ႈၵဝ်ႇလိူၵ်ႈဝႆႉၶႃႈၼႃႇ။ ၽၢႆႇလႂ်လီလႃႇ ၽၢႆႇလႂ်ဢမ်ႇလီ။ ပေႃးမၼ်းလီတင်းသွင်ၽၢႆႇ ဢမ်ႇမီးလွင်ႈတိုၵ်းၵၼ် ဢမ်ႇမီးလွင်ႈယိုဝ်းၵၼ် ဢမ်ႇမီးလွင်ႈႁၼ်ၽိတ်းႁၼ်ပိူင်ႈၵၼ် ယွၼ်ႉပိူဝ်ႈဝႃႈ ၽၢႆႇၼိုင်ႈလီ ၽၢႆႇၼိုင်ႈဢမ်ႇလီ။ ၵူၺ်းၵႃႈ ၸဝ်ႈၵဝ်ႇသမ်ႉတေႁၼ်ထိုင်ဝႃႈ ၽၢႆႇလႂ်လီ ယူႇတီႈၸဝ်ႈၵဝ်ႇ မေႃတႅၵ်ႈၼိူင်းဝႆႉၶႃႈၼႃႇ။ မိူင်းၵူၼ်းဝၼ်းမိူဝ်ႈၼႆႉ တေပႂ်ႉၽႂ်မႃးသင်ႇသွၼ်၊ မီးႁူၵေႃႈ လႆႈယိၼ်းယူႇၶႃႈၼႃႇ၊ မီးတႃၵေႃႈ လႆႈႁၼ်ယူႇၶႃႈၼႃႇ။ ဢမ်ႇတၢပ်ႈလူဝ်ႇလႆႈၵႂႃႇ ဝၢၼ်ႈတႂ်ႈမိူင်းၼိူဝ်၊ ဢမ်ႇတၢပ်ႈလူဝ်ႇလႆႈၶီႇလူတ်ႉၶီႇၵႃး၊ ဢမ်ႇတၢပ်ႈလူဝ်ႇဝႃႈ မႃးယူႇၼႂ်းပိုၼ်ႉတီႈသေတူၺ်းလႄႈ မႃးယူႇတီႈၼႆႈသေတူၺ်း၊ ၽႂ်ဢမ်ႇတၢပ်ႈလူဝ်ႇၵႂႃႇယူႇၼႂ်းပိုၼ်ႉတီႈ။ ၶေႃႈၵႂၢမ်းဢၼ်ၵူၼ်းဝႃႈ ယူႇၼႂ်းပိုၼ်ႉတီႈသေတူၺ်းၼႆႉ ၶႃႈၵေႃႉၼိုင်ႈၵေႃႈ ဢမ်ႇလႆႈၸႂ်။ ၶေႃႈၵႂၢမ်းတီႈဢၼ်ဝႃႈ ယူႇၼိူဝ်ၽဵတ်ႉၼိူဝ်လႅင်းသေလႄႈ ႁၼ်မုင်ႈၵႃႈႁၼ်ၵႆတႄႉတႄႉၶႃႈ။ ပိူၼ်ႈတိုၵ်းသင်ၵၼ် ပိူၼ်ႈယိုဝ်းသင်ၵၼ် ဢၼ်တီႈဢၼ်လီၵေႃႈ ပိူၼ်ႈတၢင်ႇလူင်းၼႄပၼ်၊ တီႈဢၼ်ႁၢႆႉမၼ်းၵေႃႈ ပိူၼ်ႈတၢင်ႇလူင်းၼႄပၼ်။ လႆႈႁၼ်ၸွတ်ႇတူဝ်ႈ ၼႂ်းလူၵ်ႈသူဝ်ႇသျႄႇၶႃႈ။ လူၵ်ႈသူဝ်ႇသျႄႇၼႆႉ ၵျႃႉလိူဝ်ႁဝ်းၶႃႈ ၵႂႃႇယူႇၼႂ်းပိုၼ်ႉတီႈသေတူၺ်းၶႃႈ။ မိူၼ်ၼင်ႇၶႃႈယူႇမိူင်းထႆး ၵဝ်ႉၵႆႁႃလူင်းသဵင်ၶၼႅၼ်း လူင်းႁႃသဵင်ၵၢင်ၸႂ်ၵူၼ်းမိူင်း တီႈၼၼ်ႈဝႃႈတီႈၼႆႈၼႆ ၶႃႈဢမ်ႇတွၼ်ႉလႆႈၵႂႃႇႁၼ် တူဝ်တႄႉၵဝ်ႉၵႆသေပွၵ်ႈၶႃႈ။ ၶႃႈလႆႈႁၼ် ၼိူဝ်ၽဵတ်ႉၼိူဝ်လႅင်းၼႆၶႃႈ။ တွၼ်ႈတႃႇတေၵႂႃႇႁႃ လႆႈႁၼ်တီႈဝႃႈ ၵဝ်ႉၵႆၵႂႃႇတီႈၼၼ်ႈဝႃႈ ၵႂႃႇတီႈၼႆႈဝႃႈ ၶႃႈတေလႆႈသဵင်ႈငိုၼ်းထႅင်ႈ ဢမ်ႇႁူႉၵႃႈႁိုဝ်။ ၵႃႈလူတ်ႉၵႃႈၵႃး တွၼ်ႈတႃႇတေၵႂႃႇမႃး ၸိူဝ်းၼႆႉၵေႃႈလႆႈသင် မၼ်းတေယၢပ်ႇထႅင်ႈ။ ၶၢဝ်းယၢမ်းႁဝ်းၶႃႈ လူဝ်ႇႁဵတ်းၵၢၼ်ၵေႃႈမီးထႅင်ႈ။ ၶၢဝ်းယၢမ်းႁဝ်း တွၼ်ႈတႃႇတေၵႂႃႇယူႇၼႂ်းပိုၼ်ႉတီႈသေလႄႈ ႁႃၶၢဝ်ႇ ဢဝ်ၶၢဝ်ႇဢဝ်ငၢဝ်း ႁဝ်းဢမ်ႇၸႂ်ႈၵူၼ်းဢဝ်ၶၢဝ်ႇၶႃႈ။ ႁဝ်းၶႃႈယူႇၼိူဝ်ၽဵတ်ႉ ႁဝ်းၶႃႈပိုတ်ႇၼႅတ်ႉႁဝ်းဢေႈ မႃးၶိုၼ်ႈလႅင်း လႆႈႁၼ်ၵူႈဢၼ်ၵူႈလွင်ႈၶႃႈ။ တီႈဢၼ်လီၵေႃႈ ပိူၼ်ႈၼႄလူင်း၊ တီႈဢၼ်ဢမ်ႇလီၵေႃႈ ပိူၼ်ႈၼႄလူင်းၶႃႈ။ ႁဝ်းၶႃႈယူႇတီႈၵဝ်ႇတီႈလဵဝ်သေလႄႈ လႆႈႁၼ်ၸွတ်ႇတူဝ်ႈ ၼႂ်းၵမ်ႇၽႃႇၼႆႉၶႃႈ ဝၼ်းမိူဝ်ႈၼႆႉ။ ၵူၼ်းဢၼ်လဵၼ်ႈၽဵတ်ႉလဵၼ်ႈလၢႆးၼႆႉ ၶႂ်ႈႁၼ်ၼွၵ်ႈမိူင်းပိူၼ်ႈမိူၼ်ႁိုဝ် ၼႂ်းမိူင်းပဵၼ်ႁိုဝ်။ ၼႂ်းမိူင်းၶႃႈၵေႃႈ ပိူၼ်ႈလဵၼ်ႈၽဵတ်ႉလဵၼ်ႈလၢႆး၊ မၢင်တီႈဢမ်ႇမီးႁႅင်းၼႅတ်ႉ မၢင်တီႈဢမ်ႇမီးႁႅင်းၾူၼ်းၵေႃႈ ပိူၼ်ႈထၢႆႇၶလိပ်ႉဝီႇတီႇဢူဝ်ႇဢေႈ။ ပေႃးၵႂႃႇၺႃးတီႈဢၼ် မီးႁႅင်းမၼ်း မီးလႅင်းမၼ်းလီၵေႃႈ ပိူၼ်ႈတၢင်ႇလူင်းဢေႈ။ ႁဝ်းၶႃႈလႆႈႁၼ် တၼ်းၶိုတ်းၶၢဝ်းယၢမ်း ၵူႈၶိင်ႇၵူႈဝၼ်းၶႃႈ။ ပၢႆးဝူၼ်ႉဢၼ်ဝႃႈ ယူႇၼႂ်းပိုၼ်ႉတီႈသေတူၺ်းလႄႈ ယူႇၼႂ်းၼၼ်ႉသေတူၺ်းလႄႈၼႆႉ မၼ်းပဵၼ်ပၢႆးဝူၼ်ႉတီႈဢၼ်မိူဝ်ႈၵၢပ်ႈပၢၼ် ဢမ်ႇမီးၾဵတ်ႉပုၵ်ႉ၊ မၼ်းပဵၼ်ပၢႆးဝူၼ်ႉၵၢပ်ႈပၢၼ်တီႈဢၼ် ဢမ်ႇမီးႁႅင်း ဢမ်ႇမီးလႅင်းသေလႄႈ လူဝ်ႇၵႂႃႇဢဝ်တူဝ်ထူပ်းတႃႁၼ်ဢဝ်ၸိူင်ႉၼၼ်ၶႃႈ။ မိူဝ်ႈၼၼ်ႉတႄႉ လူဝ်ႇပဵၼ်ၼၼ်ၶႃႈၼေႃႈ။ ၼႂ်းမိူင်းတႆးမိူၼ်ႁိုဝ်ၼႆႉ ပေႃးႁဝ်းၶႃႈဢမ်ႇမိူဝ်းလႄႇလဵပ်ႈႁဵၼ်းတူၺ်းၼႆ မီးပိူၼ်ႈဢဝ်တၢင်ႇလူင်းၼိူဝ်ၽဵတ်ႉၼိူဝ်လႅင်းၶႃႈၼႃႇ။ ပိူၼ်ႈဢဝ်တၢႆၽႂ်လၢႆလၢႆ ၼႂ်းဝၢၼ်ႈႁဝ်းၼႆႉ ပေႃႇလႃႇသီႇတၢင်းယိူင်းဢၢၼ်းမိူၼ်ႁိုဝ်လၢႆလၢႆ ၽႂ်မႃးၶုမ်းဝႆႉ ၽႂ်မႃးထိင်းဝႆႉ ၽႂ်ပဵၼ်ၽူႈဢွၼ်ႁူဝ် ၽႂ်ပဵၼ်ၶိင်းၵၢင်ႉ ၽႂ်ပဵၼ်ၶိင်းႁဵင် လွင်ႈတဵၵ်းတဵင်မီးသင်လၢႆလၢႆၼႆ ပေႃးၶႃႈဢမ်ႇၵႂႃႇမိူဝ်းယူႇၼႂ်းဝၢၼ်ႈၼႂ်းမိူင်းတူၺ်း ႁဝ်းၶႃႈဢမ်ႇႁူႉဝႃႈၼၼ် မီးၽႂ်ႁူႉၶႃႈ။ တွၼ်ႈတႃႇတေၵပ်းသိုပ်ႇၵပ်း ထူဝ်းၾူင်းႁႃၵၼ်ၵေႃႈ ယၢပ်ႇၶႃႈ မိူဝ်ႈၼၼ်ႉ။ တႃႇတေထူဝ်းၾူင်းႁႃၵၼ်ၵေႃႈ ပေႃးဢမ်ႇမီးငိုၼ်း တႄႉတႄႉဝႃႈၵေႃႈ ယၢပ်ႇထႅင်ႈၶႃႈၼေႃႈ။ တႃႇတေၵပ်းၾူင်းႁႃၵၼ် ၽိူဝ်ႇလႆႈမႃးၵပ်းၾူင်းႁႃၵၼ်ၵေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ၽႂ်ဢမ်ႇမႃးဢုပ်ႇၵၼ်ၶႃႈ။ ပေႃးတွၼ်ႈတႃႇဝႃႈ မႃးလၢတ်ႈတေႃႇလုၵ်ႈ မႃးလၢတ်ႈတေႃႇလၢၼ်ၼၼ်ႉၼႆႉ ပိူၼ်ႈလူဝ်ႇလၢတ်ႈတေႃႇၵၼ် တၢင်းၼႃႈၵၢၼ်ၵူၺ်း။ ယူႇလီၵိၼ်ဝၢၼ်ႁႃႉ ၼႃႈၵၢၼ်မိူၼ်ႁိုဝ် ၸိူင်ႉၼႆၶႃႈၼေႃႈ။ ဢဝ်ၽႂ်လႃႇ ပႅတ်ႈၽႂ်လႃႇ လုၵ်ႈၶဝ်ယူႇလီၵိၼ်ဝၢၼ် လုၵ်ႈၶဝ်ယူႇတီႈလႂ် ယူႇၸွမ်းၽႂ် ၸမ်ၵူၼ်းၼၼ်ႉၵူၼ်းၼႆႉၼႆ ပိူၼ်ႈတၼ်းထၢမ်ပီႈၼွင်ႉၸိူဝ်ႉၶိူဝ်းဝႆႉၶႃႈၼေႃႈ။ ၵမ်းၼိုင်ႈဝႆႉၵေႃႈ ၶၢဝ်းယၢမ်းမၼ်းပေႃးသဵင်ႈၵႂႃႇ တေလၢတ်ႈလၢႆၼႃးထီး တေလၢတ်ႈလၢႆဝိၼႃးထီးၼႆ ပိူၼ်ႈပေႃးထၢမ်ဝႆႉဢႃႈ။ ၸွင်ႇတေတၼ်းၵႂႃႇလၢတ်ႈၵၢၼ်ဝၢၼ်ႈၵၢၼ်မိူင်း ပိူၼ်ႈတိုၵ်းၵၼ်ၵႃႈၼၼ်ႉ ပိူၼ်ႈယိုဝ်းၵၼ်ၵႃႈၼၼ်ႉ ပိူၼ်ႈၽၼ်းၵၼ်ၵႃႈၼၼ်ႉ ပိူၼ်ႈၶႅမ်ၶိင်းႁဵင်ၵႃႈၼၼ်ႉတၢႆ ပိူၼ်ႈၽၼ်းၵေႃႉၼႆႉတၢႆၼႆ တႃႇတေမႃးလၢတ်ႈတေႃႇလုၵ်ႈတေႃႇလၢင်းၼႆႉ တဵမ်ပိူၼ်ႈပႃးၶႃႈ။ ပေႃးၶႃႈမႃးလၢတ်ႈတေႃႇလုၵ်ႈၶႃႈ ၶႃႈဢမ်ႇတၼ်းလၢတ်ႈလေႃႇ ၵၢၼ်မိူင်းၼႆႉ။ မၼ်းပဵၼ်ၸိူင်ႉၼႆၶႃႈၼေႃႈ ၵူႈပွၵ်ႈ။ ယွၼ်ႉၼႆလႄႈ ဢၼ်ႁဝ်းၶႃႈၵႆႉလႆႈဝႃႈ ယူႇၼႂ်းပိုၼ်ႉတီႈၶႃႈၼေႃႈ။ ၵၢပ်ႈၼၼ်ႉၼႆႉ တႃႇတေထူဝ်းၾူင်းႁႃၵၼ် ၽႂ်ဢမ်ႇတၼ်းလၢတ်ႈၵၢၼ်ဝၢၼ်ႈၵၢၼ်မိူင်း။ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ် သူဝ်ႇသျႄႇမီႇတီႇယႃႇၼႆႉၶႃႈၼေႃႈ ၸွတ်ႇၵႂႃႇ ၵၢင်ႁွတ်ႈၵႆ ၵူၼ်းၶိူဝ်းပိူၼ်ႈၵေႃႈလီ ၵူၼ်းၶိူဝ်းၵေႃႈလီ ပိူၼ်ႈမႃးႁၼ်ၺႃးလၢႆႉသူတ်းၶႃႈၼႆၵေႃႈ ပိူၼ်ႈတေဝႃႈ ဢၼ်ၼႆႉပဵၼ်ထႆးယႂ်ႇဢၼ်ၼႆႉ ၸိူဝ်းပဵၼ်ထႆးယႂ်ႇ ဢၼ်ယူႇမိူင်းၵျႃႇပၢၼ်ႇ ဢမေႇရိၵၼ်ႇၵေႃႈ တေလႆႈႁူႉႁၼ်ၸွမ်းဢႃႈ တေလႆႈယိၼ်းၸွမ်းဢႃႈ ၶႃႈလၢႆႉသူတ်းၸိူဝ်းၼႆႉ ၸိုဝ်ႈၶေႃႈလႂ်လႄႈ ဢမ်ႇၸိုဝ်ႈၶေႃႈလႂ်ၵေႃႈ ၵူၼ်းတင်းၼမ် ၸဵမ်ၸဝ်ႈသင်ႇၶႃႇယၢၼ်း ၸဵမ်ၽူႈယႂ်ႇၵူၼ်းလူင် ၸဵမ်ၽူႈမီးတၢင်းႁူႉလႄႈ ဢမ်ႇမီးတၢင်းႁူႉ တေလႆႈထွမ်ႇ တေလႆႈယိၼ်း ၶေႃႈဢၼ်လီၵေႃႈ ၶဝ်ၸဝ်ႈတေဢဝ်၊ ၶေႃႈဢၼ်ဢမ်ႇလီၵေႃႈ ၶဝ်ၸဝ်ႈတေပႅတ်ႈ။ ပေႃးၵူၼ်းထွမ်ႇၶေႃႈလၢတ်ႈတၢင်းၸႃ မီးတၢင်းႁူႉ ၵႃႈပေႉၶႂ်ႈလၢတ်ႈၼမ်ၼမ် ၵႃႈပေႉၶႂ်ႈလၢတ်ႈဝႃႈ ဢၼ်ၽိတ်းမၼ်းမီးတီႈလႂ်လႄႈ ဢၼ်လီမၼ်းမီးတီႈလႂ် ၶဝ်ၸဝ်ႈမေႃထွမ်ႇ ၶဝ်ၸဝ်ႈမေႃယိၼ်းၶႃႈ။ ၵူၼ်းၸိူဝ်းဢၼ်မေႃထွမ်ႇသမ်ႉ ထွမ်ႇတြႃးၵေႃႈၵႄႈ ၶေႃႈဢၼ်လီမီးတင်းၼမ် ယင်းၵႂႃႇပႂ်ႉဢဝ်ၶေႃႈတြႃး တီႈဢၼ်ႁေႃးၽိတ်းၶႃႈ။ လွင်ႈတိုၵ်းသူၼ်း လွင်ႈပၼ်တၢင်းထိုင်ၵၼ်ၼႆႉၵေႃႈ တွၼ်ႈၼၼ်ႉၼႃႇ။ ဢၼ်လီၵေႃႈ မီးယူႇတင်းၼမ်၊ သမ်ႉပႂ်ႉၵႂႃႇဢဝ်တီႈဢၼ်ဢမ်ႇလီသေလႄႈ မႃးသႂ်ႇဢူၵ်းသႂ်ႇၸႂ် မီးတင်းၼမ်ၶႃႈ။ ၶဝ်ႈၼႆႉ ပႆႇလႆႈၵိၼ် မႃးလၢႆႉသူတ်ႉ မိူဝ်ႈၼႆႉ မႃးႁဵတ်းၵၢၼ်သုၼ်ႇတူဝ်ဢိတ်းၶႃႈၼေႃႈ။ လႆႈမႃးလၢႆႉသူတ်ႉ ၶႂ်ႈလၢတ်ႈၼႃႇ ၵၢၼ်ယူႇသၢင်ႈၵိၼ်သဝ်း ၵၢၼ်ၵူၼ်းႁဝ်းၼႆႉၼေႃႈ။ လၢတ်ႈဝႆႉမိူဝ်ႈပႆႇတၢႆ ပေႃးတၢႆယဝ်ႉၵေႃႈ ယူႇၸၢင်ႈသဵင်ၵိုၵ်းပိုၼ်းဝႆႉၵေႃႈ ၸၢင်ႈပဵၼ်လႆႈ၊ ဢမ်ႇၵိုၵ်းပိုၼ်းဝႆႉၵေႃႈ ဢမ်ႇပဵၼ်သင်။ ထိုင်ၶၢဝ်းယၢမ်းႁဝ်းၶႃႈ လႆႈမႃးလၢတ်ႈၸိူဝ်းၼႆႉၵေႃႈ ပဵၼ်ဢၼ်ႁၢၼ်ႉဢူၵ်းႁၢၼ်ႉၸႂ် ၸွမ်းၼင်ႇငဝ်းလၢႆးမၼ်းပဵၼ်မႃးၶႃႈၼေႃႈ။ ငဝ်းလၢႆးမၼ်းပဵၼ်မႃးဢီႈသင်ၼႆ ငဝ်းလၢႆးတီႈဢၼ်ပိူၼ်ႈႁဵတ်းပၼ်ႁဝ်းမႃး မီးထူဝ်းရသပ်း မီးၾဵတ်ႉပုၵ်ႉ မီးႁႅင်းဢိၼ်ႇထႃႇၼႅတ်ႉ ၶႂ်ႈမႃးလၢႆႉသူတ်ႉ ၶႂ်ႈမႃးလၢတ်ႈ တၢင်းႁၼ်ထိုင်သုၼ်ႇတူဝ်ၸိူင်ႉႁိုဝ် လၢတ်ႈလႆႈ ၽႂ်ဢမ်ႇဝႃႈသင်။ မၼ်းပဵၼ်ၵၢပ်ႈပၢၼ်မၼ်းထိုင်မႃး တၢင်းႁၼ်ထိုင်ၽႂ်မီးၸိူင်ႉႁိုဝ် မၼ်းပဵၼ်ၵၢပ်ႈပၢၼ်မၼ်း လၢတ်ႈလႆႈၵူႈၵေႃႉၶႃႈ ဝၼ်းမိူဝ်ႈၼႆႉ။ မၢင်ၵေႃႉမၢင်ၵူၼ်း ဢမ်ႇၸႂ်ႈၵၢၼ်ၶၢဝ်ႇ ဢမ်ႇၸႂ်ႈၵၢၼ်ငၢဝ်းသင်ၶႃႈလူး ဢမ်ႇၸႂ်ႈႁွင်ႈၵၢၼ်ၶၢဝ်ႇသင် ၸဝ်ႈၵဝ်ႇယင်းမီးသုၼ်ႇတႃႇတေမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းလႆႈၶႃႈၼႃႇ။ သုၼ်ႇဝႃႈၼၼ်ႉၼႆ မၼ်းပဵၼ်တိုဝ်ႉတၢင်းၶၢဝ်းယၢမ်းႁဝ်းၶႃႈပၼ်မႃးၼႆၶႃႈယဝ်ႉ။ ပေႃးၶႃႈဢမ်ႇမီးသုၼ်ႇတႃႇတေမႃးလၢတ်ႈၼႆ ႁဝ်းၶႃႈယူႇၼႂ်းမိူင်းႁဝ်း ၶႂ်ႈလၢတ်ႈဢၼ်လႂ်ၵေႃႈ ပေႃးဢမ်ႇမီးႁႅင်းမၼ်း ပေႃးဢမ်ႇမီးလႅင်းမၼ်းၵေႃႈ ဢမ်ႇၸၢင်ႈလၢတ်ႈၶႃႈ။ ဢိင်ၼိူဝ်မၢင်တီႈမၢင်တၢင်း မီးႁႅင်းမၼ်းလီ လႅင်းမၼ်းလီၵေႃႈ ၶေႃႈၵႂၢမ်းတီႈတေတုမ်ႉတိူဝ်ႉၵၢၼ်ဝၢၼ်ႈၵၢၼ်မိူင်းၼႆႉ လၢတ်ႈလႆႈၵေႃႈ ယူႇဢမ်ႇလႆႈၵမ်းလဵဝ်ၶႃႈ ၼႂ်းမိူင်းႁဝ်း။ မၼ်းပဵၼ်ၸိူင်ႉၼႆ။ သုၼ်ႇလီဢၼ်ဝႃႈၼၼ်ႉၼႆႉ ပေႃးဢမ်ႇမီးၼႆ မၼ်းတိုၼ်းဢမ်ႇၸၢင်ႈလၢတ်ႈၵမ်းလဵဝ်။ သုၼ်ႇလီဝႃႈၼၼ်ႉ ပေႃးမၼ်းဢမ်ႇမီးၼႆ ဢမ်ႇၸၢင်ႈႁဵတ်းၵမ်းလဵဝ်ၶႃႈ။ ပေႃးမၼ်းဢမ်ႇမီးၸိူင်ႉႁိုဝ်ၼႆ ႁဝ်းၶႃႈၶႂ်ႈၽုၵ်ႇတူၼ်ႈၵူၺ်ႈတူၼ်ႈဢွႆႈ ႁဝ်းၶႂ်ႈၽုၵ်ႇၶဝ်ႈၽုၵ်ႇၼမ်ႉၼႆ ပေႃးႁဝ်းၶႃႈဢမ်ႇမီးသုၼ်ႇတီႈလိၼ်တီႈႁႆႈတီႈၼႃးၼႆ ႁဝ်းတေၽုၵ်ႇၶႃႈ ဢမ်ႇၸၢင်ႈၽုၵ်ႇ။ မီးၸိူဝ်ႉၽၼ်းမၼ်းဝႆႉလၢႆလၢႆၵေႃႈ တေလႆႈဝႆႉၼႂ်းထူင်ၼႂ်းယွင်ႇၼႂ်းယေးၼႆၶႃႈ။ ယွၼ်ႉပိူဝ်ႈၼႆ မိူၼ်ၼင်ႇၶႃႈမႃးၽုၵ်ႇတူၼ်ႈၵူၺ်ႈတူၼ်ႈမၢၵ်ႇမူင်ႈၸိူဝ်းၼႆႉၵေႃႈလႆႈသင်ၼႆ ၶႃႈမီးသုၼ်ႇလီၶႃႈၼႆႉ ၶႃႈမီးတီႈမႃးၽုၵ်ႇၸိူဝ်းၼႆႉ။ သင်ဢမ်ႇမီးသုၼ်ႇၼႆၵေႃႈ ၶႃႈၶႂ်ႈၽုၵ်ႇထၢၼ်ႈလႂ်ၵေႃႈ ၶႃႈဢမ်ႇၸၢင်ႈၽုၵ်ႇ ပေႃးဢမ်ႇမီးတီႈၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ ၸဝ်ႈပၢႆးမွၼ်း ပီႈၼၢင်းမႄႈတီႈၶဝ်ၵေႃႈ ၶဝ်ႈမႃးထွမ်ႇၵၼ်ၼေႃႈ။ မိူဝ်ႈၵႆႈမီးလၢႆၸဝ်ႈလၢႆပႃး လၢႆၵေႃႉလၢႆၵူၼ်းၶႃႈၼေႃႈ ဢၼ်ၶဝ်ႈမႃးထွမ်ႇမႃးငိၼ်း။ လွင်ႈတၢင်းဝႃႈ ၵၢၼ်တိုၵ်းသူၼ်း ၵၢၼ်ပၼ်တၢင်းႁၼ်ထိုင်ၼႆႉ မၼ်းပေႃႇမႃး မၼ်းပဵၼ်မႃးၸွမ်း မိူဝ်ႈလႂ်ဝၼ်းၼၼ်ႉၶႃႈၼေႃႈ။ မၢင်မွၵ်ႈမၢင်လႂ် ၶႃႈတႅမ်ႈဝႆႉ ၶႃႈဝႃႈၶႂ်ႈလၢတ်ႈဢၼ်ၼႆႉၼႆ ပေႃးမၼ်းႁိုင်ၵႂႃႇၵေႃႈ ၶႃႈဢဝ်လိုမ်းၵႂႃႇ ယဝ်ႉၵေႃႈ တေလူဝ်ႇလၢတ်ႈဢၼ်မႂ်ႇထႅင်ႈ ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆ သုၼ်ႇလီ တိုဝ်ႉတၢင်းလီၼႆႉ မၼ်းဢမ်ႇမီးပၼ်ၵူၼ်းတႃႇသေႇၶႃႈ။ ၵူၼ်းလီဢၼ်ဝႃႈၼၼ်ႉၼႆၵေႃႈ မၼ်းဢမ်ႇၸႂ်ႈဝႃႈ တေမႃးလီတေႃႇႁဝ်းတႃႇသေႇၶႃႈ။ ၵူၼ်းၵေႃႉဢၼ်ႁၵ်ႉႁဝ်းဢၼ်ဝႃႈၼၼ်ႉ မၼ်းၵေႃႈဢမ်ႇမႃးႁၵ်ႉႁဝ်းလႆႈတႃႇသေႇၶႃႈ။ ၽဵင်ႇလႄႈဝႃႈၼၼ်ၼႆ ၵူၼ်းလီဢမ်ႇလီတေႃႇႁဝ်းတႃႇသေႇဝႃႈၼၼ်ၼႆ မၢင်ပွၵ်ႈမၢင်လႂ် ႁဝ်းဝႃႈမၼ်းလီဢိူဝ်ႈ ပေႃးႁဝ်းဢမ်ႇပၼ်မၼ်းလႆႈ ပေႃးႁဝ်းဢမ်ႇလဵင်ႉမၼ်းလႆႈ ပေႃးႁဝ်းဢမ်ႇၸွႆႈထႅမ်မၼ်းလႆႈ မၼ်းတေမႃးလီႁဝ်းယူႇၶႃႈ။ ဢမ်ႇလီၶႃႈ။ ၵူၼ်းလီ ၵူၼ်းၵေႃႉႁၵ်ႉႁဝ်းဝႃႈၼၼ် ပေႃးႁဝ်းဢမ်ႇမီးငိုၼ်း ပေႃးႁဝ်းဢမ်ႇမီးၶမ်း ပေႃးႁဝ်းဢမ်ႇမီးႁၢင်ႈၽၢင် ပေႃးႁဝ်းပဵၼ်ၵူၼ်းတၢႆၵႂႃႇၼႆ ၶဝ်မႃး ၶဝ်ဝႃႈႁၵ်ႉႁဝ်းၼႃႇၼႆ ၸွင်ႇၶဝ်ယင်းယွမ်းတၢႆၸွမ်းႁဝ်းလႆႈၶႃႈ။ ဢမ်ႇယွမ်းတၢႆလႆႈ။ ၸၢင်ႈၵႂႃႇဝႃႈႁိုဝ်ၶႃႈ။ မႃးမိူဝ်ႈလဵဝ်ၵၼ်လႄႈ တၢႆမိူဝ်ႈလဵဝ်ၵၼ် ၵႃႈၼၼ်ႉၵူၺ်းၶႃႈ။ ၵႂၢမ်းတီႈဝႃႈႁၵ်ႉၵၼ်ၼၼ်ႉ ပဵၼ်ၸိူင်ႉၼႆၵူၺ်းၶႃႈ။ လုၵ်ႈၵဝ်ႁၵ်ႉမၼ်းၼႃႇ မၼ်းတၢႆၵႂႃႇၵေႃႈ တေမီးတႅင်းၶေႃးတၢႆၸွမ်းၼႆ ဢမ်ႇမီးၽႂ်ၶႃႈ။ ယွၼ်ႉပိူဝ်ႈၼႆလႄႈ ႁၵ်ႉၵၼ်ၼႆၵေႃႈ ဢမ်ႇႁၵ်ႉထူၼ်ႈၸူဝ်ႈလႆႈ ၸႂ်ႈၶႃႈ။ ၸင်းၵၼ်ဢိူဝ်ႈၼႆၵေႃႈ ဢမ်ႇၸင်းထူၼ်ႈၸူဝ်ႈလႆႈၶႃႈ။ မိူဝ်ႈၼႆႉၸင်းၵၼ် မိူဝ်ႈၽုၵ်ႈမိူဝ်ႈႁိုဝ်း လီၵၼ်ၵေႃႈမီး။ ၽိတ်းၵၼ်ပီၼႆႉ ပီၼႃႈမႃး ထူပ်းၺႃးၵၼ် ပၼ်တၢင်းထိုင်ၵၼ် ဢုပ်ႇဢူဝ်းၵႄႈလိတ်ႈၵႄႈၶႆၵၼ်ၵႂႃႇၵေႃႈ ၸၢင်ႈပဵၼ်လႆႈၶႃႈ။ မၼ်းပဵၼ်ၸိူင်ႉၼႆ။ ၸႃႉမီးလီၸွင်ႇပေႃႇ တုၵ်ႉၶယဝ်ႉၸၢင်ႈၵျေႃႇ၊ ဢမ်ႇမီးၸႃႉလီဢမ်ႇပေႃႇၶႃႈ။ ဢၼ်ၼႆႉပဵၼ်ၵၢၼ်သၽႃႇဝ ၽိင်ႈတိုၼ်းပဵၼ် ၼႂ်းမိူင်းၵူၼ်းၵမ်းလဵဝ်ၶႃႈ။ ပေႃးလွင်ႈဝႃႈဢၼ်လီ ဢၼ်ဢမ်ႇလီဝႃႈၼၼ်ႉ မၼ်းသမ်ႉယူႇတီႈႁဝ်းၶႃႈ ၶႂ်ႈယူႇၼႂ်းမၼ်းၵူၺ်းၶႃႈ။ ပိူၼ်ႈႁဵတ်းၸိူင်းမႃးသွင်ၽၢႆႇ ၸွင်ႇမၼ်းလီၶႃႈ ပီႈၼွင်ႉၶဝ်၊ ၸိူင်းၼႆႉလီယူႇၶႃႈ။ ၸိူင်းၽၢႆႇလႂ်လႃႇသမ်ႉလီ။ ပေႃးၶႂ်ႈယူႇၽၢႆႇၵူၼ်းႁၢႆႉၵေႃႈ ၵေႃႉၼၼ်ႉမၼ်းလႆႈၸႂ်ၽၢႆႇၵူၼ်းႁၢႆႉဢႃႈၼႃႇ။ ပေႃးၵဝ်ႁၢႆႉ ပေႃးၵဝ်ၵျႃႉ ပေႃးၵဝ်ပေႉပိူၼ်ႈၼႆ မီးတၢင်းႁၢၼ်ႉၸႂ် မီးတၢင်းသိူဝ်းၸႂ်။ မၼ်းၵေႃႈ မၼ်းလီတွၼ်ႈတႃႇမၼ်းၶႃႈ ၽၢႆႇတီႈယူႇၵူၼ်း ၽၢႆႇၵူၼ်းႁၢႆႉၶႃႈၼႃႇ။ ၵေႃႉဢၼ်ပဵၼ်ၽၢႆႇၵူၼ်းမီးၼမ်ႉၸႂ်လီၼၼ်ႉ ပေႃးမၼ်းသမ်ႉၶႂ်ႈၵႂႃႇယူႇၽၢႆႇၵူၼ်းဢၼ်ၸႂ်လီၼႆၵေႃႈ ပေႃးပေႉမႃး ပေႃးဢွင်ႇမႃး ပေႃးၵျႃႉမႃး ၵူၼ်းတင်းၼမ်လႆႈၸႂ်မႃး မၼ်းတုၵ်ႉၶၵေႃႈၶၢမ်ႇယၢပ်ႇ။ ပိူၼ်ႈပေႉၵိၼ်မၼ်း ပိူၼ်ႈတဵၵ်းတဵင်မၼ်းထၢၼ်ႇလႂ်ၵေႃႈ ၶၢမ်ႇယိူၼ်ႉ ၶၢမ်ႇၵၼ်ႈ ၶၢမ်ႇဢိုပ်းဢဝ် ၶၢမ်ႇၵၼ်ႈၵူႈလွင်ႈလွင်ႈၶႃႈၼေႃႈ။ ယိူၼ်ႉၵၼ်ႈၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၶႃႈဝႃႈ ၽၢႆႇၵူၼ်းလီၼႆႉၶႃႈၼႃႇ။ ပဵၼ်ၸိူင်ႉၼႆၶႃႈၼႃႇ။ သမ်ႉယူႇတီႈၸဝ်ႈၵဝ်ႇၶႂ်ႈယူႇၶႃႈၼႃႇ။ ပိူၼ်ႈႁဵတ်းၸိူင်းမႃးၼႆႉ တေလႆႈႁဵတ်းမႃး ၽၢႆႇၼိုင်ႈၸႂ်ၵူတ်ႉလႄႈ ၽၢႆႇၼိုင်ႈၸႂ်လီၶႃႈၼႃႇ။ ပေႃးဢမ်ႇမီးၽၢႆႇဢၼ်ၸႂ်ၵူတ်ႉ ပေႃးဢမ်ႇမီးၽၢႆႇဢၼ်ၸႂ်လီ တေႁဵတ်းႁိုဝ်ပဵၼ်ၸိူင်းၶႃႈ။ တေႁဵတ်းႁိုဝ်ႁႂ်ႈပိူၼ်ႈၶႂ်ႈႁၼ်ၶႂ်ႈတူၺ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၼႂ်းမိူင်းတႆးႁဝ်းၶႃႈၼၼ်ႉ ပဵၼ်ၸိူင်းဝႆႉၶႃႈ။ မိူၼ်ႁဝ်းၶႃႈပဵၼ်ၸိူင်းဝႆႉၶႃႈ။ ၵမ်ႈၽွင်ႈဝႃႈ ၶူဝ်းၶဵဝ်ၶူဝ်းလၢႆးတိုၵ်းၵၼ် ဝႃႈၼၼ်ၵေႃႈဝႃႈၶႃႈလႃႈ။ တႆးတေႃႇတႆးတိုၵ်းၵၼ်ၼႆႉ ႁဝ်းၶႃႈယႃႇပေဝႃႈယဝ်ႉၶႃႈလႃႈ။ မၼ်းပဵၼ်ၶူဝ်းၶဵဝ်လႄႈၶူဝ်းလၢႆး ၶူဝ်းၶႃႈမိူၼ်ၵၼ်လႄႈၶႃႈ တိုၵ်းၵၼ်ၼၼ်ႉၶႃႈၼႃႇ။ သင်ၶူဝ်းမိူၼ်ၵၼ် တၢင်းယိူင်းဢၢၼ်းမိူၼ်ၵၼ်ၵေႃႈ မၼ်းတိုၵ်းၵၼ်ၶႃႈ။ ႁဝ်းၶႃႈဝႃႈၼၼ်ၼႆၶႃႈလႃႈ။ မၼ်းမိူၼ်ၸိူင်းၼၼ်ႉၶႃႈၼႃႇ။ ၵူၺ်းၵႃႈ သမ်ႉယူႇတီႈၸဝ်ႈၵဝ်ႇဝႃႈ တေႁၼ်ထိုင်ဝႃႈ ၽၢႆႇလႂ်လီၶႃႈ။ ဢၼ်ႁၼ်ထိုင်ၽၢႆႇပီႈၼွင်ႉၶူဝ်းၶဵဝ်ၶဝ် လီဢိူဝ်ႈၼႆၵေႃႈမီးၶႃႈ။ ဢၼ်ႁၼ်ထိုင်ၽၢႆႇပီႈၼွင်ႉၶူဝ်းလၢႆးၶဝ် လီဢိူဝ်ႈၼႆၵေႃႈမီးၶႃႈ။ ယူႇတီႈၸဝ်ႈၵဝ်ႇႁၼ်ထိုင်သေလႄႈ ၶႂ်ႈပၼ်ႁႅင်း ၶႂ်ႈယူႇၸွမ်းဝႆႉၶႃႈၼႃႇ။ ဝၼ်းမိူဝ်ႈၼႆႉ ပေႃးဢမ်ႇပဵၼ်ၸုမ်းလဵဝ်ၵေႃႈ လွင်ႈဢၼ်ဝႃႈတၢင်းႁၼ်ထိုင်ၵေႃႈ မၼ်းဢမ်ႇမႃးပဵၼ်ၸုမ်းလဵဝ်ၵၼ်လႆႈၶႃႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်းၶႃႈ။ ပေႃးတၢင်းႁၼ်ထိုင်ဢမ်ႇမိူၼ်ၵၼ်သွင်ၽၢႆႇၵေႃႈ မိူၼ်ၼင်ႇၸိူင်းဝႆႉၶႃႈၼႃႇ။ မီးၵွင်ႈၼင်ႇၵၼ်ၼႆၵေႃႈ လူဝ်ႇလႆႈဢဝ်ၵွင်ႈယိုဝ်းၵၼ်ၶႃႈၼႃႇ။ မီးလႅဝ်းၼင်ႇၵၼ်ၼႆၵေႃႈ လူဝ်ႇလႅဝ်းၽၼ်းၵၼ်ၵူၺ်းၶႃႈၼႃႇ။ မီးတႃမိုဝ်းၼင်ႇၵၼ်ၵေႃႈ လူဝ်ႇတႃမိုဝ်းႁမ်ႉၵၼ်ၵူၺ်းၶႃႈၼႃႇ။ ပေႃးတၢင်းႁၼ်ထိုင်မိူၼ်ၵၼ် မၼ်းပဵၼ်ၸိူင်ႉၼႆၶႃႈ။ တၢင်းႁၼ်ထိုင်မိူၼ်ၵၼ် တၢင်းဝူၼ်ႉဢမ်ႇမိူၼ်ၵၼ် ယႃႇဝႃႈၵၢၼ်မိူင်းၶႃႈလႃႈ ၵၢၼ်ၼႂ်းၼႃႈႁိူၼ်းၵေႃႈ မိူၼ်ၼႆၶႃႈ။ တၢင်းႁၼ်ထိုင်ဢမ်ႇမိူၼ်ၵၼ် လွင်ႈလၢတ်ႈတၢင်းၸႃဢမ်ႇမိူၼ်ၵၼ် လွင်ႈၶႂ်ႈလႆႈၶႂ်ႈပဵၼ်ဢမ်ႇမိူၼ်ၵၼ် ႁဵတ်းႁိုဝ်ၶႃႈ ၽိတ်းၵၼ်ၶႃႈ။ ၽူဝ်မေးၵၼ် ဢမ်ႇယိူၼ်ႉလႆႈတေႃႇၵၼ်ၵေႃႈ ၺႃးၶူတ်ႉၺႃးမႆႈ ၸိူင်ႉၼႆၵေႃႈမီးၶႃႈၼႃႇ။ ၽူဝ်မေးယိူၼ်ႉၵၼ် ဢမ်ႇ ၽိတ်းၵၼ်မေႃးၵၼ် ဢမ်ႇယိူၼ်ႉၵၼ်လႆႈတေႃႇၵၼ်ၵေႃႈ ၼႃႈႁိူၼ်းတႅၵ်ႇလႅဝ်ၵႂႃႇ ဢမ်ႇဝူၼ်ႉတေႃႇၼႃႈလုၵ်ႈၼႃႈလၢင်း ဢမ်ႇဝူၼ်ႉတေႃႇ ဝႃႈၼႃႈႁိူၼ်းၽီးၽႆး ဢၼ်လႆႈႁူမ်ႈၵၼ်မႃး ၶႃႈတၢင်းၵၼ်ၼၼ်ႉၵၼ်ၼႆႉ ဢမ်ႇဝူၼ်ႉဢဝ်ၶႃႈ။ ဢမ်ႇဝူၼ်ႉတေႃႇၼႃႈပေႃႈၼႃႈမႄႈသင်ဢဝ်ၶႃႈ။ ပေႃးပႅတ်ႈၵၼ်ၵၼ် ပေႃႈႁဝ်းမႄႈႁဝ်း သွင်ၽၢႆႇတေဝႃႈၼၼ်ဝႃႈၼႆမႃး ၽၢႆႇပေႃႈၽူႈယိင်းၵေႃႈတေပွင်ႉ ၽၢႆႇပေႃႈၽူႈၸၢႆးၵေႃႈတေၼႄး ႁဵတ်းသင်ပႅတ်ႈၵၼ် ႁဵတ်းသင်ၽၢတ်ႇၵၼ် ဢၼ်ၸိူဝ်းၼႆႉ လွင်ႈတၢင်းဢၼ်သႄႉၼႄးမႃး လွင်ႈဢၼ်တေဝႃႈႁင်း ၼႂ်းၼႃႈႁိူၼ်းတေတႅၵ်ႇယၢႆႈၵၼ်ၼၼ်ႉၼႆႉ မီးမႃးၵမ်းလဵဝ်ၶႃႈ။ ပေႃးမၼ်းမီးမႃးၸိူဝ်းၼႆႉၼႆ ၸွင်ႇၶႃတၼ်းလႆႈဝူၼ်ႉၶႃႈ။ ပေႃးဝႃႈဢမ်ႇမႅၼ်ႈၵၼ်မႃး ဢမ်ႇထုၵ်ႇၵၼ်မႃး ပေႃးဢမ်ႇမီးတၢင်းယိူၼ်ႉၵၼ်ၵေႃႈ တႅၵ်ႇယၢႆႈၵၼ်ၵႂႃႇ။ မၢင်ၵေႃႉမီးလုၵ်ႈမီးလၢင်းႁူမ်ႈၵၼ် ပႅတ်ႈၵၼ်ၵႂႃႇ ယူႇၽႂ်ယူႇမၼ်း။ မၢင်ၵေႃႉၵေႃႈဢဝ်ၽူဝ်ထႅင်ႈ မၢင်ၵေႃႉၵေႃႈဢဝ်မေးထႅင်ႈ မၢင်ၵေႃႉၵေႃႈဢမ်ႇဢဝ်ၽူဝ် မၢင်ၵေႃႉၵေႃႈဢမ်ႇဢဝ်မေး ၵႂႃႇယူႇၽႂ်ယူႇမၼ်းသေလႄႈ ယဵၼ်သီႇသီႇၵေႃႈမီး။ မၢင်ၵေႃႉမၢင်ၵူၼ်းၵေႃႈ ၵႂႃႇဢဝ်ၽူဝ် ၵႂႃႇဢဝ်မေးၽႂ်မၼ်း။ ထိုင်ၵမ်းလိုၼ်းမႃး လႆႈႁၼ်ပိူၼ်ႈပေႉၵိၼ်လုၵ်ႈမၼ်းၵေႃႈ ၽိတ်းၸႂ်ၶႃႈ။ ၸွင်ႇပီႈၼွင်ႉၶဝ်ႁၼ်ၼႃႇ ဢၼ်တီႈမီးလုၵ်ႈဝႆႉၵိုၵ်းမႄႈမၼ်းသေလႄႈ မႄႈမၼ်းၵႂႃႇဢူႈသိပ်ႇ ၵမ်းၼႆႉ ဢူႈသိပ်ႇၼၼ်ႉ မႃးပေႉၵိၼ်လုၵ်ႈမၼ်းၶႃႈ။ ၶႃႈႁဝ်းလႆႈႁၼ်ၶလိပ်ႉတီႈၵဵင်းမႆႇၶႃႈၼေႃႈ။ ၵေႃႉပဵၼ်ပေႃႈတႄႉမၼ်းၼၼ်ႉ ဢမ်ႇပေႃးၸႂ်ၼိူဝ်ဢူႈသိပ်ႇၶဝ် မႃးၽိတ်းၵၼ်ၶႃႈ မႃးပေႃႉၵၼ် မႃးမေႃးၵၼ်ၶႃႈ။ ဢၼ်ၼႆႉပဵၼ်ပိူင်တႅၵ်ႈလူင် ၼႂ်းမိူင်းၵူၼ်းၼႆႉၵမ်းလဵဝ်ၶႃႈၼၼ်ႉ။ ၵၢပ်ႈပၢၼ်သူဝ်ႇသျႄႇၼႆႉၶႃႈ ဢမ်ႇၸႂ်ႈဝႃႈၵၢပ်ႈပၢၼ်ဢလွင်း ဢမ်ႇၸႂ်ႈဝႃႈၵၢပ်ႈပၢၼ်တီႈဝႃႈလၢမ်းလၢတ်ႈၶႃႈ ၶႃႈလၢတ်ႈၼႆႉ။ လိူဝ်သေၼၼ်ႉၵေႃႈ ၵူၼ်းဢၼ်ထူပ်းၺႃးၸိူဝ်းၼႆႉ မီးၼမ်ၼႃႇ။ ဢမ်ႇတၼ်းဝူၼ်ႉယဝ်ႉ ၵူဝ်လုၵ်ႈၵဝ်ပဵၼ်မီး ၵူဝ်လုၵ်ႈၵဝ်ၵႂႃႇမီးပေႃႈသိပ်ႇ ဢမ်ႇတၼ်းဝူၼ်ႉယဝ်ႉ ၵူဝ်လုၵ်ႈၵဝ်ၵႂႃႇမီးမႄႈသိပ်ႇၼႆ ၽႂ်ဢမ်ႇတၼ်းဝူၼ်ႉၶႃႈ။ သင်သွင်ၵေႃႉဝူၼ်ႉၸိူဝ်းၼႆႉ တႃႇတေပႅတ်ႈၵၼ်မီးၶႃႈ။ ပေႃႉၵၼ် ႁႅမ်ၵၼ် ၽၼ်းၵၼ် လိူတ်ႈပေႃးယၢင်ပေႃးဢွၵ်ႇ ယင်းပႅတ်ႈၵၼ်ၵေႃႈမီးၶႃႈ။ တီႈဢၼ်ၽိတ်းၵၼ် ပေႃႉၵၼ် ႁႅမ်ၵၼ် မေႃးၵၼ် ႁႄႉၼႆႉ ပႅတ်ႈၵၼ်ၼၼ်ႉ ၶဝ်ဝူၼ်ႉတေႃႇလုၵ်ႈလၢင်းၶဝ်ၼၼ်ႉ လႄႈဢမ်ႇပႅတ်ႈၵၼ်လႆႈ။ ၸိူဝ်းၼႆႉ ႁဝ်းၶႃႈႁၼ်ၶႃႈ။ ၽိတ်းၵၼ် ပေႃႉၵၼ် ႁႅမ်ၵၼ် ပၼ်ႁႃလဵဝ်ၵၼ်တၢႆ ဢမ်ႇပႅတ်ႈၵၼ်လႆႈၶႃႈ။ ဝူၼ်ႉတေႃႇၼႃႈလုၵ်ႈၶႃႈ။ ၵမ်းၼႆႉ မၢင်ၵေႃႉမၢင်ၵူၼ်း ၽိတ်းၵၼ် ဢမ်ႇထိုင်တီႈလႆႈပေႃႉ ဢမ်ႇထိုင်တီႈလႆႈႁႅမ်ၵၼ် ၵူၺ်းၵႃႈ ဝူၼ်ႉဝႃႈ ၵဝ်ၵေႃႈၵျႃႉ မႂ်းၵေႃႈၵျႃႉ ဢဝ်မႃႇၼထွင်ႇတေႃႇၵၼ်သေလႄႈ ဢမ်ႇယွမ်းဝႃႈ တေႃႇဝႃႈ ဢမ်ႇဝူၼ်ႉတေႃႇလုၵ်ႈလၢင်း။ လုၵ်ႈလၢင်းၵေႃႈ တေပဵၼ်ပေႃႈ တေမီးဢူႈ 10 ၵႅဝ်ႈ တေမီးမႄႈ 10 ၵႅဝ်ႈ ဢမ်ႇသူၼ်ၸႂ်ဢႃႈ။ ဢဝ်မၼ်းဝႃႈ မိူဝ်ႈလႂ်မိူဝ်ႈၼၼ်ႉ ပေႃးဢမ်ႇပူၼ်ႉတေႃႇၼႃႈလုၵ်ႈၼႃႈလၢင်းၵေႃႈ ပဵၼ်ပေႃႈႁၢင်ႉမႄႈႁၢင်ႉၵႂႃႇတႄႉ။ ၶူဝ်းႁိူၼ်းၶူဝ်းယေး လႆႈႁဵတ်းႁူမ်ႈသင်ၵၼ်ၵေႃႈ ၸႅၵ်ႇၽႄၵၼ်ၵႂႃႇတႄႉ။ ပေႃးပဵၼ်ၸိူင်ႉၼၼ်မႃး ႁဝ်းႁႃးလႆႈႁၼ်ဝႃႈ ၼႂ်းၼႃႈႁိူၼ်းၶဝ် မီးလုၵ်ႈမီးၼၢင်းယင်း ႁူမ်ႈၵၼ်ယင်းပႅတ်ႈၵၼ်လႆႈ ၵေႃႉၼႆႉ။ ၶဝ်မီးႁိူၼ်းမီးယေး မီးႁိူၼ်း မီးလူတ်ႉမီးၵႃး ႁူမ်ႈၵၼ်မႃးၼမ်တႄႉၼမ်ဝႃႈ ၶဝ်ယင်းပႅတ်ႈၵၼ်လႆႈ ယင်းၽၢတ်ႇၵၼ်လႆႈ ယင်းတႅၵ်ႇၵၼ်လႆႈ ယင်းယၢႆႈၵၼ်လႆႈ။ တၢင်ႇၵေႃႉတၢင်ႇၵူၼ်း ဢၼ်တေမႃးဢဝ်မႄႈႁၢင်ႉ တၢင်ႇၵေႃႉတၢင်ႇၵူၼ်း တေမႃးပေႃႈႁၢင်ႉၼႆၵေႃႈ ပေႃးပဵၼ်ၵူၼ်းဝူၼ်ႉၼႆ မၼ်းၶႅၼ်းဢဝ်ၶႃႈ။ ၶဝ်မီးၼမ်လူင်ၼမ်လၢင် မွၵ်ႈၵႃႈၼၼ်ႉ ၶဝ်ယင်းပႅတ်ႈၵၼ်လႆႈ။ ႁဝ်းၼႆႉ ပေႃးၵႂႃႇတႄႇၸွမ်းၶဝ် ႁဝ်းၸမ်ပႆႇမီးသင် ပေႃးလၢတ်ႈၵႂၢမ်းထုၵ်ႇမႅၼ်ႈၸႂ်ၶဝ်မႃး ႁဝ်းႁႃးၼႆႉတႄႉၵေႃႈ ယိင်ႈၶႅၼ်းတေထိပ်ႇပဵၼ်ငၢႆႈငၢႆႈၵူၺ်းယဝ်ႉ။ ၼႂ်းၸႂ်ၸိူဝ်းဢၼ်ဝူၼ်ႉၼႆႉ တိုၼ်းတေမီးမႃးသိုဝ်ႈပိူဝ်ႈသိုဝ်ႈမၼ်းၶႃႈ။ ပေႃးၵူၼ်းဝူၼ်ႉၵၼ်ၼႃႇ ပေႃးၵူၼ်းဝူၼ်ႉသမ်ႉ ၶဝ်မႃးၶဝ်မီး ပဵၼ်ၸိူင်ႉႁိုဝ်ၵေႃႈ ဢဝ်ၵႂႃႇတူၺ်းၵႃႈ ၸူဝ်ႈလီၵေႃႈၸူဝ်ႈၸႂ် ဢမ်ႇလီၵေႃႈၸူဝ်ႈၼႆၼႆၶႃႈၼေႃႈ။ ၵႂၢမ်းဢၼ်ၵူၼ်းဝူၼ်ႉၸိူဝ်းၼႆႉၵေႃႈ မီးတင်းၼမ်ဢႃႈ။ ပေႃးယိူင်းဢၢၼ်းဝႃႈ လီၵေႃႈၸူဝ်ႈၸႂ်လႄႈ ဢမ်ႇလီၵေႃႈၸူဝ်ႈၼႆၼႆႉ ယႃႇပေၶႂ်ႈတႄႇၶႃႈ ၵူၼ်းဝူၼ်ႉၸိူဝ်းၼႆႉ။ မၼ်းပဵၼ်တၢင်းဝူၼ်ႉပွတ်းၵမ်းလဵဝ်ၶႃႈၼေႃႈ။ ပေႃးတႄႇၵႂႃႇယဝ်ႉၼႆ ယႃႇပေႁႂ်ႈလႆႈပဵၼ်ၸူဝ်ႈၼႆၶႃႈ၊ ႁႂ်ႈလႆႈပဵၼ်ၸူဝ်ႈၸႂ် သိုဝ်ႈပိူဝ်ႈသိုဝ်ႈမၼ်းၶႃႈ။ ယိူင်းဢၢၼ်းဝႃႈ ႁႂ်ႈပဵၼ်ၸူဝ်ႈၸႂ်သေလႄႈ ဢမ်ႇပဵၼ်မႃးၸူဝ်ႈၸႂ်ၵေႃႈ ဢၼ်ၼၼ်ႉ ႁဝ်းၶႃႈဝႃႈၵမ်းၼိုင်ႈ။ ႁဝ်းၶႃႈႁၼ်ယူႇ လွင်ႈဢၼ်ပိူင်ပဵၼ်ပိူင်မီး လွင်ႈဢၼ်ၵၢင်ၸႂ်ၵူၼ်းၵေႃႉလႂ်ၵေႃႉၼိုင်ႈၼၼ်ႉၼႆႉ ပေႃးၶႃႈႁၼ်ထိုင်ငဝ်ႈတေႃႇပၢႆၼႆႉ ထၢၼ်ႇမၢႆပဵၼ်ၸူႉ ထၢၼ်ႇမၢႆပဵၼ်ၽူဝ် ထၢၼ်ႇမၢႆပဵၼ်မေး ႁဝ်းၸင်ႇၵွႆႈမၢႆၶႃႈၼေႃႈ။ ယႃႇပေဝူၼ်ႉဢဝ်ဝႃႈ ၸူဝ်ႈၸႂ်ၸူဝ်ႈၼႆဝႆႉၶႃႈ။ ယွၼ်ႉၼႆလႄႈ ပေႃးၶႃႈမႃးတႅၵ်ႈၵၢၼ် ၼႃႈႁိူၼ်းၽီၽႆးၵေႃႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၵေႃႈ ဝူၼ်ႉၼႆယဝ်ႉ။ သင်ၶဝ်ဝူၼ်ႉတေႃႇပေႃႈမႄႈၵူၼ်းမိူင်းၶႃႈၼေႃႈ ၵမ်းၼႆႉမႃးတႅၵ်ႈၼိူင်းၵၢၼ်သိုၵ်း ပီႈၼွင်ႉၶူဝ်းၶဵဝ်ၶူဝ်းလၢႆးႁဝ်းၶႃႈဢိတ်း ပေႃးဢမ်ႇလၢတ်ႈပႃးၸိူဝ်းၼႆႉၼႆ ၵူၼ်းၶႂ်ႈႁၼ် ၵူၼ်းၶႂ်ႈယိၼ်း ၵူၼ်းၶႂ်ႈထွမ်ႇဢမ်ႇမီး။ ပေႃးဢမ်ႇလၢတ်ႈပႃးၵၢၼ်မိူင်း ၵမ်ႈၽွင်ႈဝႃႈ ၵၢၼ်မိူင်းၵဵဝ်ႇသင်သူၼႆၵေႃႈ တေဝႃႈ လွင်ႈၵဵဝ်ႇသင်ၶႃႈလႄႈ ဢမ်ႇၵဵဝ်ႇသင်ၶႃႈလႄႈ ၶႃႈၵေႃႈဢမ်ႇသူၼ်ၸႂ်ဢႃႈ။ မၼ်းၵဵဝ်ႇတိၼ်ၶႃႈ ၶႂ်ႈလၢတ်ႈၵူၺ်း။ သွင်ၽၢႆႇၼႆႉ သင်ၸိူဝ်ႉဝႃႈ ၶဝ်ဝူၼ်ႉတႃႇၵူၼ်းမိူင်းလႄႈ တိုၵ်းၵၼ်လႄႈၼႆၵေႃႈ ၶဝ်တိုၼ်းတိုၵ်းၶႃႈ၊ ယိုဝ်းၵၼ်လႄႈ ၶဝ်တိုၼ်းယိုဝ်းၶႃႈ။ ပေႃးဢမ်ႇဝူၼ်ႉတႃႇၵူၼ်းမိူင်းၼႆ ပေႃးဢမ်ႇဝူၼ်ႉဝႃႈ ၵူဝ်ၵူၼ်းမိူင်းတုၵ်ႉၶ ၵူဝ်ၵူၼ်းမိူင်းပဵၼ်ၼၼ်ပဵၼ်ၼႆ ၵူဝ်ၵူၼ်းမိူင်းဢိမ်ႇၸၢၼ်ႈ ၵူဝ်ၵူၼ်းမိူင်းမႃးသဵတ်ႈသဵတ်ႈသွမ်း ၵူဝ်ၸဝ်ႈသင်ႇၶႃႇရႁၢၼ်းၶဝ် ဝႃႈၼၼ်ဝႃႈၼႆ ပေႃးၶဝ်ၸဝ်ႈၵူဝ်ၸိူဝ်းၼႆႉ ၶဝ်ဢမ်ႇတိုၵ်းဢမ်ႇယိုဝ်းၵၼ်။ ယွၼ်ႉပိူဝ်ႈၶဝ်ဢမ်ႇၵူဝ်ပိူၼ်ႈဝႃႈၶဝ် ၵူဝ်ပိူၼ်ႈ ဢမ်ႇၵူဝ်ပိူၼ်ႈၶႄႉၶဝ် ဢမ်ႇၵူဝ်ပိူၼ်ႈၼႄးၶဝ် ဢမ်ႇၵူဝ်လွင်ႈၵူၼ်းမိူင်းၸၢၼ်ႈၸင်းၶဝ် ဢမ်ႇၵူဝ်ၸိူဝ်းၼႆႉသေလႄႈ မႃးတိုၵ်းၵၼ် မႃးယိုဝ်းၵၼ်ၼၼ်ႉၶႃႈၼႃႇ။ ၶဝ်ဢမ်ႇၵူဝ်ၶႃႈ။ ၽႂ်ၶႂ်ႈဝႃႈသင်ဝႃႈ ၽႂ်ၶႂ်ႈၼႄးသင်ၼႄး မၼ်းပဵၼ်သဵၼ်ႈတၢင်းဢၼ်ၶဝ်ၶႂ်ႈမၢင်ႉဢဝ်ၶႃႈၼႃႇ။ ပေႃးဢမ်ႇၵူဝ်ၼႆၵေႃႈ ပဵၼ်ၼႆၶႃႈၼႃႇ။ ပဵၼ်မၼ်းပဵၼ်မႃးၶႃႈၼႃႇ။ ၵမ်းၼႆႉ ၶဝ်ဢမ်ႇၵူဝ်ႁဝ်းယဝ်ႉၼႆ ႁဝ်းသမ်ႉမႃးလၢတ်ႈဝၢင်းၶဝ် လႃႇၶဝ် ဝၢင်းၶဝ် ၵမ်ႈၽွင်ႈၵေႃႈပဵၼ် ၵမ်း ၶဝ်ႈၶၢင်ႈၽၢႆႇၶူဝ်းၶဵဝ် ၵမ်းၶဝ်ႈၶၢင်ႈၽၢႆႇၶူဝ်းလၢႆးၸိူဝ်းၼႆႉ ၸွင်ႇႁဝ်းတေယူႇသႃႇၶႃႈ ဢမ်ႇယူႇသႃႇၶႃႈ ၵေႃႉမႃးသႄႉမႃးၼႄးၵေႃႈ ယိင်ႈၶႅၼ်းပဵၼ် ႁႅင်းၽိုၼ်းႁႅင်းၾႆးလူင် သူၼ်းႁႂ်ႈမၼ်းလုၵ်ႉလႆႈၵေႃႈ ဢၼ်တီႈဝႃႈ သူၼ်းႁႂ်ႈမၼ်းလုၵ်ႉဝႃႈၼၼ်ႉ ပေႃးမႃးထတ်းသၢင်တူၺ်းလီလီ လၢတ်ႈၼမ်ထၢၼ်ႇလႂ်ၵေႃႈ ဢမ်ႇလုၵ်ႉလႆႈ၊ ဢမ်ႇလၢတ်ႈၼမ်ၵေႃႈ ဢမ်ႇလုၵ်ႉလႆႈၼင်ႇၵဝ်ႇ။ ပေႃးမႃးထတ်းသၢင်တူၺ်းၵၼ်ၼေႃႈ တီႈသုတ်းမၼ်း ၵူၼ်းပႆႇသႄႉ ၵူၼ်းပႆႇၼႄးၵေႃႈ ၶဝ်ပေႃးမၢင်ႇၵၼ်ၼမ်ၸႂ်ၶႃႈ။ ၵမ်းၼႆႉ ပေႃးမႃးၼႄး ပေႃးမႃးသႄႉ ပေႃးမႃးၼႄးသမ်ႉဝႃႈ ယွၼ်ႉၵူၼ်းမႃးလၢႆႉသူတ်ႇသေလႄႈ ဝႃႈဢၼ်ၼႆႉၼႃႇ ဢၼ်ၼႆႉပဵၼ် ဢဝ်ႁဵတ်းတီႈလၢတ်ႈ ဢဝ်ႁဵတ်းတီႈၼႄး။ ပေႃးဢမ်ႇပဵၼ်မႃး ပေႃးဢမ်ႇမီးမႃးၼႆ ၽႂ်ၵေႃႈဢမ်ႇၸၢင်ႈဢဝ်တီႈလႂ်မႃးလၢတ်ႈၼႆၶႃႈ။ လွင်ႈသႄႉလွင်ႈၼႄးၼႆႉ ယွၼ်ႉပိူဝ်ႈမၼ်းပဵၼ်မႃးလႄႈ ၸင်ႇမီးၵူၼ်းသႄႉ ၸင်ႇမီးၵူၼ်းၼႄး။ ပႆႇပဵၼ်မႃးလႄႈ ပိူၼ်ႈသႄႉ၊ ပႆႇပဵၼ်မႃးလႄႈ ပိူၼ်ႈၼႄး၊ ဢမ်ႇၸႂ်ႈႁဝ်းလႄႈ ပိူၼ်ႈဝႃႈပဵၼ်ႁဝ်း။ ႁဝ်းဢမ်ႇလႆႈႁဵတ်း ပိူၼ်ႈဝႃႈႁဝ်းႁဵတ်းၼၼ်ႉ။ ဢၼ်ၼၼ်ႉပဵၼ်တီႈဢၼ်သတိလီၶႃႈၼၼ်ႉ။ ပိူၼ်ႈပၼ်တၢင်းၽၢၼ်ႉသတိႁဝ်းၶႃႈ။ ႁဝ်းယင်းပႆႇႁဵတ်းလွင်ႈႁၢႆႉ ပိူၼ်ႈၼႄႁဝ်းႁၢႆႉ ၼႆၵေႃႈ ယိင်ႈၶႅၼ်းလီသတိလီလီဢႃႈ၊ ယိင်ႈၶႅၼ်းလီဝူၼ်ႉၼမ်ၼမ်ဢႃႈ။ ပိူၼ်ႈ ႁဝ်းဢမ်ႇလႆႈႁဵတ်းၽိတ်း ပိူၼ်ႈၼႄႁဝ်းႁဵတ်းၽိတ်းၵေႃႈ ၼႆယိင်ႈၶႅၼ်းတေ မႄးတူဝ်မႄးၸႂ် မႄးၼႂ်းမူႇၼႂ်းၸုမ်းႁဝ်း ၼမ်ၼမ်ၶႃႈယဝ်ႉ။ လီၶႃႈဢေႃႈ။ မီးၵူၼ်းသႄႉၵူၼ်းၼႄးမႃးၼႆ ႁဝ်းတေတိူဝ်ႉၸႂ် ႁဝ်းတေၽိတ်းၸႂ်သင်ၶႃႈ။ ပိူၼ်ႈဝႃႈႁဝ်းၶႃႈပဵၼ်ၵူၼ်းၶီႈလၵ်ႉ ပေႃးႁဝ်းဢမ်ႇလႆႈလၵ်ႉ တေၽိတ်းၸႂ်သင်ၶႃႈ။ ၶႂ်ႈၼႄးလႆႈၼႄးၶႃႈလႃႈ။ ၶေႃႈၵႂၢမ်းတီႈဢၼ်ၼႄးမႃးမၢၼ်ႇၵႂႃႇၼၼ်ႉ ပဵၼ်ၶွင်မၼ်းၵူၺ်း။ ၶေႃႈၵႂၢမ်းဢၼ်သီႉၼႄမႃး လၢတ်ႈမႃးပဵၼ် လွင်ႈၸိုဝ်ႈလွင်ႈၸႂ်ႈလွင်ႈတႄႉၼၼ်ႉ ပဵၼ်လွင်ႈဢၼ်တႃႇမူၼ်ႉမႄးၵူၺ်းၶႃႈ။ ႁဝ်းတေၽိတ်းၸႂ် တေၽိတ်းၸႂ်သင်ၶႃႈ။ သင်ဝႃႈၶႃႈ ပိူၼ်ႈၼႄၶႃႈပဵၼ်ၵူၼ်းၶီႈလၵ်ႉ ပေႃးၶႃႈလႆႈလၵ်ႉတႄႉ ၶႃႈဢမ်ႇၽိတ်းၸႂ်။ ၶႃႈလႆႈလၵ်ႉတႄႉၼႃႇ။ ၼင်ႇႁိုဝ်ၶႃႈတေဢမ်ႇပဵၼ်ၵူၼ်းၶီႈလၵ်ႉၼၼ်ႉ ၼင်ႇႁိုဝ်ပိူၼ်ႈတေဢမ်ႇၼႄၶႃႈထႅင်ႈၼၼ်ႉ ၼင်ႇႁိုဝ်ပိူၼ်ႈတေဢမ်ႇသႄႉၶႃႈထႅင်ႈၼၼ်ႉ ၶႃႈလူဝ်ႇၵိုတ်းပႅတ်ႈၶႃႈဢေႃႈ။ ပေႃးၶႃႈၵူဝ်ပိူၼ်ႈသႄႉ ၵူဝ်ပိူၼ်ႈၼႄထႅင်ႈ ၵူဝ်ပိူၼ်ႈဝႃႈၶႃႈပဵၼ်ၵူၼ်းၶီႈလၵ်ႉထႅင်ႈ ပေႃးၶႃႈဢမ်ႇၵိုတ်းလႆႈ ၶႃႈတိုၵ်ႉသႄႉဝႆႉထႅင်ႈတီႈၵေႃႈ ပိူၼ်ႈၵေႃႈဝႃႈၶႃႈပဵၼ်ၶီႈလၵ်ႉၵႂႃႇ တေႃႇၸူဝ်ႈတေႃႇၸၢတ်ႈၼၼ်ႉၵၼ်ၼႃႇ။ ဢၼ်ၼႆႉပဵၼ်တီႈ သၽႃႇဝၽိင်ႈတိုၼ်းပဵၼ် ထႅင်ႈလွင်ႈၼိုင်ႈဢေႃႈၶႃႈ။ ယုင်းၵေႃႈၵႅမ်ႈ သမ်ႉမႃးလၢတ်ႈပႃႇယုင်းၶႃႈၼေႃႈ။ ပေႃးဢမ်ႇၸႂ်ႈတီႈပႃႇယုင်းၼႆ ၶႃႈလၢတ်ႈၵေႃႈ မၼ်းပေႃး ယင်းၶႃႈ ၵႃႈလႅင်းမၼ်းပေႃးတႅၵ်ႇလီ ႁႅင်းၼႅတ်ႉၵေႃႈ ပေႃးၶႂ်ႈလႆႈလီၶႃႈ တီႈႁွင်ႈမၢင်ပွၵ်ႈမၢင်လႂ်။ မဵဝ်းယူႇၸွမ်းၵူၼ်းၼမ် မဵဝ်းယူႇၸွမ်းလုၵ်ႈၸွမ်းမေးၼႆႉ ႁဝ်းလၢတ်ႈၵႂႃႇၸိူဝ်းၼႆႉၼႆ မၢင်ဢၼ်မၢင်လွင်ႈ မၼ်းတေၵႂႃႇယွၼ်ႉႁွင်ႈပိူၼ်ႈ ၵေႃႈဢမ်ႇတဵမ်မႅၼ်ႈၸႂ်ပိူၼ်ႈ။ ၵမ်းၼႆႉ မႃးလၢတ်ႈတီႈၼႆႈ လွတ်ႈလႅဝ်းလီ တေမီးသဵင်ၼူၵ်ႉသဵင်လူ။ ၵမ်းၼႆႉ မႃးထတ်းသၢင်တူၺ်း ၵူၼ်းပၢႆႈၶႃႈၼေႃႈ။ ၵူၼ်းပၢႆႈၼႆႉ ႁဵတ်းသင်လႄႈ မၼ်းပၢႆႈ။ မၼ်းၵဵဝ်ႇၼႃႇ ၵၢၼ်ပၢႆႈၼႆႉၼႆႉ ၶိုၼ်းထတ်းၶိုၼ်းၵၼ်ၼေႃႈ။ တီႈဢၼ်ဝႃႈပၢႆႈၼႆႉ ယွၼ်ႉပိူဝ်ႈ ဝူၼ်ႉဢမ်ႇပွင်ႇ ဝူၼ်ႉဢမ်ႇပွင်ႇ ယူႇဢမ်ႇလႆႈ လႄႈပၢႆႈၶႃႈ။ ႁဵတ်းဢၼ်လႂ်ဢမ်ႇမိူၼ်ၸႂ်လႄႈပၢႆႈၶႃႈ။ ဢၼ်ၼႆႉပဵၼ်ၵၢၼ်ၵူၼ်းပၢႆႈၶႃႈၼေႃႈ။ ႁဵတ်းဢၼ်လႂ်ဢမ်ႇမိူၼ်ၸႂ်ၵေႃႈပၢႆႈၶႃႈ။ ၶႂ်ႈယူႇသေတႃႉၼႆၵေႃႈ ပေႃးယူႇဢမ်ႇလႆႈမႃးၵေႃႈ ၵႃႈလႆႈပၢႆႈၶႃႈ။ ဢၼ်ၼႆႉပဵၼ်ၽိင်ႈတိုၼ်းပဵၼ်ၵမ်းလဵဝ်ၶႃႈၼေႃႈ။ ၵူၼ်းၶႂ်ႈပၢႆႈၼႆႉ လွင်ႈၵူၼ်းပၢႆႈၶႃႈၼေႃႈ၊ ၵူၼ်းၶႂ်ႈပၢႆႈ ဢမ်ႇၸႂ်ႈၶႃႈ။ မိူဝ်ႈတေပၢႆႈဝႆႉၼၼ်ႉ သေလၢႆဢိူဝ်ႈတီႈႁႆႈ၊ သေလၢႆဢိူဝ်ႈတီႈၼႃး၊ သေလၢႆဢိူဝ်ႈ ဢုၵ်ႉၸႃႇမႃႇလႃႇဝေႃးၵၢႆး၊ သေလၢႆဢိူဝ်ႈ ဢူၺ်းၵေႃႉပီႈၼွင်ႉ ဢၼ်ႁဝ်းႁႃးယၢမ်ႈယူႇၸွမ်းၵၼ်မႃးၼႆႉ သေလၢႆၸိူဝ်းၼႆႉယူႇသေတႃႉၼႆၵေႃႈ ပေႃးၸဝ်ႈၵဝ်ႇဢမ်ႇယူႇလႆႈၼႆ ၵႃႈလႆႈပၢႆႈဢႃႈ။ ယွၼ်ႉသင်လႄႈ သမ်ႉဢမ်ႇယူႇလႆႈၼႆ မၼ်းတေမီးငဝ်းလၢႆးမၼ်းမႃးတိၵ်းတိၵ်းၶႃႈၼေႃႈ ၵၢၼ်ပၢႆႈၼႆႉ။ ပိူၼ်ႈႁၼ်ၽိတ်းႁဝ်း ႁဝ်းႁဵတ်းလီၵေႃႈ ပိူၼ်ႈဝႃႈႁဝ်းၽိတ်း၊ ႁဝ်းသင်ႁဝ်းႁဵတ်းၽိတ်းမႃး ယိင်ႈၶႅၼ်းတေမိူၼ်ႁိုဝ် ဢၼ်ၼႆႉၵေႃႈ ဢမ်ႇယူႇလႆႈၵမ်းလဵဝ်ၶႃႈၼေႃႈ၊ ၵႃႈလႆႈပၢႆႈၶႃႈ။ ႁၼ်ၽိတ်းႁၼ်ပိူင်ႈၵၼ်သေလႄႈ ဢဝ်ၵၼ်တၢႆၵေႃႈမီး။ ပေႃးပဵၼ်ၸိူင်ႉၼႆမႃး ႁဝ်းႁႃးဢမ်ႇပၢႆႈၵေႃႈ တၢႆၵူၺ်းၶႃႈၼႃႇ။ ဢၼ်ၼႆႉၵေႃႈ ၵႃႈလႆႈပၢႆႈၶႃႈ။ လွင်ႈၵူၼ်းပၢႆႈၼႆႉ မၼ်းပဵၼ်မႃးၸိူင်ႉၼႆၶႃႈ။ ဢမ်ႇၸႂ်ႈလႄႈဝႃႈ ၵျေႃႇၼႃႇၶႃႈၼေႃႈ ၵၢၼ်ပၢႆႈၼႆႉ။ သုမ်းပဵၼ်သုမ်းၶႃႈ။ သုမ်းတီႈဢၼ်ႁဝ်းႁႃးယၢမ်ႈႁႃၵိၼ် တီႈၼၼ်ႈယၢမ်ႈၵႂႃႇယၢမ်ႈမႃး ပေႃးၶႃႈယၢမ်ႈယူႇဝၢၼ်ႈၼၼ်ႉမိူင်းၼႆႉၼႆ တီႈလႂ် ယၢမ်ႈမီးဢၼ်လီဢၼ်ဝၢၼ်ပဵၼ် ဢမ်ႇဝႃႈလွင်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇဝႃႈ ၵၢၼ်ႁႃလဵင်ႉတွင်ႉ ဢမ်ႇဝႃႈၵၢၼ်ၽုၵ်ႇၵၢၼ်သွမ်ႈၼႆ ႁဝ်းၶႃႈႁူႉတီႈမူတ်းၶႃႈၼႃႇ။ ၼႂ်းတီႈယူႇတၼ်းသဝ်းႁဝ်းၼၼ်ႉ တေမီးၽႂ်ၶႂ်ႈပၢႆႈၶႃႈ၊ မီးၽႂ်ၶႂ်ႈပၢႆႈၶႃႈလူး။ ပေႃးငဝ်းလၢႆးမၼ်းလီ ပေႃးငဝ်းလၢႆးမၼ်းပၼ် ဢၼ်တီႈယူႇသႃႇသႃႇသေလႄႈ ၶႂ်ႈၵႂႃႇမိူင်းထႆးဢိူဝ်ႈၼႆ ၵူၼ်းဢၼ်မႃးမိူင်း ၶႂ်ႈမႃးမိူင်းထႆးၼၼ်ႉ ၶႂ်ႈမႃးႁႃငိုၼ်းသေလႄႈ ၶိုၼ်းမိူဝ်းပူၵ်းပွင်မိူင်းႁဝ်းၶိုၼ်းၼႆၶႃႈ။ ၶႂ်ႈမိူဝ်းႁဵတ်းႁိူၼ်း ၶႂ်ႈမိူဝ်းႁဵတ်းယေး ပေႃးမီးမႃး မိူဝ်းၵႃႉငၢႆႈၶၢႆလီဢႃႈၼႆ မိူဝ်းပဵၼ်ၵူၼ်းၵႃႉၵူၼ်းၶၢႆဢႃႈ မိူဝ်းပဵၼ်ၵူၼ်းႁဵတ်းဢၼ်ၼႆႉၼႃႇၼႆ မီးၼမ်ႉၸႂ်ၸိူင်ႉၼႆသေလႄႈ မႃးမိူင်းထႆးၵူၺ်းၶႃႈ။ ဢမ်ႇမီးၼမ်ႉၸႂ်ဝႃႈ တေဢၢၼ်းၵႂႃႇယူႇမိူင်းထႆးတေႃႇၸူဝ်ႈ။ ၵူၼ်းဢၼ်တေၶဝ်ႈမႃးမိူင်းထႆးသေလႄႈ မီးၼမ်ႉၸႂ်တေဢၢၼ်းမႃးယူႇမိူင်းထႆးတေႃႇၸူဝ်ႈၼႆႉ ႁူဝ်ပၢၵ်ႇၼႆႉ မီးပိူဝ်ႇသႅၼ်ႉၵူၺ်းၶႃႈ။ 50 ၵေႃႈမီး 80 ၵေႃႈမီးၶႃႈ။ ဢေႃႈ မၼ်းပဵၼ်ၸိူင်ႉၼႆ။ ၶႂ်ႈၽၢၵ်ႇထိုင်ဝႃႈ ၵမ်ႈၽွင်ႈဝႃႈ သူယူႇမိူင်းထႆးၼႆႉ သူလႆႈလီလႆႈပဵၼ် ၵတ်းယဵၼ်သိူဝ်းသႃႇၼႃႇၼႃႇ မေႃလိုမ်းဝၢၼ်ႈလိုမ်းမိူင်း ၼႆၵေႃႈ တေမီးၵၼ်ၼေႃႈ။ ၼႂ်းၸူဝ်ႈၸၢတ်ႈပၢၼ်ၶႃႈၼႆႉ တႃႇတေဝႃႈလိုမ်းဝၢၼ်ႈလိုမ်းမိူင်းၼႆႉ ပေႃးၶႃႈဢမ်ႇပႆႇတၢႆ ၶႃႈဢမ်ႇၸၢင်ႈလိုမ်းၶႃႈ။ တၢႆယဝ်ႉၼႆၵေႃႈ ဝိၺိၺ်ႇၶွၼ်ငဝ်းၶႃႈၼၼ်ႉ ၶႃႈထၢင်ႇဝႃႈ တေၶိုၼ်းမိူဝ်းပဵၼ်လုၵ်ႈမေးတႆးၶိုၼ်းယူႇ၊ တေၶိုၼ်းမိူဝ်းယူႇမိူင်းႁဝ်းၶိုၼ်းယူႇၶႃႈၼေႃႈ။ မၢင်ပွၵ်ႈမၢင်လႂ် တၢင်းတၢႆၼႆႉ ဝူၼ်ႉဢဝ်မိူဝ်ႈႁဝ်းၼွၼ်းၽၼ်ၵၼ်ၼေႃႈ၊ မၢင်ပွၵ်ႈမၢင်လႂ် ၽၼ်ၼႆႉ တိုၵ်ႉမိူဝ်းယူႇမိူင်းႁဝ်းယူႇၶႃႈၼေႃႈ။ ၽၼ်ၼႆႉ တိုၵ်ႉၵႂႃႇႁဵတ်းၵၢၼ်ငၢၼ်း ၸိူဝ်းႁဝ်းယၢမ်ႈယူႇယၢမ်ႈသဝ်းၸွမ်းၵၼ်မႃး ၸိူဝ်းၼၼ်ႉယူႇၶႃႈၼႃႇ။ ဝိၺိၺ်ႇၽၼ်ငဝ်းၼႆၶႃႈၼေႃႈ၊ မိူၼ်ၼင်ႇၽၼ်ႁဝ်းၼၼ်ႉၼႆၶႃႈ။ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉ ႁဝ်းၶႃႈယူႇမိူင်းထႆးသေတႃႉၼႆၵေႃႈ ပေႃးၽၼ်ၼႆႉ မိူဝ်းလႄႇမိူင်းတႆးတႃႇသေႇ ၸႂ်ႈၶႃႈ။ ၵမ်းၵႂႃႇႁၼ်ပေႃႈ ၵမ်းၵႂႃႇႁၼ်မႄႈ ၵမ်းၵႂႃႇႁၼ်ဢူၺ်းၵေႃႉဢူၺ်းသေႇ ၸိူင်ႉၼႆၶႃႈ။ ၵမ်းၼႆႉ ပေႃးၶႃႈမိူဝ်းယူႇမိူင်းတႆး ဢမ်ႇၼၼ်ၵေႃႈ ၶႄႇတေပဵၼ် ၽၼ်မႃးယူႇမိူင်းထႆး တေၵေႃႈဢမ်ႇႁူႉၶႃႈၼေႃႈ။ ၽၼ်ၼႆႉ မၼ်းၵႆႉၶိုၼ်းလင်ဝႃႈၼၼ်ၼေႃႈ။ ယွၼ်ႉၼႆလႄႈ ဢၼ်ႁဝ်းၶႃႈ ဝႃႈပၢႆႈၼႆႉ ႁဵတ်းသင်လႄႈ ပိူၼ်ႈပၢႆႈႁဵတ်းသင်လႄႈ သူၸင်းဝၢၼ်ႈၸင်းမိူင်း ၸင်းၸိူဝ်ႉၸင်းၶိူဝ်းၼႆႉ ဢမ်ႇၸင်းၶႃႈ ဢမ်ႇၸင်း။ ၵမ်းၼႆႉ မႃးထတ်းသၢင်လွင်ႈ ပၢင်တိုၵ်းၶႃႈၼေႃႈ။ ပၢင်တိုၵ်းမိူင်းႁဝ်းၼၼ်ႉ ပဵၼ်ၼၼ်ဢေႃႈ ပဵၼ်ၼႆဢေႃႈ။ ဢၼ်ပဵၼ်ယူႇၼၼ်ႉတႄႉ ၶႃႈဝႃႈမၼ်းပဵၼ် ၵဵမ်းၵၢၼ်မိူင်းတႄႉတႄႉ ပၢင်တိုၵ်းၼႆႉၶႃႈၼႃႈ။ ပိူၼ်ႈလဵၼ်ႈၵဵမ်းတေႃႇၵၼ်ၶႃႈ ဝၼ်းမိူဝ်ႈၼႆႉ။ ၽၢႆႇၼိုင်ႈၵေႃႈမႃးၵျၢမ်းၵျၢမ်း၊ ၽၢႆႇၼိုင်ႈၵေႃႈသုတ်ႉႁူၼ်၊ ၽၢႆႇၼိုင်ႈၵေႃႈထွႆပၼ် ႁဵတ်းၼႆၶႃႈၼႃႈ။ ၵမ်ႈၽွင်ႈ ဢၼ်ဢမ်ႇဝူၼ်ႉပွင်ႇၵေႃႈ သမ်ႉတေဝႃႈ ႁဵတ်းမၢင်ၵျၢမ်းၵျၢမ်း ႁဵတ်းတိုၵ်းပႅတ်ႈလႃႈ ႁမ်ႉပႅတ်ႈလႃႈ ၼႆၵေႃႈမီးၵၼ်ၼေႃႈ။ တိုၵ်းသေယဝ်ႉလႄႈ ပေႉၵၼ်ၵေႃႈ ၸွင်ႇလႆႈဝၢၼ်ႈလႆႈမိူင်း။ ၵမ်းၼႆႉ ထွႆပၼ်သေယဝ်ႉလႄႈ ၶဝ်လႆႈၵၢၼ်ၼႆၵေႃႈ ၶဝ်ၵေႃႈဢမ်ႇပႆႇလႆႈဝၢၼ်ႈလႆႈမိူင်းၶႃႈ။ ႁဝ်းၶႃႈဝႃႈ မိူၼ်ၼင်ႇဝႃႈ ထွႆပၼ်ပီႈၼွင်ႉၶူဝ်းၶဵဝ်ၼႆၶႃႈၼေႃႈ။ ပီႈၼွင်ႉၶူဝ်းၶဵဝ် တိုၵ်းၶူဝ်းလၢႆးၽႅဝ် လွႆတႆးလႅင်းၵေႃႈယဝ်ႉ ၶူဝ်းၶဵဝ်ၵေႃႈ ပႆႇလႆႈဝၢၼ်ႈလႆႈမိူင်းၶႃႈ၊ ႁဵတ်းဢမ်ႇပႆႇလႆႈၶႃႈ။ မၢၼ်ႈတိုၵ်ႉတဵမ်မိူင်းၶႃႈၼႃႈ။ ဝူၼ်ႉတူၺ်းၶႃႈလႄႈ။ မၢၼ်ႈတိုၵ်ႉတဵမ်ယူႇၼႂ်းမိူင်းတႆးႁဝ်းၼၼ်ႉ၊ ပႆႇၸႂ်ႈဝႃႈ တႃႇဝၢၼ်ႈဢဝ်ဝၢၼ်ႈဢဝ်မိူင်းၶႃႈၼႃႈ။ ၵမ်းၼႆႉ ၶူဝ်းလၢႆးဢမ်ႇမီးယဝ်ႉၼႆသေတႃႉၼႆၵေႃႈ ၶိုၼ်းၶူဝ်းၶဵဝ်ၵူၺ်းၵေႃႈ ဢမ်ႇပႆႇလႆႈဝၢၼ်ႈမိူင်းၶႃႈ။ သမ်ႉလူဝ်ႇတိုၵ်းၽႂ်ၶႃႈလႃႇ၊ လူဝ်ႇတိုၵ်းမၢၼ်ႈထႅင်ႈ ဢမ်ႇၸႂ်ႈၶႃႈ။ ပေႃးယင်းတိုၵ်ႉဝႃႈ လူဝ်ႇတိုၵ်းမၢၼ်ႈထႅင်ႈၼႆ မိူဝ်ႈလဵဝ်ၼႆႉ ပေႃးတိုၵ်းၵၼ် ၶိူဝ်းၼင်ႇၵၼ်တိုၵ်းၵၼ်ၼၼ်ႉၼႆ တႃႇတေလုၵ်ႉၽိုၼ်ႉတိုၵ်းမၢၼ်ႈၼၼ်ႉ တေလုၵ်ႉဢဝ်ၶႃႈလႃႇ။ ႁဝ်းတိုၵ်းၵၼ်ပေႃးတၢႆၼမ် မၢၵ်ႇၵွင်ႈႁဝ်းသဵင်ႈၼမ် ၵူၼ်းမိူင်းႁဝ်းၵေႃႈပၢႆႈၼမ် တေပေႉဢဝ်ၶႃႈ ၵၢၼ်မိူင်း။ ဢၼ်ၼႆႉ ႁဝ်းၶႃႈလဵၼ်ႈၵဵမ်းၵၢၼ်မိူင်းတေႃႇပိူၼ်ႈၼႃႇ၊ ပိူၼ်ႈလဵၼ်ႈၵဵမ်းၵၢၼ်မိူင်းတေႃႇႁဝ်း ဢမ်ႇႁူႉ။ ဢၼ်ၶႃႈဝူၼ်ႉတႄႉဝႃႈ လွင်ႈဝၢင်းၽႅၼ်ၵဵမ်းၵၢၼ်မိူင်း ဢၼ်ပိူၼ်ႈၶႂ်ႈဢိုၼ်ဝၢၼ်ႈဢိုၼ်မိူင်းႁဝ်းတႄႉ ပိူၼ်ႈတေဢွင်ႇႁဝ်းၶႃႈ။ ပေႃးၶႃႈဢမ်ႇပွင်ႇၵေႃႈ ပေႃးႁဝ်းၶႃႈပွင်ႇၸႂ်ၵေႃႈ ႁဝ်းၶႃႈတေဢွင်ႇၶႃႈ။ ယိင်ႈႁဝ်းၶႃႈတိုၵ်းၵၼ်ၵျၢမ်းၵျၢမ်း ယိင်ႈႁဝ်းၶႃႈၽိတ်းၵၼ်ၵျၢမ်းၵျၢမ်း ယိင်ႈၶႅၼ်းတေၸဵဝ်းဢွင်ႇဢႃႈ။ ၵၢၼ်ဢွင်ႇၵၼ်ၼႃႇ ႁဵတ်းသင်လႄႈဝႃႈၼၼ်ၼႆ တေမီးလွင်ႈၸဵပ်းၸႂ်ၶိုၼ်ႈမႃးၶႃႈၼႃႇ။ ၽၢႆႇလႂ်ဢမ်ႇလီႁႅင်းႁႅင်း ၽၢႆႇလႂ်မၢင်ၵျၢမ်းၵျၢမ်း ၽၢႆႇလႂ်ႁဵတ်းဢမ်ႇတြႃးၼႆၵေႃႈ ပိူၼ်ႈတေႁၼ်မႃးတင်းၼမ်တင်းလၢႆၶႃႈၼႃႇ။ ပေႃးပိူၼ်ႈႁၼ်မႃးတင်းၼမ်တင်းလၢႆၵေႃႈ ၼမ်ႉၸႂ်ဢၼ်ဝႃႈ ၵဝ်တေပၼ်ႁႅင်းၽၢႆႇၼႆႉတႄႉတႄႉၵႃႈ ၵဝ်တေၸွႆႈၽၢႆႇၼႆႉတႄႉတႄႉၵႃႈၼႆ မၼ်းတေၸၢင်ႈမီးမႃးၶႃႈ။ တေပၼ်ႁႅင်းၽၢႆႇလႂ်လႄႈ ၶႃႈၵေႃႈဢမ်ႇႁူႉ။ ပေႃးဝႃႈပိူၼ်ႈပၼ်ႁႅင်းမႃးတႄႉတႄႉၼႆၵေႃႈ တႃႇဢဝ်ဝၢၼ်ႈဢဝ်မိူင်းၼႆ ၸၢင်ႈမီးမႃးၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ မၼ်းပဵၼ်ၵဵမ်းၵၢၼ်မိူင်း မၼ်းပဵၼ်ၵဵမ်းၵၢၼ်သိုၵ်း။ သိုၵ်းၼင်ႇၵၼ်ၵေႃႈ ၶဝ်ႁူႉလွင်ႈၵဵမ်းၵၢၼ်သိုၵ်းႁေလႄႈ ၶဝ်ၸင်ႇတိုၵ်းၵၼ်ၼေႃႈ။ ၵူၺ်းၵႃႈ ၵဵမ်းၽႂ်တေပေႉမႃးၼၼ်ႉၼႆႉ ၽႂ်ၵေႃႈဢၢၼ်းပေႉသိုဝ်ႈသိုဝ်ႈမၼ်းၶႃႈ။ မိူၼ်ၼင်ႇၵူၼ်းတေႃႇၽၢႆႉၶႃႈၼေႃႈ၊ မၢၵ်ႇၽၢႆႉမီးယူႇၼႂ်းမိုဝ်းၵေႃႉသီႇၽၵ်းမိူၼ်ၵၼ်။ ၵူၺ်းၵႃႈ ၽႂ်ၵေႃႈဢၢၼ်းပေႉၽႂ်ၶႃႈၼၼ်ႉ။ ၵူၺ်းၵႃႈ မၢၵ်ႇၽၢႆႉဢၼ်မီးယူႇၼႂ်းမိုဝ်းၵူၼ်းၵေႃႉၼၼ်ႉ မၢၵ်ႇၽၢႆႉမီးယူႇၼႂ်းမိုဝ်းၵူၼ်းၵေႃႉၼၼ်ႉၼႆႉ ၵေႃႉၼႆႉၼႆႉ ႁဝ်းၶႃႈဢမ်ႇႁၼ်သေၵေႃႉ၊ ႁဝ်းၶႃႈဢမ်ႇႁၼ်မၢၵ်ႇၽၢႆႉၵၼ် ဢၼ်မီးယူႇၼႂ်းမိုဝ်းၼၼ်ႉ ၽႂ်တေပေႉ ၽႂ်မီးတီႈ ၽႂ်မီးထႅၼ်ႈ ႁဝ်းၶႃႈဢမ်ႇႁူႉ ၸႂ်ႈၶႃႈ။ ၵူၺ်းၵႃႈ ႁဝ်းဢမ်ႇႁူႉသေတႃႉၼႆၵေႃႈ ႁဝ်းတူၺ်းမၢၵ်ႇၽၢႆႉၼႆႉ ၵဝ်ၼႆႉမီးထႅၼ်ႈတူၺ်းၼႆႉ ၵဝ်ၼႆႉမၢၵ်ႇတူၺ်းၼႆႉ ၵဝ်ဢၢၼ်းပေႉမႃးႁိုဝ် ပေႃးၵႂႃႇထၢင်ႇဝႃႈ ၼႂ်းမိုဝ်းၵေႃႉၼၼ်ႉမီး ယွပ်းမႃးသင်ႇသၢၼ်းၼႆၵေႃႈ ႁဝ်းမီးတီႈတူၺ်းထႅၼ်ႈတူၺ်းၼႆႉ ႁဝ်းဢမ်ႇဝႃႈၵျႃႉၼႃႇၶႃႈလႃႈ။ ၵူၺ်းၵႃႈ သင်ဝႃႈၼႂ်းမိုဝ်းၵေႃႉၼၼ်ႉ မီးၵိၼ်သၢင်းဢႃႈလူး ၵိၼ်သၢင်းတူၺ်းဢႃႈလူး ႁူဝ်ပေႉႁၢင်ပေႉၼႆ ဝႆႉဢဝ်ၶႃႈလႃႈ။ မီးတီႈတူၺ်း မီးထႅၼ်ႈတူၺ်းၵေႃႈ ဢမ်ႇပေႉလႆႈၵိၼ်သၢင်းၶႃႈၼႃႇၼေႃႈ။ ဢၼ်ၼႆႉ ၵၢၼ်ဝၢင်းၽႅၼ် ၵၢၼ်ဝၢၼ်ႈၵၢၼ်မိူင်းၵေႃႈ မၼ်းမိူၼ်ၼႆၵူၺ်း။ ယူႇတီႈၶဝ်ၸဝ်ႈ မေႃၽႅၼ်ၵၢၼ်တေႃႇၵၼ်၊ ယူႇတီႈၶဝ်ၸဝ်ႈ မေႃပွင်ႇၸႂ်ပၼ် တႃႇၵူၼ်းဝၢၼ်ႈၵူၼ်းမိူင်းၼၼ်ႉၵူၺ်းၶႃႈ။ ၵူၼ်းဝၢၼ်ႈၵူၼ်းမိူင်းတႄႉ ပဵၼ်ၸိူင်ႉႁိုဝ်မႃးၵေႃႈ ၵႃႈလႆႈၶၢမ်ႇၶႃႈ၊ ၶၢမ်ႇလႆႈၵေႃႈ ပၢႆႈမၼ်းၵႃႈၼၼ်ႉၵူၺ်းၼႃႇ။ ၵမ်းၼႆႉ မႃးလၢတ်ႈလွင်ႈ တီႈယူႇၵူၼ်းပၢႆႈႁဝ်းၶႃႈဢိတ်းၶႃႈၼေႃႈ။ ႁဝ်းၶႃႈၵႆႉလႆႈဝႃႈ မၢင်ပွၵ်ႈမၢင်လႂ် ဝႃႈပီႈၼွင်ႉၶဝ် ဝႃႈပိူၼ်ႈပႃးၶႃႈ ၵႆႉလႆႈဝႃႈၶႃႈၼေႃႈ။ ၵၢၼ်ႁဵတ်း ၵျွင်းလင်ယႂ်ႇ ၵျွင်းလင်မႂ်ႇၼႆႉ သင်ဢမ်ႇမီးၵျွင်းလင်ယႂ်ႇ သင်ဢမ်ႇမီးၵျွင်းလင်မႂ်ႇ ပေႃးပၢႆႈမႃးသမ်ႉ တေၸႂ်ယႂ်ႇတေလႂ်။ ဢွၼ်ၵၼ်ႁဵတ်းၵျွင်းလူင်ယႂ်ႇယႂ်ႇ ဢွၼ်ၵၼ်ႁဵတ်းၵျွင်းလူင်မႂ်ႇမႂ်ႇ။ ၵမ်းလိုၼ်းမႃးၵေႃႈ လူဝ်ႇဢွၼ်ၵၼ်ၵႂႃႇယူႇတီႈၵျွင်းၶႃႈၼႃႇ။ ပဵၼ်တီႈၶွၼ်ႈၵၼ်ၼႃႇ တီႈယူႇတီႈၵျွင်းဢႃႈ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ပၢႆႈၵႂႃႇယူႇတီႈၵၼ်တီႈၵျွင်းၼႆၵေႃႈလႆႈၶႃႈၼေႃႈ။ ၵၢပ်ႈပၢၼ်ၸဝ်ႈၶုၼ်သႃႇဝၢင်းၶိူင်ႈတႄႉ ဢမ်ႇပၢႆႈယူႇတီႈၵျွင်းလႆႈၶႃႈ။ ပၢႆႈၶဝ်ႈဝဵင်းၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ ယင်းဝႃႈဢွၼ်ၵၼ်ပၢႆႈၶဝ်ႈဝဵင်းတီႈၶႃႈၼေႃႈ။ ပၢႆႈၶဝ်ႈဝဵင်းယဝ်ႉၼႆ တူဝ်ၵႂႃႇယူႇၼႂ်းဝဵင်း ဢၼ်လဵင်ႉတွင်ႉလဵင်ႉၼႆႉ သမ်ႉမီးဝၢၼ်ႈၼွၵ်ႈၶႃႈ။ ၸွင်ႇတေယူႇလႆႈႁိုင်ၶႃႈၼႂ်းဝဵင်း။ ပေႃးပိူၼ်ႈဢဝ်ၵူၼ်းၽၢၼ်ၵူၼ်းၶၢၼ်ၸႂ်ၵႂႃႇယူႇၼႂ်းဝဵင်းၵေႃႈ မိူၼ်ၼင်ႇပိူၼ်ႈဢဝ်ႁဝ်းၵႂႃႇႁဵတ်းပၢႆးမၢၵ်ႈမီးပိူၼ်ႈဢဝ်ၶႃႈ။ ပီႈၼွင်ႉၶဝ် တေပွင်ႇပွင်ႇမၼ်းၼေႃႈ။ ပေႃးလိုပ်ႈၵူၼ်းၶဝ်ႈၵႂႃႇယူႇၼႂ်းၶူဝ်းၼႂ်းဝဵင်းၼမ်ၼႃႇၼႆ မီးငိုၼ်းၵႃႈႁိုဝ်ၵေႃႈ တေၵႂႃႇလႆႈသိုဝ်ႉၵိၼ်ၵူႈဝၼ်း။ ၶဝ်ႈႁဝ်း ၽၵ်းႁဝ်း ဢၼ်မီးယူႇဝၢၼ်ႈၼွၵ်ႈၼၼ်ႉၵေႃႈ ဢမ်ႇၸၢင်ႈမိူဝ်းဢဝ်ၵိၼ်။ ပေႃးဢမ်ႇၸၢင်ႈမိူဝ်းဢဝ်ၵိၼ်ၵေႃႈ ငိုၼ်းၼႂ်းထူင်ၼႂ်းထူင်မီးၵႃႈၵေႃႈ လႆႈသိုဝ်ႉၵိၼ်ၼႆလဵဝ်ၶႃႈ။ သိုဝ်ႉၵိၼ်ပေႃးၽၢၼ်ၵၼ်ၼႃႇ။ ပေႃးၶၢၼ်ၸႂ်ၼႃႇၵေႃႈ ၶိုၼ်းဢွၵ်ႇမႃးဝၢၼ်ႈၼွၵ်ႈၶႃႈ။ ပေႃးမႃးယူႇဝၢၼ်ႈၼွၵ်ႈ ပေႃးမႃးၺႃးၼႆၵေႃႈ သမ်ႉတၢႆၶႃႈ။ ႁဝ်းၶႃႈယူႇဝၢၼ်ႈၼွၵ်ႈၵေႃႈ ၶၢၼ်ၸႂ်ၶႃႈ၊ ၵႂႃႇယူႇၼႂ်းဝဵင်းၵေႃႈ ၶၢၼ်ၸႂ်ၶႃႈၼေႃႈ။ ဢၼ်ၼႆႉပဵၼ်လွင်ႈၵၢၼ်ပၢႆးမၢၵ်ႈမီးပိူၼ်ႈတႄႉတႄႉၶႃႈ။ ပေႃးပိူၼ်ႈႁဵတ်း လွင်ႈၽၢႆႇပၢႆးမၢၵ်ႈမီးႁဝ်းၵေႃႈ မိူၼ်ၼင်ႇပိူၼ်ႈႁဵတ်းႁဝ်းၶႃႈ ၶၢၼ်ၸႂ်ပေႃးတၢႆၼႃႇ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်ပေႃးတၢႆ ပဵၼ်ၵၢပ်ႈဢၼ်ပၢႆႈဝၢၼ်ႈပၢႆႈမိူင်းၼႆၶႃႈ။ ပၢႆႈၶဝ်ႈယူႇၼႂ်းဝဵင်းၵေႃႈ ဢၼ်မၼ်းမီးၵေႃႈ ပေႃးၵႂႃႇၵိၼ်ဢၼ်ၵဝ်ႇတႄႉၵေႃႈ မၢင်ၵေႃႉၶၢမ်ႇဢဝ်လိူၼ်သွင်လိူၼ်ၼႆၵေႃႈ ၽၢၼ်ဢဝ်ၼႃႇ၊ မၢင်ၵေႃႉၶၢမ်ႇဢဝ်ပီၼႆၵေႃႈ ၽၢၼ်ဢဝ်ၶႃႈ။ ပေႃးဢမ်ႇလႆႈၵၢၼ် ပိၵ်ႉၸေးဢၼ်မီးဝႆႉဝႃႈၼၼ်ၵေႃႈ ဢမ်ႇၸႂ်ႈဝႃႈ မီးဝႆႉပဵၼ်ၵေႃပဵၼ်ၵွင် လႆမႃးမိူၼ်ၼင်ႇၼမ်ႉၶႃႈလူး။ မၼ်းၵေႃႈၵဵဝ်ႇသဵင်ႈ ၸႂ်ႈၶႃႈ။ ၵမ်းၼႆႉ ၵူၼ်းၽၢၼ်ပေႃးတၢႆမၼ်း ၵူၼ်းၽၢၼ်ၼႆႉ ဢမ်ႇၶဝ်ႈဝဵင်းလႆႈၶႃႈ၊ ဢမ်ႇၸၢင်ႈပၢႆႈၶဝ်ႈၸွမ်းပိူၼ်ႈ၊ တေၵႂႃႇသိုဝ်ႉၵိၼ်ယင် ငိုၼ်းတွင်းၸဝ်ႈၵဝ်ႇဢမ်ႇမီး။ ပဵၼ်ၸိူင်ႉႁိုဝ်ၵေႃႈ ယူႇၼႂ်းထိူၼ်ႇၼႂ်းၶိူဝ်း တၢႆတၢႆလိပ်းလိပ်း ႁႃၵိၼ်ႁူဝ်ၶူဝ်မၼ်းၼႂ်းထိူၼ်ႇၼႃႇ၊ ႁႃၽုၵ်ႇႁႃသွမ်ႈ ႁဵတ်းႁႆႈႁဵတ်းသူၼ်ယူႇၸွမ်း ၼႂ်းထိူၼ်ႇၼႂ်းၶိူဝ်း ၸိူဝ်းဢၼ်ၵႆၵူၼ်း ၸိူဝ်းဢၼ်ပိူၼ်ႈဢမ်ႇႁွတ်ႈဢမ်ႇထိုင်ၼႆ ဝူၼ်ႉၸိူင်ႉၼႆသေလႄႈယူႇၶႃႈ။ တီႈလႂ်ၵူၼ်းဢမ်ႇထိုင် မၼ်းသမ်ႉဢမ်ႇမီးၶႃႈ။ ၵမ်းမၼ်း ႁဵတ်းႁႆႈႁဵတ်းသူၼ် ႁဝ်းဝႃႈပဵၼ်ၵူၼ်းမိူင်း ႁႃၵိၼ်ႁႆႈၵိၼ်သူၼ်ယူႇၼႂ်းထိူၼ်ႇၼႂ်းၶိူဝ်း ပိူၼ်ႈသမ်ႉဝႃႈႁိုဝ်ၶႃႈ၊ ႁၼ်ထိုင်ၽိတ်းၶႃႈ။ သူၼႆႉပဵၼ်ၸႂ်ၽၢႆႇၼၼ်ႉ သူၼႆႉပဵၼ်ၸႂ်ၽၢႆႇၼႆႉ သူၼႆႉပဵၼ်ၸႂ်ၵူၼ်းထိူၼ်ႇ သူၼႆႉလဵင်ႉၶဝ်ႈၵူၼ်းထိူၼ်ႇ။ ပၢၼ်ၸဝ်ႈၶုၼ်သႃႇၶႃႈၼႃႇ ဢမ်ႇၸႂ်ႈပၢၼ်ၼႆႉၶႃႈလႃႈၼႆႉ။ ၵမ်းၼႆႉ ၵူၼ်းထိူၼ်ႇၵေႃႈ သမ်ႉမႃးသေႃႉၸွမ်းယူႇတႄႉၶႃႈလူး။ တေဝႃႈႁိုဝ်တႄႉၶႃႈ ဢၼ်ၶဝ်ၼႄးၵေႃႈ မႅၼ်ႈယူႇတႄႉၶႃႈၼႃႇ။ ၵူၺ်းၵႃႈ ဢမ်ႇလဵင်ႉႁဝ်းၶႃႈ ၸွမ်းပေႉၶဝ်ဢႃႈၼႃႇ။ ႁဝ်းသမ်ႉဢမ်ႇမီးၵွင်ႈ ၶဝ်မီးၵွင်ႈၼႃႇ။ ၵႃႈလႆႈလဵင်ႉၶဝ်ဢေႃႈ။ ၵူၼ်းမိူင်းၼႆႉ ယူႇတီႈလႂ်ၵေႃႈ ဢမ်ႇလိူဝ်ၽႂ်လႆႈၶႃႈ။ ၵမ်းၼႆႉမႃးၼႄး ဢမ်ႇၶႂ်ႈပၼ်သူလဵင်ႉၶဝ်ႈၵူၼ်းထိူၼ်ႇ ႁႂ်ႈသူၶဝ်ႈဝဵင်းၼႆ။ ပေႃးႁဝ်းၶဝ်ႈၵႂႃႇၼႂ်းဝဵင်း ၽႂ်သမ်ႉလဵင်ႉၶဝ်ႈႁဝ်း ၽႂ်ဢမ်ႇလဵင်ႉၵၼ်ၼႃႇ။ ႁႃၵိၼ်ၸၢင်ႈၵိၼ်ငႃပိူၼ်ႈၼႆၵေႃႈ ႁႃၵိၼ်ၸၢင်ႈၵူၼ်း ႁႃၵိၼ်ၸၢင်ႈမိူဝ်ႈပိူၼ်ႈ ပၢၼ်ပိူၼ်ႈလိုပ်ႈၶဝ်ႈဝဵင်းၼၼ်ႉၼႆ။ ၵူၼ်းၵႂႃႇႁႃၵိၼ်ၸၢင်ႈပီႈၼွင်ႉၼႂ်းဝဵင်းၼႆႉ သမ်ႉၵေႃႈယွၼ်းပေႃးၶႃႈ။ ပေႃးဝႃႈလူဝ်ႇၵႂႃႇပိတ်းထူဝ်ႇလိၼ်ၼႆ ပေႃးဝႃႈလူဝ်ႇႁဵတ်းၵၢၼ်ၼႆၼႃႇၼႆ ၵူၼ်းႁႃၵိၼ်ၸၢင်ႈၼႆႉ သမ်ႉပေႃးႁၼ်ၽုင်မႅင်းမဝ်ႇၶႃႈ။ ပိူၼ်ႈႁဵတ်းႁင်းႁဝ်း မိူၼ်ၼႆဢေႃႈၶႃႈၼေႃႈ။ ၵႃႈပူၼ်ႉမႃး ဝၼ်းမိူဝ်ႈၼႆႉ ႁဝ်းသမ်ႉတေၺႃးၸိူင်ႉၼႆထႅင်ႈၵေႃႈ ၵူၼ်းမီးၵေႃႈၽၢၼ် ၵူၼ်းၽၢၼ်ၵေႃႈတၢႆထႅင်ႈဢေႃႈၶႃႈ။ ပေႃးၵႂႃႇပိူၼ်ႈၵႂႃႇၺႃးၼႂ်းထိူၼ်ႇၵေႃႈ ပိူၼ်ႈယိုဝ်းတၢႆဝႆႉလႄႈ သူၼႆႉပဵၼ် ၵူၼ်းလဵင်ႉၶဝ်ႈသိုဝ်ႉၼႆၼႃႇၼႆ ၵွႆထႅင်ႈ။ ၵူၼ်းမီးၵႂႃႇယူႇၼႂ်းဝဵင်းၵေႃႈ ၶၢႆၵိၼ်ၶွင်ၵဝ်ႇဝႆႉၽၢၼ်ၼႆ။ ၵမ်းၼႆႉ တႃႇတေမီးဢဵၼ်မီးႁႅင်း လုၵ်ႉၽိုၼ်ႉၵွပ်ႇၶူႈရၵ်ႉသႃၼႆဝႃႈၼၼ်ႉ တေယိုဝ်းပဵၼ်မႃးၶႃႈ။ ပေႃးၶူဝ်းလၢႆးယိုဝ်းၶူဝ်းၶဵဝ် ၵျၢမ်းၵျၢမ်းၵေႃႈ မိူၼ်ၼင်ႇ ႁႅင်းၶူဝ်းလၢႆးၵေႃႈ တေယွမ်းၵႂႃႇတိၵ်းတိၵ်းယဝ်ႉ။ ပေႃးၶူဝ်းၶဵဝ်ယိုဝ်းၶူဝ်းလၢႆးတၢႆၼမ်ၼမ်ၵေႃႈ မိူၼ်ၼင်ႇၶူဝ်းၶဵဝ်ၵေႃႈ ယိုဝ်းႁႅင်းၸဝ်ႈၵဝ်ႇ တၢႆၼမ်မႃးတိၵ်းတိၵ်းၵေႃႈ ႁႅင်းၸဝ်ႈၵဝ်ႇၵေႃႈ ဢူၼ်ႈၼႃႇတိၵ်းၵူၺ်း မိူၼ်ၵၼ်ၵူၺ်းၶႃႈ။ မိူၼ်ၼင်ႇၶႃႈၵႆႉလၢတ်ႈၵႂႃႇပူၼ်ႉမႃးၵၼ်ၼေႃႈ။ ပေႃးႁႃးႁႅမ်ၵၼ်တၢႆ ၼမ်တိၵ်းတိၵ်းၵေႃႈ မိူၼ်ၼင်ႇၸဝ်ႈၵဝ်ႇၶိုၼ်းႁႅမ်ၶိုၼ်းၼိူဝ်ႉလိူတ်ႈ ႁႅမ်ၶိုၼ်းၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇတၢႆတိၵ်းၵူၺ်းၶႃႈၼႃႇ။ တေဢဝ်ႁႅင်းတီႈလႂ်မႃးၶႃႈ။ ၵႃႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၽႂ်ဢမ်ႇတၼ်းၵိူတ်ႇလုၵ်ႈၵိူတ်ႇလၢင်းပၼ် ဢဝ်ၵႂႃႇယိုဝ်းၵၼ်တၢႆတိၵ်းတိၵ်းၶႃႈ။ ၵမ်းၼႆႉ ပေႃးမီးလုၵ်ႈ ၵေႃႉသွင်ၵေႃႉ ပေႃးမၢႆဝႆႉဢႃႈ လူဝ်ႇမႃးႁဵတ်းသိုၵ်း လူဝ်ႇမႃးႁဵတ်းၼႆၼႃႇ ၽႂ်သမ်ႉတေၶႂ်ႈႁဵတ်းၶႃႈလႃႇ ႁဵတ်းသိုၵ်းလႄႈ မႃးတိုၵ်းၵၼ်ၶိုၼ်းၼႆ။ ပေႃးလၢတ်ႈၸိူဝ်းၼႆႉတႄႉ တေဢမ်ႇမႅၼ်ႈၸႂ်။ ဢၼ်လၢတ်ႈၶႃႈလၢတ်ႈၼႆႉ ၶႃႈဢမ်ႇလၢတ်ႈဝႃႈ ၽၢႆႇၼၼ်ႉၽၢႆႇၼႃႈၶႃႈ၊ ပဵၼ်ၸိူင်ႉၼႆတႄႉၶႃႈၼႃႇ။ ၵမ်းၼႆႉ ပေႃးဝႃႈ ၵဵပ်းလႆႈယွၼ်ႉလႆႈမႃး ပေႃးဝႃႈဢမ်ႇၶႂ်ႈႁဵတ်းမႃးၼႆၵေႃႈ ပေႃးဢမ်ႇပၢႆႈပူၼ်ႉၼႂ်းႁိူၼ်းၼႂ်းယေးၵေႃႈ ၵွႆထႅင်ႈ။ ႁဝ်းၶႃႈမိပ်ႇ ႁဝ်းၶႃႈၼင်ႇၵၼ်မိပ်ႇၵၼ်ၼႆႉ ၶူးမၼ်းၸဵဝ်းလႅဝ်ၶႃႈ။ ႁဝ်းၼင်ႇၵၼ်ၶိုၼ်း ၽၼ်းၵၼ်ၶိုၼ်းၼႆႉ ၶူးမၼ်းၸဵဝ်းမူၺ်ႉၶႃႈ။ မိူၼ်ၼင်ႇၶႃႈ တႅမ်ႈလူင်း လိၵ်ႈဢၼ်ၼိုင်ႈဢႃႈၼေႃႈ။ ပေႃးၶႃႈမႃးတူၺ်းၼႆ မႃၼႆႉ ၶူပ်းမတ်ႉၵူႈဝၼ်းၶႃႈ၊ မတ်ႉၵေႃႈဢမ်ႇမူၺ်ႉလႆႈၶႃႈ၊ မီးယူႇၸွမ်းၶူၼ် မီးယူႇၸွမ်းတွင်ႉၸိူဝ်းၼႆႉ။ ၵမ်းၼႆႉ မတ်ႉၵေႃႈၶူပ်းမႃၵူႈဝၼ်းၶႃႈ၊ မႃၵေႃႈဢမ်ႇတၢႆၶႃႈ။ ၵမ်းၼႆႉ သင်ၸိူဝ်ႉဝႃႈ မီးဢၼ်ၶႃႈမၼ်း သင်ၸိူဝ်ႉမီးၸဝ်ႈမၼ်းတႄႉတႄႉမႃးၼႆ မႃၼႆႉဢမ်ႇတၢႆၶႃႈ။ မတ်ႉၵႂႃႇပႆၶႂ်ႈၶူပ်းၶႃႈလႃႈ မႃၼႆႉဢမ်ႇတၢႆ။ ၵူၺ်းၵႃႈ မတ်ႉၼႆႉၸၢင်ႈႁၢႆၶႃႈ။ ပေႃးမီးၸဝ်ႈၶွင်မၼ်း ပေႃးမီးၵူၼ်းလုမ်းလႃးမၼ်းလီၶႃႈၼႃႇ။ ဝၢၼ်ႈႁဝ်းမိူင်းႁဝ်းၼႆႉၵေႃႈ တွၼ်ႈၼၼ်ႉၶႃႈ။ ပေႃးၶႃႈဢမ်ႇမီးၸဝ်ႈၶွင်မၼ်းလီလီ ပေႃးဢမ်ႇမီးၵူၼ်းလုမ်းလႃးမၼ်းလီလီၼႆ မတ်ႉၵေႃႈဢမ်ႇႁၢႆလႆႈ။ ၵူၺ်းၵႃႈ ၵူၼ်းမိူင်းၶႃႈၵေႃႈ ဢမ်ႇတၢႆလႆႈတင်းသဵင်ႈၶႃႈ၊ တိုၵ်ႉတေၵိုတ်းယူႇၼၼ်ႉဝႃႈ။ ပေႃးၶႃႈမႃးတူၺ်း မတ်ႉဢၼ်မီးတီႈမႃၼၼ်ႉ ပေႃးမီးၸဝ်ႈၶွင်လီလီၼႆ ပေႃးမီးၸဝ်ႈမၼ်းလီလီ ပိူၼ်ႈဢဝ်ဢီႈယႃမႃးသိတ်ႇ ပိူၼ်ႈဢဝ်ဢၼ်ၶႃႈမတ်ႉၼၼ်ႉမႃးသႂ်ႇ မႃဢၼ်ၼႂ်းမိူင်းထႆး ဢၼ်ပိူၼ်ႈမီးၸဝ်ႈၶွင်မၼ်းတႄႉဝႃႈၼၼ်ႉၼႆ ပိူၼ်ႈဢဝ်ၼွၼ်းၼႂ်းႁွင်ႈၼႂ်းလုၵ်းၼႂ်းၼွၼ်း တီႈၼွၼ်းၵူၼ်း တီႈၼွၼ်းမႃ မီးတီႈလဵဝ်ၵၼ်ၶႃႈ။ မီးမတ်ႉၶႃႈ ၸိူဝ်းၼၼ်ႉ ၸဝ်ႈၶွင်မၼ်းလုမ်းလႃးလီၼႃႇၶႃႈလူး။ တႆးႁဝ်းၶႃႈၼႆႉၵေႃႈ ပေႃးႁဝ်းၶႃႈမီးၸဝ်ႈၶွင်လုမ်းလႃးလီလီၼႆ ဝၢၼ်ႈႁဝ်းမိူင်းႁဝ်းၶႃႈၼႆႉ ဢမ်ႇၵတ်းယဵၼ်လႆႈၶႃႈ။ ပေႃးႁဝ်းၶႃႈၽွမ်ႉၵၼ်ပဵၼ်ၸဝ်ႈၶွင်မၼ်း ပေႃးႁဝ်းၶႃႈၽွမ်ႉၵၼ်လုမ်းလႃးမၼ်းလီလီ ဝၢၼ်ႈမိူင်းႁဝ်းၶႃႈၵေႃႈ ၸၢင်ႈၵတ်းယဵၼ်လႆႈၶႃႈ၊ ၸၢင်ႈလႆႈလီလႆႈပဵၼ်မႃးၶိုၼ်းၶႃႈ။ ပိူင်တႅၵ်ႈမၼ်းမိူၼ်ၸိူင်ႉၼႆၶႃႈၼေႃႈ။ မတ်ႉတႄႉတိုၼ်းႁၢႆလႆႈၶႃႈ။ မတ်ႉတႄႉမၼ်းပဵၼ်ယၢင်ႇၼႆ မိူၼ်ၼင်ႇဢၼ် ဢမ်ႇၸႂ်ႈၵူၼ်းမိူင်းႁဝ်း ဢမ်ႇၸႂ်ႈၵူၼ်းၶိူဝ်းႁဝ်းတႄႉတႄႉၼၼ်ႉၼႆ ဢမ်ႇၸႂ်ႈၵူၼ်းၼႂ်းဝၢၼ်ႈၼႂ်းမိူင်းႁဝ်းတႄႉတႄႉၼၼ်ႉ ၸၢင်ႈႁၢႆလႆႈၶႃႈ။ ပေႃးၽွမ်ႉၵၼ်လီလီသေလႄႈ လုမ်းလႃး လိူၵ်ႈပႅတ်ႈၶတ်းပႅတ်ႈ ဢၼ်ဢမ်ႇလီၼႆၶႃႈၼေႃႈ။ ၵမ်းၼႆႉ ယႃႇဝႃႈတေၽွမ်ႉၵၼ် ႁဝ်းႁႃးသမ်ႉ တႅၵ်ႇၵၼ်ယႂ်ႇၵၼ်ၼႆၵေႃႈ လွင်ႈဢၼ်တေမႃးၶူပ်း လွင်ႈဢၼ်တေမႃးယႃႉ လွင်ႈဢၼ်တေမႃးၵဝ်း ၼႂ်းမၢၵ်ႇႁူဝ်ၸႂ်ၵူၼ်းမိူင်းႁဝ်းၼၼ်ႉၵေႃႈ ယိင်ႈၶႅၼ်းၼမ်ႁႅင်းမႃး ဢမ်ႇၸႂ်ႈၶႃႈလႃႇ။ ၼမ်ႁႅင်းမႃး ဢီႈသင်လၢႆလၢႆၼႆ မိူၼ်ၼင်ႇႁဝ်းၶႃႈလႆႈယိၼ်းၼိူဝ်ၶၢဝ်ႇ ၼိူဝ်ၽဵတ်ႉၼိူဝ်လႅင်းၼႆႉၶႃႈၼႃႇ။ လႆႈယိၼ်းၼႆႉ မၼ်းဢမ်ႇၸႂ်ႈဝႃႈ ၶၢဝ်ႇလဵၼ်ႈၶၢဝ်ႇလေႃႈ ပဵၼ်လွင်ႈတႄႉၶႃႈၼႃႇၼေႃႈ။ ၵမ်းဝႃႈၸူၼ်ၵႂႃႇၸူၼ်ၵႃႈၼၼ်ႉဝႃႈ ၵႂႃႇၸူၼ်ၵႃႈၼႆႉဝႃႈ ၵူၼ်းမႃးၵူၼ်းမီးၵေႃႈ ၸွင်ႇယူႇလႆႈၶႃႈ ၵမ်းၼႆႉ။ ၵူၼ်းၸူၼ်ၼႆႉ ပိူၼ်ႈၵႂႃႇၸူၼ်ၵူၼ်းၽၢၼ်ၶႃႈ။ ၸူၼ်ၼၼ်ႉ ပဵၼ်ၽႂ်ပဵၼ်ၸုမ်းလႂ် ၽႂ်ဢမ်ႇႁူႉၶႃႈ။ ၸုမ်းယိပ်းၵွင်ႈၵၢင်ႇၼမ်ၼႃႇၶႃႈၼႃႇ။ မိူၼ်ၼင်ႇမိူင်းတႆးပွတ်းႁွင်ႇၼႆႉၶႃႈၼေႃႈ မီးပဵၼ်လၢႆၸုမ်းၶႃႈလႃႇ။ ၸုမ်းၼိုင်ႈၵႂႃႇၸူၼ်လႄႈ ၸုမ်းၼိုင်ႈသမ်ႉလႆႈၸူၼ် ႁဝ်းၵႂႃႇၼႄဝႃႈ ၸုမ်းၼၼ်ႉဢေႃႈ ထၢင်ႇပဵၼ်ၸုမ်းၼၼ်ႉဢေႃႈ ထၢင်ႇပဵၼ်ၸုမ်းၼႆႉ ဢၼ်ၼႆႉၵေႃႈဢမ်ႇလႆႈၶႃႈ။ ယႃႇဝႃႈတေလႆႈၼႃႈ သမ်ႉတေလႆႈလင်ၶႃႈ။ ယႃႇဝႃႈတေလႆႈၶူဝ်းၶွင်ၶိုၼ်း သမ်ႉတေလႆႈသုမ်းၶိုၼ်းထႅင်ႈၶႃႈၼႆႉ။ ဢမ်ႇၸႂ်ႈၸုမ်းႁဝ်းသူမႃးၼႄႁဝ်းၼႆႉ တေပူၵ်းလူင်းမႃးထႅင်ႈႁဝ်းၼေႃႈ။ ဢမ်ႇတေပဵၼ်ၵွင်ႈပဵၼ်ၵၢင်ႇမႃးမၢင်ႇထႅင်ႈႁဝ်းၶႃႈၼၼ်ႉ ဢမ်ႇလႆႈၶႃႈၼႃႇ။ ပိူၼ်ႈမႃးဢဝ်ၵႂႃႇသဵင်ႈငိုၼ်း ဢၼ်ႁူဝ်လၢၼ်ႉႁူဝ်သႅၼ် ပိူၼ်ႈမႃးဢဝ်ၵႂႃႇတင်းႁိူၼ်းတင်းယေး ပိူၼ်ႈမႃးဢဝ်တၢႆတင်းႁိူၼ်းတင်းယေးၵေႃႈ ဢမ်ႇၸၢင်ႈၵႂႃႇၼႄပဵၼ်ၸုမ်းလႂ်ၶႃႈ ၵမ်းၼႆႉ။ မၼ်းသႂ်ႇတႃသိင်လႅင်မႃးတၢင်းဢၢင်းၶႃႈၼႃႇ။ ဢမဵဝ်းဝႃႈၵူၼ်းမႃးၸူၼ် ဢမဵဝ်းဝႃႈၵူၼ်းမႃးႁဵတ်းၸိူင်ႉၼႆၼႆႉ ပိူၼ်ႈၵေႃႈဢမ်ႇသႂ်ႇၶူဝ်းသိုၵ်းၸုမ်းၼၼ်ႉၸုမ်းၼႆႉသေ မႃးၸူၼ်ၶႃႈလူး။ တေၼႄၽႂ်ၶႃႈ။ ပေႃးဢမ်ႇၼႄၽႂ်ၼႆၵေႃႈ ပေႃးမၼ်းၼမ်မႃးလီလီၵေႃႈ ၵူၼ်းမိူင်းယူႇယၢပ်ႇၶႃႈ။ ပေႃးယူႇယၢပ်ႇၵေႃႈပၢႆႈၶႃႈ။ ပေႃးပၢႆႈဢဝ်ၸႂ်ၽႂ်ၶႃႈလႃႇ။ ၸမ်မိူင်းလႂ်ၵေႃႈ ၵႂႃႇယူႇမိူင်းၼၼ်ႉ ၵႂႃႇယူႇမိူင်းၼၼ်ႉၵေႃႈ ယႃႇဝႃႈတေသႃႇသမ်ႉၼႃႇထႅင်ႈဢဝ်ၶႃႈ။ ပဵၼ်လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈၵေႃႈ ပိူၼ်ႈၶီႇၼႄးတဵၵ်းတဵင်ၵေႃႈမီး၊ ပဵၼ်လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ ဢမ်ႇၸၢႆႇပၼ်ငိုၼ်းၵေႃႈမီး။ မၼ်းၺႃးၵၢပ်ႈယၢပ်ႇလီၼႃႇ ၵၢပ်ႈႁဝ်းၼႆႉၶႃႈၼႃႇ။ ၵၢပ်ႈလူင်သၢမ်ပိူင်သၢမ်ပႃး မၼ်းၺႃးၵၢပ်ႈၼႆႉဢေႃႈ။ ဢဝ်မႃးပူၼ်ႉတူၺ်း။ ဢၼ်ဝႃႈ ယႃႇႁႂ်ႈလႆႈထူပ်း ယႃႇႁႂ်ႈလႆႈၺႃး မၼ်းၵေႃႈ ဝဵၼ်းဢမ်ႇလွတ်ႈပၢႆႈဢမ်ႇလႆႈၶႃႈၼေႃႈ။ မၢင်လွင်ႈမၢင်လၢႆးၼႆႉ ၵမ်ႈၽွင်ႈမႃးယူႇမိူင်းထႆးၼႆႉၵေႃႈ ၼႂ်းမၢၵ်ႇႁူဝ်ၸႂ်ၼႆႉ ဢၼ်ႁၵ်ႉၸိူဝ်ႉၶိူဝ်းတႆးၼၼ်ႉ ပဵၼ်ဢၼ်တူၵ်းၼမ်ႉတႃၸွမ်းၵၼ်ၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼင်ႇၼႆလႄႈ ႁဝ်းၶႃႈမႃးတူၺ်း ဢၼ်ႁဝ်းၶႃႈပဵၼ်ယူႇၸိူဝ်းၼႆႉၼႆႉ မိူၼ်ၼင်ႇ မတ်ႉၶူပ်းမႃ မႃၶူပ်းမတ်ႉဢေႃႈ ၼၼ်ႉၵူၺ်းၼႃႇ မိူဝ်ႈလဵဝ်ၼႆႉ မႃၵေႃႈ မတ်ႉၶူပ်း မၼ်းၶူမ်းၶိုၼ်ႈၶူမ်းၶၼ်ႈၵၼ်ၼႃႇ ၶိုၼ်းၶူပ်းမႃ ၶိုၼ်းၶူပ်းမတ်ႉၶိုၼ်း ၶူပ်းၵေႃႈ မၼ်းၶူပ်းလႆႈသဵင်ႈၶႃႈ။ မိူၼ်ၼင်ႇၵူၼ်းမိူင်း ပဵၼ်ယူႇၸိူင်ႉၼႆၵေႃႈ မိူၼ်ၼၼ်ၵူၺ်းၶႃႈၼႃႇ။ ႁဝ်းၶႃႈတေၼႄဢၼ်ၼႆႉၼႃႇ ဝႃႈၼႆႉၼႃႇ ဢမ်ႇဝႃႈလႆႈၶႃႈ။ တီႈဢၼ်ဝႃႈလႆႈၵေႃႈ ဢမ်ႇဝႃႈလႆႈသဵင်ႈၶႃႈလူး။ ပေႃးၶႃႈမႃးတူၺ်း ၶႃႈဢမ်ႇသႄႉၽႂ် ၶႃႈဢမ်ႇၼႄၽႂ်ၵၼ်ၼႃႇ။ ၵႃႈပူၼ်ႉမႃး ပေႃးဝႃႈၶူဝ်းလၢႆးတေ ႁဵတ်းဢၼ်ၼႆႉ ႁဵတ်းဢၼ်ၼႃႇ ၵူၼ်းမိူင်းသၢၼ်ၶတ်းၸႂ်ၶႃႈ။ ပေႃးတေၶုတ်းႁႄႈ ၶုတ်းၽွႆႈ ၶုတ်းၶမ်းၵၼ်ၼႆ ဢမ်ႇလႆႈ ၵူၼ်းမိူင်းသၢၼ်ၶတ်း သၢၼ်ၶတ်းလႆႈၵၼ်ၼေႃႈ။ ၶူဝ်းလၢႆး ဢဝ်ၵၢင်ၸႂ်ၵူၼ်းမိူင်းဝႃႈ မၢင်လွင်ႈမၢင်လၢႆး။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း တီႈဢၼ်ၶူဝ်းလၢႆးပွႆႇၽႃႈၼၼ်ႉ ႁဝ်းၶႃႈသမ်ႉႁဵတ်းၸိူင်ႉႁိုဝ်ၶႃႈလႃႇ။ ၸွင်ႇႁဝ်းၶႃႈၶုတ်းဢႃႈၽွႆႈ ၸွင်ႇႁဝ်းၶႃႈတတ်းဢႃႈမႆႉ ၶိုၼ်းထတ်းသၢင်ၶိုၼ်းဢဝ်ၶႃႈၼေႃႈ။ ၵမ်းၼႆႉ ၸွင်ႇၵူၼ်းမိူင်းႁတ်းလၢတ်ႈဢႃႈ ၸွင်ႇၵူၼ်းမိူင်းႁတ်းၶႅၼ်ဢႃႈ ထတ်းၶိုၼ်းဢဝ်ၶႃႈလႃႈ ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ဢၼ်ၵူၼ်းမိူင်းဝႃႈလႆႈၼၼ်ႉ မီးၵမ်ႈၽွင်ႈလႄႈ ဢမ်ႇမီးၵမ်ႈၽွင်ႈၶႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမႃးတူၺ်း ၵၢၼ်ဝၢၼ်ႈၵၢၼ်မိူင်းႁဝ်း ၵၢၼ်ယူႇသၢင်ႈၵိၼ်သဝ်းၸိူဝ်းၼႆႉ မၼ်းမိူၼ်ၼင်ႇ ပိူင်တႅၵ်ႈၼၼ်ႉ မိူၼ်ၼင်ႇၶႃႈဝႃႈၼၼ်ႉၼႃႇ ဢမ်ႇၸၢင်ႈၵႂႃႇၼႄၽႂ် ဢမ်ႇၸၢင်ႈၵႂႃႇၼႄၸုမ်းလႂ်။ မႃးႁႅမ်ၵူၼ်းမိူင်းတၢႆပိုၵ်းပၵ်းၼႆၵေႃႈ ဢမ်ႇႁူႉဝႃႈပဵၼ်ၽႂ် ဢမ်ႇဝႃႈပဵၼ်ၸုမ်းလႂ်။ မႃးလၵ်ႉငွႆးယိုဝ်း ၵူၼ်းၼႆႉၵူၼ်းၼႃႈ မၼ်းမႃးပဵၼ် ၽူႈၸွပ်ႇၶၢဝ်ႇ ပဵၼ်ၽူႈသၢၼ်ၶတ်းဢိူဝ်ႈၼႆ။ မၼ်းၼႆႉပဵၼ်ၸႂ်ၽၢႆႇၼၼ်ႉၼေႃႈ မၼ်းပဵၼ်ၸႂ်ၽၢႆႇၼႆႉ ႁႂ်ႈတၢႆပႅတ်ႈၼႆၵေႃႈ ၵမ်းလိုၼ်းမႃး ပေႃးဝူၼ်ႉတူၺ်းလီလီၵေႃႈ ဢမ်ႇသုမ်းၽႂ်ၶႃႈၼေႃႈ ၶိုၼ်းသုမ်းႁဝ်းၵူၺ်းဢႃႈ။ ၵူၼ်းၵတ်ႉၵူၼ်းၵျႃႉႁဝ်း လီၸႂ်ႁဝ်းၶႃႈ ၽဵဝ်ႈၵၼ်ပႅတ်ႈသဵင်ႈသဵင်ႈ လီၸႂ်ႁဝ်းၶႃႈ တိုၵ်းၵၼ်ယိုဝ်းၵၼ် ၽၼ်းၵၼ်တၢႆသဵင်ႈသဵင်ႈ။ ၵမ်းလိုၼ်းမႃးၵေႃႈ ပိူၼ်ႈတေဢမ်ႇလႆႈၵူဝ်သင် ပိူၼ်ႈတေဢမ်ႇလႆႈၵူဝ် မီးသဵၼ်ႈမီးၼၢမ်ဢီႈသင် ပိူၼ်ႈတေမႃးယူႇလွတ်ႈလွတ်ႈလႅဝ်းလႅဝ်းၶႃႈၼေႃႈ ပိူၼ်ႈတေမႃး ပူၵ်းပွင်ဢဝ်ငၢႆႈငၢႆႈ ထၢင်ႇႁၢင်ႈဢဝ်ငၢႆႈငၢႆႈၶႃႈၼေႃႈ။ ပိူၼ်ႈၶႂ်ႈလႆႈသင်ၵေႃႈ ပိူၼ်ႈဢဝ်ငၢႆႈငၢႆႈၼၼ်ႉၶႃႈၼေႃႈ။ မိူၼ်ၼင်ႇၽၵ်းမီးၼႂ်းမေႃႈၼႃႇ ပိူၼ်ႈၶႂ်ႈၵွၼ်ႉဢဝ်ၼိူဝ်ႉဢႃႈ ပိူၼ်ႈၶႂ်ႈၵွၼ်ႉၽၵ်းၶဵဝ်ဢႃႈ ပိူၼ်ႈၶႂ်ႈၵွၼ်ႉဢၼ်လႂ်ၼႆၵေႃႈ ယူႇတီႈပိူၼ်ႈၶႂ်ႈၵွၼ်ႉဢဝ်ဝႆႉၶႃႈၼႃႇ။ ပေႃးမၼ်းငၢႆႈဢဝ်ၵေႃႈ ပေႃးဝႃႈမီးၵူၼ်း မီးတၢင်းႁူႉယႂ်ႇ တၢင်းႁၼ်ၼမ် ၵူၼ်းၵတ်ႉၵူၼ်းၵျႃႉ ၵူၼ်းၶႅၼ်ႇႁဝ်းမီးၼမ် မိူၼ်ၼင်ႇပဵၼ်သဵၼ်ႈပဵၼ်ၼၢမ်လႄႈ ၸူၵ်ႉဢူၵ်းတမ်ၸႂ်ပိူၼ်ႈယူႇတႃႇသေႇၶႃႈ။ တေပဵၼ်ၸိူင်ႉၼႆ တူၺ်းၶႃႈလႄႈ ဢၼ်ပိူၼ်ႈႁဵတ်းမႃး ၼႄႁဝ်းတင်းမူတ်းတင်းသဵင်ႈၸိူဝ်းၼႆႉ ယူႇၶရဵၼ်း ရတ်ႉသျႃး တိုၵ်းၵၼ် ပိူၼ်ႈတိုၵ်းၵၼ်တီႈလႂ်ၶႃႈ။ ပိူၼ်ႈၵႂႃႇတိုၵ်းၵၼ်ၼႂ်းဝဵင်းပုၼ်ႉၶႃႈၼႆႉ ႁၢမ်းၵၼ်တီႈဢၼ်ယႂ်ႇ ႁၢမ်းၵၼ်တီႈဢၼ်လူင်ၼၼ်ႉ ဢၼ်ၼၼ်ႉပိူၼ်ႈႁၢမ်းၼႄႁဝ်းလဵဝ်ၶႃႈ။ ၼႂ်းမိူင်းတႆးႁဝ်း ၽႂ်ဢမ်ႇႁတ်းဢႃႈပၢၵ်ႇၶႃႈ။ မႅၼ်ႈဢေႃႈၶႃႈ ဢမ်ႇႁတ်းဢႃႈပၢၵ်ႇၶႃႈလူး။ မႃးပိူၼ်ႈပႃးႁဝ်းၶႃႈ ဝႃႈယူႇၼႂ်းမိူင်းတႆးၵေႃႈ ဢမ်ႇႁတ်းလၢတ်ႈၶႃႈလူး။ ၵၢၼ်ဝၢၼ်ႈၵၢၼ်မိူင်းၼႆႉ လၢတ်ႈမွၵ်ႈၸိူင်ႉၶႃႈၼႆႉၵေႃႈ ဢမ်ႇႁတ်းလၢတ်ႈၵွၼ်ႇၼႃႇ။ ယူႇၼႂ်းပိုၼ်ႉတီႈသေလၢတ်ႈတႄႉၼႃႇ။ ၶႃႈလၢတ်ႈတႄႉ ၶႃႈဢမ်ႇၶဝ်ႈၶၢင်ႈၽၢႆႇလႂ်။ ၽၢႆႇလႂ်လီ ၽၢႆႇလႂ်ဢမ်ႇလီၼႆႉ ၶႃႈဢမ်ႇၸႂ်ႈၵူၼ်းယူႇၼႂ်းမူႇၼႂ်းၸုမ်း ၶႃႈဢမ်ႇၸၢင်ႈလၢတ်ႈ။ ၶႃႈဢမ်ႇၸၢင်ႈလၢတ်ႈသေတႃႉၼႆၵေႃႈ မီးႁူၵူႈၵေႃႉလႄႈ မီးတႃၵူႈၵေႃႉၶႃႈၼႃႇ။ ထွမ်ႇဢဝ်တူၺ်းဢဝ် သိုဝ်ႈမၼ်းၵၼ်ၼႃႇ။ ဢမ်ႇတၢပ်ႈလူဝ်ႇဝႃႈ ၽၢႆႇၼၼ်ႉလီ ၽၢႆႇၼႆႉလီ။ ၵမ်းၼႆႉ ပေႃးလၢတ်ႈလွင်ႈဝႃႈ ၽၢႆႇလႂ်လီဢမ်ႇလီ ၶႃႈတေမႃးထတ်းသၢင်ၵၢၼ်ႁိူၼ်းထႅင်ႈၵမ်းၶႃႈ။ ပိူင်တႅၵ်ႈမၼ်း ၶႃႈပဵၼ်ၵူၼ်းယူႇၼႂ်းႁိူၼ်းႁဝ်းၼႆၶႃႈလႃႈ။ ဢူႈႁဝ်းၶႃႈ မႄႈႁဝ်း ၽိတ်းၵၼ်တႃႇသေႇ ဢူႈႁဝ်းလီဢႃႈ မႄႈႁဝ်းဢမ်ႇလီဢႃႈၼႆ ၶႃႈယူႇၼႂ်းႁိူၼ်းၼၼ်ႉ ၶႃႈႁူႉလီတီႈသုတ်းဢႃႈ ၵေႃႈလႄႈဢမ်ႇလီတႄႉတႄႉ။ ၶႃႈယူႇၼႂ်းႁိူၼ်းၶႃႈၼႃႇ ၶႃႈယူႇၼႂ်းႁိူၼ်းသေလႄႈတူၺ်းၶႃႈၼႃႇ ၶႃၽိတ်းၵၼ်မိူဝ်ႈလႂ်ၵေႃႈ ၶႃႈယိၼ်းတႃႇသေႇၶႃႈၼႃႇ။ ၽၢႆႇလႂ်လီတႄႉတႄႉလႄႈ ဢမ်ႇလီတႄႉတႄႉ ၶႃႈႁူႉဢႃႈ။ ၽၢႆႇလႂ်လီတင်းသွင်ၽၢႆႇ ၽၢႆႇလႂ်ၽိတ်းတင်းသွင်ၽၢႆႇ ၽိတ်းတင်းသွင်ၽၢႆႇဢႃႈ ဢမ်ႇၽိတ်းတင်းသွင်ၽၢႆႇ ၶႃႈလၢမ်းလႆႈဢႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးၶႃႈယူႇပဵၼ်ၵူၼ်းၼႂ်းႁိူၼ်းသေလႄႈ လႆႈယိၼ်းဢူႈၶႃႈ မႄႈၶႃႈၽိတ်းၵၼ် ၶႃႈတိုၼ်းႁူႉလီတီႈသုတ်းဢႃႈ။ ၶႃႈဢမ်ႇတၢပ်ႈလူဝ်ႇႁႂ်ႈၵူၼ်းၼွၵ်ႈမိူင်းမႃး ၵူၼ်းၼွၵ်ႈႁိူၼ်းမႃးလၢတ်ႈၼႄၶႃႈလူး။ ဢူႈသူလီမႂ်း မႄႈသူလီမႂ်းၼႆ ဢမ်ႇတၢပ်ႈလူဝ်ႇႁႂ်ႈၶဝ်မႃးလၢတ်ႈ မႃးပဝ်ႇႁူၶႃႈ။ ၽၢႆႇလႂ်လီတႄႉ ဢမ်ႇလီတႄႉ ၶႃႈႁူႉ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၽၢႆႇၼႂ်းဝၢၼ်ႈၼႂ်းမိူင်းၵေႃႈ တွၼ်ႈၼၼ်ႉၼႃႇ ဢၼ်တိုၵ်းၵၼ်ယိုဝ်းၵၼ်ၼႆႉ ၽၢႆႇလႆႈလီတႄႉ ဢမ်ႇလီတႄႉ ၵူၼ်းၼႂ်းဝၢၼ်ႈၼႂ်းမိူင်းၶႃႈ ႁူႉၶႃႈလူး။ မၢင်ၵေႃႉဝႃႈ ၽၢႆႇလႂ်ၵေႃႈ ဢမ်ႇလီ ၽၢႆႇလႂ်ၼႆၵေႃႈမီးၶႃႈ။ ၸုမ်းလႂ်ၵေႃႈ ဢမ်ႇလီ ၼႆၵေႃႈမီးၶႃႈ။ မၼ်းဢဝ်ၵၢင်ၸႂ်ၽႂ်ၵၢင်ၸႂ်မၼ်း တႅပ်းတတ်းဢဝ်ဝႆႉၶႃႈၼႃႇ။ ၽႂ်လၢတ်ႈၵေႃႈ မၼ်းထုၵ်ႇၶႃႈ မိူဝ်ႈလဵဝ်ၼႆႉ။ ဢၼ်ဝႃႈ ၸုမ်းလႂ်ၵေႃႈ ဢမ်ႇလီၼႆၵေႃႈ မႅၼ်ႈယူႇၶႃႈ။ ပေႃးယူႇၼႂ်းသၼ်ႇၼႃႈၵူၼ်း ၵေႃႉဢၼ်လၢတ်ႈၼၼ်ႉသေ ထွမ်ႇလႆႈၶႃႈၼႃႇ။ မႅၼ်ႈဢိူဝ်ႈ မႅၼ်ႈၽၢႆႇမၼ်း။ ၵူၺ်းၵႃႈ ၽၢႆႇၵူၼ်းဢၼ်ထွမ်ႇၵေႃႈ ႁၢင်ႈၶႂ်ႈမႅၼ်ႈယူႇၶႃႈ။ ပေႃးထၢၼ်ႈၶဝ်လီ ၶဝ်ၵေႃႈတေတိုၵ်းၵၼ်ၶႃႈ။ ၵမ်းၼႆႉ ဢၼ်တီႈ ၵူၼ်းမိူင်းဝႃႈ ၽၢႆႇၼိုင်ႈသမ်ႉထွႆ ၽၢႆႇၼိုင်ႈသမ်ႉမႃးတိၵ်းတိၵ်း၊ ၽၢႆႇၼိုင်ႈသမ်ႉဝႃႈ ပေႃးၶဝ်မႃးယိုဝ်း ၶဝ်ၵေႃႈဢမ်ႇယိုဝ်းၶဝ်၊ ဢၼ်ဝႃႈၼႆၵေႃႈမီးၶႃႈၼေႃႈ။ ၵမ်းၼႆႉ ၵမ်ႈၽွင်ႈဝႃႈ ၶဝ်မႃးငွႆးယိုဝ်း ၽႂ်ငွႆးယိုဝ်းၽႂ်ၵေႃႈ ဢမ်ႇႁူႉ။ ဢၼ်ၼႆႉၵေႃႈ ၽႂ်လၢတ်ႈၵေႃႈ မၼ်းထုၵ်ႇသိုဝ်ႈပႆႇသိုဝ်ႈမၼ်းယဝ်ႉဢႃႈ။ ၶႃႈႁၼ်ထိုင်ဝႃႈ ဢၼ်ၼႆႉမၼ်းပဵၼ်ၵဵမ်းၵၢၼ်သိုၵ်းတႄႉတႄႉဢႃႈ။ ၸုမ်းၼၼ်ႉလီတႄႉ ၸုမ်းၼႆႉဢမ်ႇလီၼႆ မၼ်းဢမ်ႇၸၢင်ႈလၢတ်ႈယဝ်ႉၶႃႈ။ မၼ်းဢမ်ႇၸၢင်ႈလၢတ်ႈပၼ်ၵၼ် မၼ်းဢမ်ႇၸၢင်ႈလၢတ်ႈၼႄၵၼ်။ မိူၼ်ၼင်ႇ တြႃးသပ်းလႅင်း ဢၼ်ၶႃႈၽူတ်ႉတၢင်ႇဝႆႉလူင်းၼႂ်းၽဵတ်ႉၶႃႈၼေႃႈ။ ၸဝ်ႈၶူးသီႇရိထမ်ႇမႃႇၶဝ် ႁေႃးၶႃႈၼေႃႈ။ ယဝ်ႉၵေႃႈ တီႈဢၼ် ၶူးႁဵဝ်းသႅၼ်ၶႃႈၼေႃႈ၊ ႁဵဝ်းသႅင်ၶႃႈ၊ ဝဵင်းၵႃလီ တၢၼ်ႈၶႆးၶႃႈၼေႃႈ။ ၽၢႆႇၼိုင်ႈၵေႃႈ SSPP၊ ၽၢႆႇၼိုင်ႈၵေႃႈ RCSS။ ၽၢႆႇ SSPP ၵေႃႈ ႁဵတ်းတွၼ်ႈတႃႇတႆးၶႃႈၼေႃႈ၊ ၽၢႆႇ RCSS ၵေႃႈ ႁဵတ်းတွၼ်ႈတႃႇတႆးၶႃႈ။ ဢၼ်ၼႆႉ ၵူၼ်းယူႇၼႂ်းမိူင်းတႆးသေ လၢတ်ႈၶႃႈၼႆႉ။ ဢၼ်ႁဵတ်းတွၼ်ႈတႃႇတႆးၼႆႉ ႁဵတ်းတႄႉတႄႉၶႃႈလႄႈ၊ ပေႃးဝႃႈႁဵတ်းတွၼ်ႈတႃႇတႆး ဢမ်ႇၸႂ်ႈၶႃႈ။ ဝၼ်းထီႉ 21 ဢၼ်ပူၼ်ႉမႃးၼႆႉၶႃႈၼေႃႈ၊ ၽၢႆႇ RCSS ၵေႃႈ ႁဵတ်းဝၼ်းလုၵ်ႉၽိုၼ်ႉဢဝ် ၶိုၼ်းၸိုင်ႈတႆးၶႃႈ။ ၽၢႆႇ SSPP ၵေႃႈ ႁဵတ်းဝႃႈ ပွႆးဝၼ်းလုၵ်ႉၽိုၼ်ႉ ဢဝ်ၶိုၼ်းၸိုင်ႈတႆးၶႃႈ။ ဢၼ်ၶဝ်ႁဵတ်းၼႆႉ ႁဵတ်းပွႆးဝၼ်းလုၵ်ႉၽိုၼ်ႉၵေႃႈ ႁဵတ်းဝၼ်းလဵဝ်ၵၼ်ၶႃႈ။ ၸွမ်ပိဝ်တႆးၼႆႉၵေႃႈ ၶဝ်တိုၵ်ႉၸႂ်ႉမိူၼ်ၵၼ်ယူႇၶႃႈ။ ၵမ်းၼႆႉ တၢင်းၶဝ်မႃးႁဵတ်းၼႆႉ ၸွင်ႇမၼ်းသမ်ႉလႆႈတွၼ်ႈတႃႇတႆးၶႃႈ။ ဢွၼ်ၵၼ်ထတ်းၶိုၼ်းၵၼ်ၼေႃႈ ၸိူင်ႉၼႆ။ ၸႂ်ႈတွၼ်ႈတႃႇတႆးႁႃႉ ဢမ်ႇၸႂ်ႈတွၼ်ႈတႃႇတႆးႁႃႉၼႆၵေႃႈ ပီႈၼွင်ႉၶဝ်ထတ်းဢဝ်ၽႂ်မၼ်းၶႃႈလႃႈ၊ ဝူၼ်ႉဢဝ်ၽႂ်မၼ်း။ ဢၼ်တီႈဝၼ်းႁဵတ်းပွႆးလႄႈ တၢင်းလၢတ်ႈတၢင်းၸႃ ဢၼ်ဢွၼ်လုၵ်ႈဢွၼ်လၢၼ် ဢၼ်ႁဵတ်းၼႄလုၵ်ႈၼႄလၢၼ်တႄႉ ပဵၼ်ၵၢၼ်တႃႇတေ လုၵ်ႉၽိုၼ်ႉဢဝ် မိူင်းၸိုင်ႈတႆးၼႆၶႃႈဝႃႈ။ ၵမ်းၼႆႉ တႃႇတေလုၵ်ႉၽိုၼ်ႉဢဝ်မိူင်းၸိုင်ႈတႆး ႁဵတ်းသင်လႄႈ ႁဝ်းသမ်ႉမႃးလုၵ်ႉၽိုၼ်ႉၵၼ်ၶိုၼ်းၶႃႈလႃႇ။ ဢၼ်ၼႆႉပဵၼ်ၶေႃႈထၢမ်ၶႃႈၼႃႇ။ တွၼ်ႈတႃႇတေဢဝ်မိူင်းတႆးၼႆႉ ႁဝ်းၶႃႈၼင်ႇၵၼ်ၼႆႉ လူဝ်ႇလုၵ်ႉၽိုၼ်ႉၵၼ်ၵွၼ်ႇၶႃႈ။ ဢမ်ႇၼၼ်ၵေႃႈ မၢၼ်ႈၼႆႉ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ဢမ်ႇမီးၼႂ်းမိူင်းတႆးသေၵေႃႉ၊ တပ်ႉသိုၵ်းမၢၼ်ႈၵေႃႈ ဢမ်ႇမီးသေတပ်ႉ ၼႂ်းမိူင်းတႆးလႄႈ တၢင်းယိူင်းဢၢၼ်းႁဝ်းၶႃႈ မိူၼ်ၵၼ်၊ ပေႃႇလသီႇႁဝ်းၶႃႈ မိူၼ်ၵၼ်၊ ဢမ်ႇဢုပ်ႇၵၼ်လႆႈသေလႄႈ လူဝ်ႇလႆႈတိုၵ်းပႅတ်ႈ ၽၢႆႇလႂ်ၽၢႆႇၼိုင်ႈသေလႄႈ လူဝ်ႇမီးၽၢႆႇၼိုင်ႈသေလႄႈ ပူၵ်းပွင်မိူင်းတႆးၶႃႈ။ ဢၼ်ၼႆႉပဵၼ်ၶေႃႈထၢမ်ၶႃႈၼႃႇ။ သင်ပဵၼ်ၸိူင်ႉၼႆတႄႉ ၸႂ်ႈၶႃႈဢေႃႈ။ မၢၼ်ႈၼႆႉ ယူႇၼႂ်းမိူင်းတႆးသေၵေႃႉ ဢၢပ်ႈပၼ် ပီႈၼွင်ႉၵူႈၸၢဝ်းၶိူဝ်း ၼႂ်းမိူင်းတႆးၼၼ်ႉ ပူၵ်းပွင်ၵၼ်ၶိုၼ်းလႃႈ။ ၵူႈၸၢဝ်းၶိူဝ်း ၸဵမ်လွႆ ၸဵမ်ဝႃႉ ၸဵမ်ပဢူဝ်း ၸဵမ်ၶူဝ်းၶဵဝ်ၶူဝ်းလၢႆး သူၼင်ႇၵၼ် ပူၵ်းပွင်ၵၼ်ၶိုၼ်းလႃႈ။ ႁဝ်းဢမ်ႇယူႇၼႂ်းမိူင်းတႆးၼႆႉ သင်မၢၼ်ႈဢွၵ်ႇၼႂ်းမိူင်းတႆးသေလႄႈ ပွႆႇပၼ်ၵူႈၸၢဝ်းၶိူဝ်း ၼႂ်းမိူင်းတႆးၼႆႉ ၽွမ်ႉၵၼ်သေလႄႈ ပူၵ်းပွင်ၵၼ်ၶိုၼ်းလႄႈ ၶူဝ်းလၢႆးဢမ်ႇၽွမ်ႉ ၵူႈၸၢဝ်းၶိူဝ်းလႄႈ လူဝ်ႇတိုၵ်းပႅတ်ႈၶူဝ်းလၢႆးတႄႉ ထုၵ်ႇတီႈမႅၼ်ႈတၢင်းႁဝ်းၼၼ်ႉ။ ၶူဝ်းလၢႆးၼႆႉ မႃးသၢၼ်ၶတ်းႁဝ်း၊ ၶူဝ်းလၢႆးၼႆႉ မႃးၽွမ်ႉႁဝ်းလႄႈ ႁဝ်းၼႆႉ ၸဵမ်ဝႃႉ ၸဵမ်ပဢူဝ်း ၸဵမ်ပလွင် ၸဵမ်ၵူဝ်းၵၢင်ႉ ၸဵမ်ၶႄႇ ၶၢင် ယၢင်း တႆး ဢၼ်မီးယူႇၼႂ်းမိူင်းတႆးၼႆႉ ႁဝ်းၽွမ်ႉၵၼ်မူတ်းယဝ်ႉ။ ၶူဝ်းလၢႆးမႃးၽွမ်ႉႁဝ်း၊ ၶူဝ်းလၢႆးမႃးသၢၼ်ၶတ်းႁဝ်း တိုၵ်းပႅတ်ႈႁႂ်ႈပေႃးႁၢႆၶႃႈလႄႈ ၼႆတႄႉ မႅၼ်ႈၼေႃႈ။ ၵမ်းၼႆႉ လွင်ႈဢၼ်ဝႃႈ ဢမ်ႇဢုပ်ႇၵၼ်လႆႈ ဢမ်ႇထုၵ်ႇမႅၼ်ႈၵၼ်သေလႄႈ ႁဝ်းၶႃႈသမ်ႉလႆႈဝႃႈ တေဢၢၼ်းဢဝ်ဝၢၼ်ႈဢဝ်မိူင်း တႃႇၵတ်းလီယဵၼ်လီ ႁဝ်းၶႃႈသမ်ႉမႃးတိုၵ်းမႃးယိုဝ်းၵၼ်ၼႆႉ ႁဵတ်းတွၼ်ႈတႃႇၽႂ်ၶႃႈလႃႇ ဝၼ်းမိူဝ်ႈၼႆႉ။ ဢၼ်ဝႃႈယိူင်းဢၢၼ်းႁဵတ်းတွၼ်ႈတႃႇတႆးၼၼ်ႉ လႄႈသမ်ႉဢမ်ႇႁဵတ်းတွၼ်ႈတႃႇတႆးၼၼ်ႉ ဝွတ်ႈပႅတ်ႈၶႃႈလႃႈ ၸိုဝ်ႈဢၼ်ဝႃႈႁဵတ်းတွၼ်ႈတႃႇတႆးၼၼ်ႉၼႃႇ။ မိူၼ်ၼင်ႇမီးၶူးႁဵဝ်း ၶူးႁဵဝ်းသႅၼ် လၢတ်ႈဝႆႉၼၼ်ႉၶႃႈၼေႃႈ တၢၼ်ႈၶႆႈၼၼ်ႉၶႃႈ။ ပေႃးဢမ်ႇႁဵတ်းတွၼ်ႈတႃႇတႆးၵေႃႈ ဝွတ်ႈပႅတ်ႈၶႃႈလႄႈ ၸိုဝ်ႈတႆးၼၼ်ႉ ဢၼ်ဝႃႈတႆး တႆး တႆးၼၼ်ႉၼႃႇ ဝွတ်ႈပႅတ်ႈၶႃႈလႄႈ။ ၶႂ်ႈၵႂႃႇသႂ်ႇၸိုဝ်ႈၵေႃႈ သႂ်ႇၶႃႈလႄႈ။ ႁႂ်ႈမၼ်းပေႃးၸႅင်ႈလႅင်းၶႃႈၼေႃႈ။ ပေႃးဢမ်ႇႁဵတ်းတွၼ်ႈတႃႇတႆး ဝွတ်ႈပႅတ်ႈၸိုဝ်ႈတႆးၶႃႈ။ ဢမ်ႇဝႃႈ RCSS ဢမ်ႇဝႃႈ SSPP ပေႃးဢမ်ႇႁဵတ်းတွၼ်ႈတႃႇတႆးတႄႉတႄႉ ဝွတ်ႈပႅတ်ႈၶႃႈလႄႈ ၸိုဝ်ႈတႆး။ ပေႃးႁဵတ်းတွၼ်ႈတႃႇတႆးတႄႉတႄႉၵေႃႈ ႁဵတ်းတႄႉတႄႉၶႃႈလႄႈ။ ႁဵတ်းတႄႉတႄႉဝႃႈၼၼ်ႉ ပွင်ႇဝႃႈသင်ၶႃႈလႃႇ။ ႁဵတ်းတွၼ်ႈတႃႇတႆးတႄႉတႄႉၶႃႈၼႃႇ။ ပေႃးႁဵတ်းတွၼ်ႈတႃႇတႆးတႄႉတႄႉၼႆႉ တွၼ်ႈတႃႇဝႃႈ ဢိင်ဢၢင်ႈဝႃႈ ၸဝ်ႈၵဝ်ႇပဵၼ် SSPP ယိုဝ်းၶူဝ်းလၢႆးႁႂ်ႈမၼ်းႁၢႆၼႆႉ ပဵၼ်ၵႂႃႇဢမ်ႇလႆႈၶႃႈ။ တွၼ်ႈတႃႇ တေဢဝ်တွၼ်ႈတႃႇဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ႁဵတ်းတွၼ်ႈတႃႇတႆး ဢၼ်ဝႃႈၼၼ်ႉ ၶူဝ်းလၢႆးတေဢၢၼ်းယိုဝ်း ၶူဝ်းၶဵဝ်ႁႂ်ႈပေႃးႁၢႆၼႆႉ ဢမ်ႇမီးၼမ်ႉၸႂ်ၶႃႈ။ ပေႃးႁဵတ်းတွၼ်ႈတႃႇတႆးၶႃႈၼႃႇ။ ပေႃးဝႃႈၸဝ်ႈၵဝ်ႇတိုၵ်ႉဝႃႈ ယင်းဢၢၼ်းႁဵတ်းဢၼ်ၼႆႉ ႁႂ်ႈပေႃးႁၢႆ မၢင်ဢၼ်ၼႆႉပေႃးႁၢႆ မၢၼ်ႈသမ်ႉတိုၵ်ႉမီးယူႇၼႂ်းမိူင်းတႆး ပေႃးၸွတ်ႇပေႃးၸေးၼႆႉ ႁဝ်းႁႃးသမ်ႉဝႃႈ တိုၵ်းၵၼ် ၶိမ်ၵၼ် ယိုဝ်းၵၼ်ၼႆႉ တွၼ်ႈတႃႇတႆးၼႆႉ တေဢဝ်တီႈလႂ်မႃးလၢတ်ႈၶႃႈ။ တွၼ်ႈတႃႇတႆး တေလႆႈပၢႆႈၶႃႈတေႃႈ။ ၶႃႈဢမ်ႇသႄႉၼႄးၽႂ်ၶႃႈၼႃႇ။ ၽၢႆႇပီႈၼွင်ႉၶူဝ်းၶဵဝ်ၶဝ် လႆႈယိၼ်းၵႂႃႇ လႆႈထွမ်ႇၵႂႃႇၼႆၵေႃႈ ထွမ်ႇပၼ်လီလီဢိတ်းၶႃႈ။ ၶႃႈဢမ်ႇၶဝ်ႈၶၢင်ႈၽႂ်။ ၽၢႆႇပီႈၼွင်ႉၶူဝ်းလၢႆးၵေႃႈ လႆႈယိၼ်းၵႂႃႇၼႆၵေႃႈ ထွမ်ႇပၼ်လီလီၶႃႈ။ ၶႃႈဢမ်ႇၶဝ်ႈၶၢင်ႈၶူဝ်းၶဵဝ်။ ၶႃႈပဵၼ်ၵူၼ်းမိူင်းယူႇၵၢင်ၼႆႉၼႃႇ။ သင်မႃးႁူမ်ႈၵၼ်ၵေႃႈ ၽၢႆႇၶူဝ်းၶဵဝ်ၵေႃႈ ဢမ်ႇပၼ်ၸိုဝ်ႈႁၢႆ၊ ၽၢႆႇၶူဝ်းလၢႆးၵေႃႈ ဢမ်ႇပၼ်ၸိုဝ်ႈႁၢႆၶႃႈ။ သင်မႃးႁူမ်ႈၵၼ်လႆႈ တေႁွင်ႉဝႃႈ ၶဵဝ်လၢႆး မိူၼ်ၼင်ႇ ၸဝ်ႈၶူးသီထမ်ႇမၶေႃးၼၼ်ႉၶႃႈၼႃႇ။ ႁႂ်ႈၶဝ်ၽဵင်ႇပဵင်းၵၼ်ၶႃႈ။ တီႈမိူင်းႁဝ်း လႃႈသဵဝ်ႈတႄႉ ၵူၼ်းမိူင်းၶႂ်ႈ ဢၼ်ယၢင်ႇၶႃႈၼႃႇ ၵူၼ်းမိူင်းၶၢႆယႃႈမႃႉ သိုၵ်းၸႄႈဝဵင်းၼႆႉၶႃႈ သမ်ႉၵႂႃႇၺွပ်းမႃး ယွၼ်းငိုၼ်း ဢမ်ႇမီးငိုၼ်း သမ်ႉဢဝ်တၢႆပႅတ်ႈ။ ၵူၼ်းဢၼ်မိူဝ်းၶၢႆသမ်ႉ ပဵၼ်မေးၸဝ်ႈၸႄႈဝဵင်းၶႃႈ၊ တႆးႁဝ်းတေမူၺ်ႉယဝ်ႉၼႆၶႃႈဝႃႈ။ ၸၢင်ႈႁိုဝ်ၶႃႈလႃႇၼေႃႈ။ မူၺ်ႉ ထုၵ်ႇမူၺ်ႉၵေႃႈ မူၺ်ႉလႆႈၶႃႈၼေႃႈ၊ ပေႃးၶိူဝ်းလဵဝ်ၵၼ် ဢဝ်ၵၼ်တၢႆၼၼ်ႉတႄႉ ပေႃးၵူၼ်းႁိူၼ်းလဵဝ်ၵၼ် ၶိုၼ်းႁၢမ်းၵၼ်ၶိုၼ်းၼႆႉ ၼမ်ႉၵတ်ႉတၢင်းၶႅၼ်ႇမၼ်း မိူၼ်ႁိုဝ်ၼႆ ႁဝ်းယူႇႁိူၼ်းလဵဝ်ၵၼ်ၼႃႇ ႁဝ်းႁူႉမူတ်းၶႃႈ။ ဢၼ်ၼႆႉ လွၵ်းလၢႆးမၼ်း ယၢမ်ႈမိူၼ်ႁိုဝ် ပီႈလီဢေႇ မိူၼ်ႁိုဝ်ၼႆ ပေႃးႁဝ်းယူႇႁိူၼ်းလဵဝ်ၵၼ်သေလႄႈ ၶိုၼ်းယိပ်းၵၼ် ၶိုၼ်းၽၼ်းၵၼ်ၼႆ ဝၼ်းလဵဝ်ၵၼ် ယဝ်ႉၵေႃႈယဝ်ႉၶႃႈ။ ၸႂ်ႈၶႃႈ။ ပေႃးၶိူဝ်းလဵဝ်ၵၼ် ၶိုၼ်းၽၼ်းၵၼ် ၶိုၼ်းမူၺ်ႉၵၼ်ၼႆ ပီလဵဝ် ၶႂ်ႈမူၺ်ႉၵေႃႈလႆႈၶႃႈ။ ႁိုဝ်ဝႃႈလႆႈၼႆ ဢၼ်ၽၼ်းၵေႃႈၽၼ်းလႆႈၶႃႈၼႃႇ၊ ဢၼ်ပၢႆႈၵေႃႈပၢႆႈတိၵ်းတိၵ်းၶႃႈ။ ႁဝ်းၶႃႈမႃးတူၺ်းဝၼ်းမိူဝ်ႈၼႆႉၼႆ ဝၢၼ်ႈႁၢမ်းမိူင်းႁၢမ်းၼႆႉ မီးလၢႆတီႈၶႃႈ။ ၵူၼ်းပၢႆႈၼႆႉ ၼိုင်ႈဝၼ်းမီးၵႃႈႁိုဝ်ၶႃႈ၊ ဢၼ်ၶဝ်ႈမိူင်းထႆးမီးၵႃႈႁိုဝ်ၶႃႈ၊ ဢၼ်ယူႇမိူင်းတႆးၼႆႉ တိုၵ်ႉမီးၵႃႈႁိုဝ်ၶႃႈ။ ႁဝ်းၶႃႈထတ်းၶိုၼ်းၸိူင်ႉၼႆၶႃႈလႃႈ၊ မၼ်းမိူၼ်ႁိုဝ်ၵေႃႈ ၵမ်းၼႆႉ ဢၼ်ၶဝ်ႈမႃးသမ်ႉ ဢၼ်လႂ်ၼမ်ၶႃႈ။ ပေႃးတႆးပၢႆႈဢွၵ်ႇၵႂႃႇတိၵ်းတိၵ်းယဝ်ႉၼႆ ဢၼ်ၶဝ်ႈမႃးယူႇၼၼ်ႉသမ်ႉ ပဵၼ်ဢၼ်လႂ်ၼမ်။ ၸဝ်ႈငိုၼ်းဢၼ်မႃးသိုဝ်ႉတီႈလိၼ်ၼၼ်ႉ ပဵၼ်ၽႂ်လႃႇမႃးသိုဝ်ႉၼမ်။ ပဵၼ်ထႆးမႃးသိုဝ်ႉၼမ်ၶႃႈ တီႈလိၼ်မိူင်းတႆး။ ပဵၼ်ၶႄႇမႃးသိုဝ်ႉၼမ်မႃး တီႈလိၼ်မိူင်းတႆး။ ပဵၼ်မၢၼ်ႈမႃးယူႇၼမ်မႃး မိူင်းတႆး။ ပဵၼ်ၶိူဝ်းလႂ်မႃးယူႇၼမ်ၶႃႈ။ ပေႃးၶႃႈမႃးတူၺ်းၸိူင်ႉၼႆၵေႃႈ ႁူႉလီတီႈသုတ်းဢေႃႈ ဢၼ်ဝႃႈႁဝ်းတေၵိုတ်းၼမ်မႃးၵိုတ်းဢေႇ၊ ႁဝ်းတေယူႇလႆႈဢႃႈ ဢမ်ႇယူႇလႆႈ။ ၵမ်းၼႆႉ ၸိူဝ်းဢၼ်ယူႇလႆႈလႄႈ ဢမ်ႇပၢႆႈၼၼ်ႉ တေႁဵတ်းႁိုဝ်ၶႃႈ။ ၵႃႈလႆႈပဵၼ်ၸႂ်ပိူၼ်ႈၶႃႈ။ ပေႃးဢမ်ႇပဵၼ်ၸႂ်ပိူၼ်ႈ ႁဝ်းၵေႃႈဢမ်ႇယူႇလႆႈၶႃႈၼႃႈ။ ပိူၼ်ႈထၢမ်ဝႃႈ တႆးမီးလၢႆၵေႃႉလႆႈပဵၼ်သၢႆသိုပ်ႇဢၼ်ၼၼ်ႉၼႃႇ။ ၵႃႈလႆႈလၢတ်ႈၶႃႈဢေႃႈ ၵႃႈလႆႈၸီႉၼႄသဵၼ်ႈတၢင်းဢေႃႈ။ ပေႃးဢမ်ႇၸီႉၼႄပိူၼ်ႈၵေႃႈ ႁဝ်းဢမ်ႇယူႇလႆႈၶႃႈၼႃႇ။ ၸိူဝ်းဢၼ်ပဵၼ်တႆးသေလႆႈယူႇလႆႈၵေႃႈ ၵႃႈလႆႈယိၼ်းပဵၼ်ပိူၼ်ႈၶႃႈ ၵႃႈလႆႈပဵၼ်ၸႂ်ပိူၼ်ႈၶႃႈ ၵႃႈလႆႈပဵၼ်ၶိူင်ႈမိုဝ်းပိူၼ်ႈၶႃႈ။ ဢၼ်ၼႆႉပဵၼ်သၽႃႇဝဢၼ်လဵဝ်ၶႃႈ။ ၵမ်းၼႆႉ ႁဝ်းၶႃႈတေၼႄဝႃႈ ၵူၼ်းၼၼ်ႉမၼ်းပဵၼ်ၸႂ်မိူၵ်ႈၸႂ်လိူင်ႈ တႆးႁဝ်းၶႃႈယူႇတီႈလႂ် ၵူၼ်း ၶိူဝ်းပဵၼ်သၢႆသိုပ်ႇဢၼ်လႂ်ၵေႃႈ မၼ်းၵႂႃႇလၢတ်ႈၵႂႃႇ မွၵ်ႇမူၼ်းမူၼ်းလူင်ၼႆၼႆႉ ဢမ်ႇၸၢင်ႈၼႄတၢင်းၽိတ်းၶႃႈ။ မၼ်းပဵၼ်တႃႇမၼ်းယူႇလႆႈၶႃႈၼၼ်ႉ။ သၢႆၸႂ်ၸဝ်ႈၵဝ်ႇမၼ်း မၼ်းႁၵ်ႉၵူႈၵေႃႉၶႃႈၼႃႇ။ ယွၼ်ႉပိူဝ်ႈမၼ်းႁၵ်ႉသၢႆၸႂ်မၼ်းၼႆႉ တႃႇယူႇလႆႈလႄႈ မၼ်းၵႂႃႇလၢတ်ႈလႆႈ မၼ်းၵႂႃႇလႆႈၽၼ်းပႅတ်ႈ ၵႂႃႇလႆႈႁဵတ်းလႆႈ ၵႂႃႇလႆႈလၢတ်ႈ ႁႂ်ႈမၼ်းပေႃးယူႇလႆႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈယဝ်ႉ။ ဢၼ်ႁဝ်းၶႃႈပဵၼ်ၸိူင်ႉၼႆ မၢင်ပွၵ်ႈမၢင်လႂ် ပေႃးဝႃႈထတ်းတူၺ်းတၢင်းၽိတ်းဝႃႈ ၵေႃႉၼၼ်ႉမၼ်းၵႂႃႇပွၵ်ႇၵႂႃႇလၢတ်ႈပိူၼ်ႈမႃး ႁဵတ်းၼႆႁဵတ်းၼႆ ႁဵတ်းၼႃႈႁင်းၸိူဝ်ႉၶိူဝ်းႁဝ်းလူင်ၼႆၼႆႉ ပေႃးမၼ်းဢမ်ႇမွၵ်ႇပိူၼ်ႈ ပေႃးမၼ်းလၢတ်ႈပိူၼ်ႈလႆႈ ပေႃးမၼ်းပဵၼ်ၸႂ်ပိူၼ်ႈလႆႈၼႆၵေႃႈ မၼ်းယူႇလႆႈၶႃႈလူး မၼ်းတေတၢႆၶႃႈၼႃႇ။ မၼ်းၵေႃႈသမ်ႉပႆႇၶႂ်ႈတၢႆၶႃႈလူး။ မႂ်ႇသုင်ၶႃႈ ပၼ်ႁႅင်းသေ ထွမ်ႇယူႇၶႃႈ။ ပီႈဢၢႆႈလူင်ႁဝ်းလၢတ်ႈၼႆႉ ထုၵ်ႇမႅၼ်ႈၵူႈၶေႃႈတႄႉတႄႉၶႃႈ။ ဢေႃႈၶႃႈ ယိၼ်းလီၶႃႈ။ မိူဝ်ႈၼႆႉ ၶႃႈမႃးလၢတ်ႈႁိုင်ၼႃႇၶႃႈယူႇၼႆႉ။ ၶႃႈမႃးလၢတ်ႈမိူဝ်ႈ 8 မူင်းၶၢႆး တေႃႈလဵဝ်ၼႆႉ 9 မူင်းၶၢႆးယဝ်ႉၼႆႉ ၸူဝ်ႈမူင်းၶႃႈၼေႃႈ။ လၢတ်ႈၼႆႉ မိူဝ်ႈၼၼ်ႉ ၶႃႈမႃးလၢတ်ႈပွၵ်ႈ မီးပဵၼ် 2 ၸူဝ်ႈမူင်းၶႃႈၼႆႉ။ လၢႆႉသူတ်းၼိုင်ႈပွၵ်ႈၼႆႉၶႃႈၼႃႇ ပေႃးၼႅတ်ႉဢမ်ႇတတ်းတႄႉ။ ယွၼ်ႉပိူဝ်ႈၼႆလႄႈ ၶိူဝ်းတေမူၺ်ႉဢႃႈ ၶိူဝ်းတေႁၢႆဝႃႈၼၼ်ၼႆႉ ႁဝ်းၶႃႈထတ်းၶိုၼ်းၸိူင်ႉၼႆၶႃႈလႃႈ။ တီႈဢၼ်မၼ်းပဵၼ်ၸိူင်ႉၼႆ ႁဝ်းသမ်ႉတေၼႄၽႂ်လႃႇၼႆ ပေႃးမၢင်ဢႃႈမၢင်မႃး မၼ်းၵႂႃႇၶွၼ်ႈသႂ်ႇႁူဝ်သႂ်ႇႁၢင်လႄႈၶႃႈၼေႃႈ။ ၵူၼ်းယူႇၼႂ်းၵၢင်ႁိူဝ်းၼိုင်ႈလမ်းၼႆႉ ၸႂ်ယႂ်ႇၽူႈဢွၼ်ႁူဝ်လႄႈ ၽူႈဢွၼ်ႁၢင်ၼႆၶႃႈ။ ၵေႃႉဢၼ်ယူႇတၢင်းႁၢင်သေလႄႈ ၶတ်းႁိူဝ်း၊ ၵေႃႉဢၼ်ယူႇတၢင်းႁူဝ်သေလႄႈ ၽၢႆးပုင်ႈၵႂႃႇ။ တေဢဝ်ၵႂႃႇတီႈလႂ်ၼႆၵေႃႈ ယူႇတီႈၽူႈဢွၼ်ႁူဝ်လႄႈ ၽူႈယူႇႁၢင်ၼႆၶႃႈ။ ၵူၼ်းယူႇၵၢင်မၼ်းၼႆႉတႄႉ လိူဝ်သေဝႃႈ ၽၢႆးႁႅင်းႁႅင်းလႄႈ ဢဝ်ၵႂႃႇတီႈၼၼ်ႈလႄႈ ဢဝ်ၵႂႃႇတီႈၼႆႈလႄႈ လူဝ်ႇႁဵတ်းၼၼ်ၼေႃႈ လူဝ်ႇႁဵတ်းၼၼ် လိူဝ်သေလႄႈ မႃးလၢတ်ႈၸိူင်ႉၼႆ လူဝ်ႇလၢတ်ႈမႃးပႅပ်ႈပႅပ်ႈ ပႅပ်ႈပႅပ်ႈၼၼ်ႉ မၼ်းႁဵတ်းသင်လႆႈဢေႃႈၶႃႈ။ လၢတ်ႈလႆႈၵေႃႈ မၼ်းႁဵတ်းသင်လႆႈ၊ မၢၵ်ႇၽႆးဢမ်ႇမီးၼႂ်းမိုဝ်းႁဝ်းၶႃႈၼေႃႈ။ ႁဝ်းသမ်ႉလႆႈယူႇၼႂ်းႁိူဝ်းယူႇသေတႃႉၼႆၵေႃႈ ဢဝ်ၶဝ်ဝႃႈၵူၺ်းၶႃႈၼႃႇ၊ တေၽၢႆးလူင်း ႁူၺ်ႈလူင်းႁွင်ႇၵႂႃႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။